ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉ ၸိုင်ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ တီႈႁူင်းထမ်း ထမ်ႇမယုင်ႇ ႁူင်းတြႃး ႁူင်းထွမ်ႇတြႃး ႁူင်းၵျၢင်ႉတိုဝ်းၵမ်တြႃး ႁူင်းႁဵတ်းၵျၢင်ႉတိုဝ်းၵမ်တြႃး တီႈၼႆႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ၼႃးပူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၶမ်ႈ ဢၼ်ဝႃႈတေလႆႈဢွၼ်ၵၼ်ယၢင်ႈတၢင်းၶဝ်ႈသူႇၼိပ်ႉပၢၼ်ႇ ၶၢဝ်းယၢမ်းၼႃႇလီႇ 6 မူင်း တေႃႇထိုင် 8 မူင်း ၼႂ်းၶၢဝ်းတၢင်း 2 ၼႃႇလီႇ။ သင်ဝႃႈၸဝ်ႈၶဝ် ယေႃးၵီႇႁဝ်းၶဝ်လႄႈ ပေႃးႁဝ်းပေႃးၵႂႃႇယဝ်ႉၼႆ သမ်ႉၶိုၼ်းၶႂ်ႈသိုပ်ႇၼင်ႈၵႂႃႇၼႆၵေႃႈ ဢမ်ႇပဵၼ်သင်ၼေႃႈ။ ၼင်ႈဢဝ်တိၵ်းတိၵ်းဢႃႈ ပေႃးထၢၼ်ႇတြႃးႁဝ်းမႃးၼႆႉ မၼ်းလီ ပေႃးႁႅင်းတူဝ်ႁႅင်းၸႂ်ႁဝ်းမီးၼႆႉ ယႃႇပေဢၢႆၼႃႇ ယႃႇပေဢၢႆ မၼ်းလူဝ်ႇၵူဝ်သင်လူး။ ၼင်ႈထိုင်မိူင်းလႅင်းၵေႃႈ ၶႅၼ်းႁႃလီဝႃႈ ဢမ်ႇမီး။ ပေႃးထၢၼ်ႇတြႃးမၼ်းမႃးၼႆႉ မၼ်းငၢႆႈငၢႆႈ။ ဢၵျူဝ်းႁဝ်းတေလႆႈမႃးထူပ်းမႃးၺႃးထႅင်ႈ တွၼ်ႈၼၼ်ႉ ႁဝ်းတေမႃးပိုတ်ႇပၢင်တြႃးၼိုင်ႈပွၵ်ႈၼႆႉတႄႉၵေႃႈ ပီၼိုင်ႈပွၵ်ႈဝႆႉၼႃႇ။ ဢၼ်ႁဝ်းတေလႆႈမႃးထူပ်းၵၼ် ၵူႈၽၢႆႇ ၵူႈပၢႆး ၵူႈဝၢၼ်ႈ ၵူႈမိူင်း။ တီႈၼႆႈၵေႃႈ တၵႃႇတၵ်ႉၶီႈလဵၵ်းၶဝ် ၶႂ်ႈမႃးယူႇ ၵူၺ်းၵႃႈ လၢႆၸိူဝ်ႉလၢႆလွင်ႈ ၸဝ်ႈသြႃႇၵေႃႈဝႃႈ ပေႃးဝႃႈမၼ်းဢယေးယႂ်ႇထႅင်ႈတႄႉတႄႉၵေႃႈ ၵိုတ်းဝႆႉၵၼ် ပေႃးဝႃႈတၢင်းပုၼ်ႉၵေႃႈ ယင်းတိုၵ်ႉမီး ယွၼ်ႉပိူဝ်ႈၼၼ်ၵေႃႈ ဢၼ်ၶႂ်ႈမႃးၵေႃႈမီးယူႇ။ ၵူၺ်းၵႃႈ ပေႃးမိူဝ်ႈပွႆးပီတေမႃးၵေႃႈ လႅၵ်ႈၵွႆႈမႃးၼႃႇ။ တႄႇဝႃႈ မဵဝ်းလႂ်ၵေႃႈ မၼ်းလူဝ်ႇမႃးႁႃမဵဝ်းၼၼ်ႉၼႃႇၼေႃႈ။ မဵဝ်းၽိုင်ႈၵေႃႈ မၼ်းလူဝ်ႇႁႃတွမ်မွၵ်ႇၼၼ်ႉၼႃႇ။ မၼ်းယူႇတီႈၵႆ ယူႇလၢႆလွႆ လၢႆၾႃႉ လၢႆဢွင်ႈတီႈၼႆၵေႃႈ ႁူႉဝႃႈမွၵ်ႇမၼ်းမီးတီႈလႂ်ၼႆၵေႃႈ မၼ်းမႃးတွမ်တီႈၼၼ်ႈ။ ပေႃးႁဝ်းယၢမ်ႈၸိမ်းတူၺ်း ဢရသတြႃး ဢၼတ်ႉတယဝ်ႉၼႆၵေႃႈ မၼ်းမိူၼ်ႁိုဝ်ၼႆ မၼ်းမိူၼ်ဝူဝ်းမိူၼ်ၵႂၢႆးၼၼ်ႉဝႃႇ။ ဢမ်ႇၸႂ်ႈဝႃႈႁဝ်းပဵၼ်ဝူဝ်းပဵၼ်ၵႂၢႆးၼၼ်ႉၵေႃႈ ဢမ်ႇၸႂ်ႈ။ ပေႃးဝႃႈၶႂ်ႈမၼ်းၵုၼ်ႇ ၶႂ်ႈမၼ်းယူႇ ၶႂ်ႈမၼ်းႁႄၼႆႉ လူဝ်ႇၵႆႉလဵင်ႉၵိူဝ်မၼ်းဝႃႇ။ ဢဝ်ၵိူဝ်သႂ်ႇယိူဝ်ႈသႂ်ႇယၢဝ်း ႁႂ်ႈမၼ်းၵိၼ်တိၵ်းတိၵ်း မၼ်းၵႂႃႇတၢင်းလႂ်ဢႃႈ။ တြႃးဢၼတ်ႉတၼႆႉၼႆၵေႃႈ ပေႃးလႆႈၸၢင်ႈတိုဝ်းၵမ်တူၺ်းၼႆၵေႃႈ မၼ်းမိူၼ်ၼၼ်ၵေႃႈ မၼ်းၽၢတ်ႇၽႃႈလႆႈ။ ပေႃးႁဝ်းယၢမ်ႈၸၢင်ႈတိုဝ်းၵမ်ဢၼတ်ႉတယဝ်ႉၼႆတႄႉ ႁဝ်းႁဵတ်းဢၼ်လႂ်ၵေႃႈ မၼ်းမိူၼ်ဢၼ်ႁဝ်းမႃးႁဵတ်းဢၼတ်ႉတၼႆႉ။ ၵွပ်ႈပိူဝ်ႈဝႃႈ မိူဝ်ႈႁဵတ်းတႄႉ မၼ်းၶၢၼ်ၸႂ် လိူဝ်ၸႂ်ယူႇ ၼႃႇၸႂ်ယူႇ။ ၵူၺ်းၵႃႈ ပေႃးမၼ်းပေႃးယဝ်ႉၼႆ ႁဝ်းတူၺ်းၼႂ်းတူဝ်ၽၢႆႇၸႂ်မၼ်းၼႃႇ ဝဝ်တူဝ်ဝဝ်ၸႂ် မၼ်းၼၵ်းတူဝ်ၼၵ်းၸႂ် တႄႉဝႃႈမၼ်းငၢႆႈၵႂႃႇၼႃႇ။ ပေႃးဝႃႈဢဝ် 2 ၸူဝ်ႈမူင်း 2 ၼႃႇရီႇတႄႉၵေႃႈ ပေႃးထွမ်ႇတူၺ်းတႄႉၵေႃႈ ၶႂ်ႈလိူဝ်ၸႂ်ယူႇၼေႃႈ။ ၵူၺ်းၵႃႈ ႁဝ်းႁဵတ်းၵၢၼ်တြႃး မၢင်တီႈမၢင်တၢင်းၼႆႉ ပေႃးဢမ်ႇလႆႈၵိုတ်းလႆႈလိုဝ်ႈလူး ႁဵတ်းယူႇ မၢတ်ႈယူႇ တူၺ်းယူႇ ပေႃးတေဢွၵ်ႇတြႃးၼႆႉ ပေႃးလႆႈႁွႆႈယႃႈၼႃႇ ပေႃးလႆႈႁွႆႈယႃႈႁႅင်းၼႃႇ။ ဢၼ်ၼႆႉဢမ်ႇၸႂ်ႈ ပေႃးမႃးၶဝ်ႈတြႃးဢၼတ်ႉတၼႆႉ ၵူၼ်းယူႇလီၵေႃႈ သမ်ႉယူႇလီမႃး။ ဢၼ်ၼႆႉၵေႃႈ ႁၼ်တႂ်ႈတႃမႃးတင်းၼမ်။ ၵူၼ်းတီႈပဵၼ်လႄႇၽႅတ်ႈ ပဵၼ်တၢႆၽၢၵ်ႇ ၵေႃႈယင်းႁၢႆဢႃႈ။ မိူၼ်ၸဝ်ႈပိင်ႇၺႃႇ ဢၼ်တီႈမႃးၸွမ်းၸဝ်ႈသြႃႇၼႆႉ ဢွၼ်တၢင်းၼႆႉ မၼ်းပဵၼ်လႄႇ မၼ်းပဵၼ်တၢႆၽၢၵ်ႇဢၼ်ၼၼ်ႉ တီႈတၢႆၽၢၵ်ႇဢႃႈ။ မၼ်းၵေႃႈႁဵတ်းတြႃးလႄႈ ဢဝ်တၢႆၽၢၵ်ႇမၼ်းႁၢႆပႅတ်ႈ။ ဢၼ်ၼႆႉၵေႃႈ တူဝ်ထူပ်း တီႈဢၼ်ႁဝ်းလႆႈယူႇၸွမ်းၵၼ်မႃး။ ပေႃးဝႃႈႁဵတ်းတႄႉၵေႃႈ ယမ်တႄႉ၊ ပေႃးႁဝ်းႁတ်းတႄႉၵေႃႈ ထိုင်တႄႉ၊ ပေႃးႁဝ်းဢူတ်းလႆႈတႄႉ ယိူၼ်ႉလႆႈတႄႉၼႆၵေႃႈ ႁၢႆတႄႉ။ ယေႃးၵႃႇတၢင်းပဵၼ် တီႈဢၼ်ႁဝ်းမီးယူႇၼႂ်းတူဝ်ၼႂ်းၸႂ်ၼႆႉ မၼ်းတေဢွၵ်ႇ။ မၼ်းၸဵပ်းၵိူဝ်ၵေႃႈ မၼ်းလီၵႃႈၼၼ်ႉ။ မိူၼ်ပေႃႈဢွၵ်ႇၸၢႆးၶွင်ႇၵေႃႈ တီႈၼၼ်ႈၼႃႇ ၵႃးပီႈၼႄမိုဝ်း ၵႃးပီႈၼႄလႄႈ မိုဝ်းသမ်ႉၸဵပ်းၼၼ်ႉ တႃႇယႃတီႈလႂ်ၵေႃႈတိုၵ်ႉ မိပ်ႇတီႈလႂ်ၵေႃႈတိုၵ်ႉဢႃႈ။ ၵႂႃႇၼင်ႈတြႃး တီႈဢၼတ်ႉတၼွင်ၶဵဝ် တႃႈၶီႈလဵၵ်းၼႆႉၵေႃႈ ၵွပ်ႈပိူဝ်ႈမၼ်းၸဵပ်းၸဵပ်းၼႆႉ မၼ်းၵေႃႈယႃဢဵၼ် ယႃသဵၼ်ႈ ယႃလိူတ်ႈႁဝ်း ဢဝ်မၼ်းႁၢႆၵႂႃႇမိူဝ်ႈလႂ် ဢမ်ႇတၼ်းႁူႉ။ ၸင်ႇဝႃႈ တြႃးဢၼတ်ႉတၼႆႉ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီႈဢမ်ႇၸၢပ်ႈ လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ၺၢတ်ႈသႂ်လႅင်း။ ဢၼ်ၼႆႉပဵၼ်ပေႃႈ ၵေႃႉပဵၼ်ပေႃႈမႄႈ သြႃႇသုမႃးႁဝ်းၵေႃႈ ႁွင်ႉဢႃႈ ၸဝ်ႈပူႇထီး ဝိၸိတထမ်ႇမ တီႈဢၼ်မၼ်းၸဝ်ႈ ပိုၼ်ၽႄႈၼႂ်းသႃႇသၼႃႇဢၼတ်ႉတ တီႈၼႂ်းမိူင်းထႆးၼႆႉ မီးယူႇ 10 တီႈပၢႆ။ ပေႃးဝႃႈတၢင်းၼႂ်းမိူင်းတႆးၼႆႉၼႆ ၸဝ်ႈသြႃႇႁမ်ႉ ပဵၼ်ၵူၼ်းပိုၼ်ၽႄႈ ဢၼတ်ႉတၼႆႉ မီးတီႈၸဝ်ႈသြႃႇ။ ႁဝ်းဝႃႈတီႈၼႂ်းတၢင်းပွတ်းဢွၵ်ႇၶူင်းၼႆႉၼႆၵေႃႈ မီးတင်းဢၼတ်ႉတၼွင်ၶဵဝ် ဝဵင်းတႃႈၶီႈလဵၵ်း ယဝ်ႉၵေႃႈ မိူင်းၸဵင်းတုင် ၼႆႉၵေႃႈပဵၼ်ပွတ်းဢွၵ်ႇၶူင်းၼင်ႇၵဝ်ႇ။ ဢၼတ်ႉတ ၽြႃးထၢတ်ႈၸွမ်ၼၢၵ်ႈ ဢိူင်ႇမိူင်းလင်း ၼႆႉၵေႃႈဝဵင်းၵဵင်းတုင်။ ဢၼ်ၼႆႉၵေႃႈမီးသွင်တီႈ။ ၵမ်းၼႆႉ တၢင်းမိူင်းယၢင်း တၢင်းပၢင်သၢင်းၼႆႉၵေႃႈ တေၽုတ်းပေႃႇမႃးထႅင်ႈၵေႃႈဢမ်ႇႁူႉ။ တၢင်းမိူင်းယၢင်းၵေႃႈ ၸဝ်ႈႁဝ်း ပေႃးဝၢႆးသေၼႆႉမႃး တေလႆႈမိူဝ်းလႄႇတူၺ်း ပေႃးမၼ်းထုၵ်ႇတေႁဵတ်း သၢင်ႇထုၵ်ႇယူႇၼႆၵေႃႈ တေႁဵတ်းယူႇ။ တၢင်းမိူင်းယၢင်း ၼႄႇၸၢပ်ႈ တၢင်းမိူင်းလႃး ႁိမ်းမိူင်းၶႄႇပုၼ်ႉ။ ဢၼ်ႁဝ်းဢၼတ်ႉတ ႁဝ်းတေလႆႈဢႄႇလႄႇၵၼ် ဝၼ်းၼႃႈထႃႈပၢႆမႃးၼႆႉ ႁဝ်းတေလႆႈၵႂႃႇလႄႇၵၼ်။ ဢၼတ်ႉတမီးတီႈလႂ်ၼႆၵေႃႈ ႁဝ်းတေလႆႈမႃးထူပ်းမႃးၺႃးၵၼ်။ ပေႃးဝႃႈ တၢင်းမိူင်းတႆးပွတ်းၸၢၼ်းၼႆႉၼႆၵေႃႈ ႁူဝ်ငဝ်ႈပိုင်းမၼ်း တီႈဢၼတ်ႉတ ဝၢၼ်ႈပူင်းလဝ်း ၵၢတ်ႇၵူႇ ၸႄႈဝဵင်းၸဝ်ႈတရူင်း ၸႄႈတွၼ်ႈတူၼ်ႈတီး။ ဢၼ်ၼႆႉၵေႃႈ ႁဝ်းမႃးပိုတ်ႇ ဢွၼ်တၢင်းသုတ်းဢႃႉ ပူၼ်ႉမႃး 10 ပီပၢႆ။ ဢၼ်ၼႆႉ ပေႃႈဢုၼ်ႇထီး မႃးတႄႇတင်ႈဝႆႉ။ ၸဝ်ႈႁဝ်းသမ်ႉပဵၼ်လုၵ်ႈၼွင်ႉ လုၵ်ႈဢွၵ်ႇ ပေႃႈဢုၼ်ႇထီးဢႃႉလႄႈ မၼ်းၸဝ်ႈၵေႃႈဢဝ် ၸဝ်ႈႁဝ်းမႃးဢဝ်ပုၼ်ႈၽွၼ်း သင်ႇသွၼ် တီႈၼႂ်းၵၢတ်ႇၵူႇၼႆႉ ဢွၼ်တၢင်းသုတ်း ဢွၵ်ႇမႃးဢွၼ်တၢင်းသုတ်းဢႃႉ တီႈဢၼတ်ႉတၵၢတ်ႇၵူႇ။ ၵေႃႈၼႆ ဝၢႆးသေၼၼ်ႉမႃး ႁဝ်းႁဵတ်းၽြႃးၼႆလႄႈ သမ်ႉဢွၵ်ႇထိူၼ်ႇၼႆလႄႈ ဢွၼ်တၢင်းၼႆႉ ၵႂႃႇတၢင်းၸဝ်ႈတလူင်းပုၼ်ႉ ၵႂႃႇတၢင်း ထမ်ႈလီသေႃး တီႈထဝီႇပူင်း တီႈဝႃႈမိုဝ်းၶဝ်တၢင်းပုၼ်ႉ တၢင်းပူင်းထုင်ႉတၢင်းပုၼ်ႉၼႃႇ။ ႁဝ်းၵေႃႈလႆႈမိူဝ်း ၸၢင်ႈတြႃးတီႈၼၼ်ႈ။ ဝၢႆးသေၼၼ်ႉမႃးၼႆၵေႃႈ ဢေႃႈ ဢၢၼ်းဝႃႈ တေဢွၵ်ႇထိူၼ်ႇ မၢင်ပွၵ်ႈၵေႃႈ ႁႃတြႃးၼႆႉၵေႃႈ မၼ်းပဵၼ်ႁိုဝ်ၼႆ ၵွပ်ႈပိူဝ်ႈႁဝ်းဢိမ်ႇႁေႃဢိမ်ႇႁိူၼ်း ႁဝ်းၸင်ႇတေပၢႆႈႁႃဝတ်ႉ။ မၢင်ပွၵ်ႈ ပေႃးဢိမ်ႇဝတ်ႉဢိမ်ႇဝႃး ပၢႆႈႁႃထိူၼ်ႇ ဢိမ်ႇထိူၼ်ႇမႃး ဢမ်ႇလူဝ်ႇပၢႆႈႁႃထမ်ႈႁႃႁူးၼၼ်ႉၼႃႇ ယူႇယူႇ သမ်ႉမႃးတူၵ်း လႆႈမႃး ၶဝ်ႈထမ်ႈ လုၵ်ႉဢဝ်တီႈၵုင်းၸွင်း တီႈထမ်ႈၵုင်းၸွင်းၼၼ်ႉ ၵေႃႈဢၢၼ်းဝႃႈ တေလုၵ်ႉဢဝ်တင်ႈတႄႇ တီႈထမ်ႈၵုင်းၸွင်းၼၼ်ႉ ယူႇတီႈလႂ် 3 ဝၼ်း 7 ဝၼ်း တီႈလႂ်မၼ်းပဵၼ်ဝတ်ႉႁၢင်ႈဝတ်ႉႁၢမ်း တီႈလႂ်မၼ်းပဵၼ်ထိူၼ်ႇပဵၼ်ပႃႇ တီႈဢၼ်မၼ်းၵႆဝၢၼ်ႈၸမ်ဝၢၼ်ႈၼၼ်ႉၼႆႉ ၵေႃႈတေယူႇ 3 ဝၼ်း 7 ဝၼ်းၼႆႉ ၸၢင်ႈတြႃးၵႂႃႇ ယၢင်ႈတေႃႇၵႂႃႇထိုင်တီႈတႃႈၶီႈလဵၵ်းၼႆႉ ဢၢၼ်းဝႆႉၸိူင်ႉၼၼ်။ လိူၵ်ႈဢၼ်လႄႈ သမ်ႉမႃးယူႇတီႈထမ်ႈၼႆႉ လႆႈၼိမိတ်ႈ မၼ်းမီး ဢၼ်ၼႆႉႁဝ်းၵေႃႈတေလဝ်ႈဢိတ်းၼိုင်ႈၼေႃႈ။ တီႈၵႂႃႇတီႈမႃး မၢင်ၵေႃႉၵေႃႈတေဢမ်ႇႁူႉလွင်ႈပိုၼ်း ၸဝ်ႈသြႃႇ ယူႇဝႆႉတီႈထမ်ႈၵုင်းၸွင်း ၸင်ႇတေမီးပဵၼ်ႁၢင်ႈပူႇၶၢဝ်မႄႈၶၢဝ်ဢႃႉ ပဵၼ်ၸဝ်ႈထမ်ႈတီႈၼႆႈဢႃႉ။ ပေႃးတူၺ်းဢသၢၵ်ႈၶဝ်တႄႉ ထဝ်ႈၼႃႇ၊ ၵူၺ်းၵႃႈ တူၺ်းႁၢင်ႈၶဝ်ၼႆႉ ဢမ်ႇထဝ်ႈ၊ တိုၵ်ႉမိူၼ်ၵူၼ်းၼုမ်ႇၵူၼ်းၵမ်ႇၵူၺ်း။ မီးသွင်ၵေႃႉ ၽူႈယိင်းၵေႃႉၼိုင်ႈ ၽူႈၸၢႆးၵေႃႉၼိုင်ႈ ၼုင်ႈၶူဝ်းၶၢဝ်ၶူဝ်းၽိူၵ်ႇၵၼ်လႄႈ ဢဝ်ဝၢၼ်ႇၼမ်ႉၼဵင်ႈ ဢၼ်လဵၵ်ႉလဵၵ်ႉ ၼမ်ႉၼဵင်ႈဢၼ်ပိူၼ်ႈဢဝ်ဝႄႈႁဵတ်းဢဝ်ၼၼ်ႉ ပဵၼ်ၵႅဝ်ႈပဵၼ်သႅင် ဢဝ်မႃးဢၢပ်ႈပၼ်။ ဢၼ်ၼႆႉ ၶဝ်ၵေႃႈပႂ်ႉမႃးႁိုင်ၼႃႇယဝ်ႉဝႃႈ ၶိုၼ်းတေဢၢပ်ႈပၼ်ၸဝ်ႈႁဝ်းၶိုၼ်းၼႃႇၼႆ။ ႁဝ်းသမ်ႉဢထိထၢၼ်ႇဝႆႉဝႃႈ ပေႃးဝၢႆးဝၼ်းၵႂႃႇယဝ်ႉၼႆ လိူဝ်သေၼမ်ႉၵူၺ်း ပိူၼ်ႈမႃးလူႇၶွင်တၢင်ႇၸိူဝ်ႉတၢင်ႇမဵဝ်း ဢမ်ႇဢဝ်ဢမ်ႇႁပ်ႉ။ ငိုၼ်းၶမ်းၵေႃႈ ပျႃးၼိုင်ႈၵေႃႈ တေဢမ်ႇယၢပ်ႇဢမ်ႇၵမ်ၼႆ ဢထိထၢၼ်ႇဝႆႉၸိူင်ႉၼႆ။ တေတုင်းသွမ်းၵိၼ်ၵူၺ်း ပေႃးဝႃႈပေႃးဢိမ်ႇ ႁဝ်းၵေႃႈပွၵ်ႈၶိုၼ်း သုင်းၼႂ်းသပိတ်ႈၵိၼ်တႃႇလဵဝ်။ ပေႃးၵိၼ်ယဝ်ႉၵေႃႈ ဢမ်ႇလုၵ်ႉတီႈ ပိူၼ်ႈမႃးသူင်ႇတၢင်းလင်ၵေႃႈ ဢမ်ႇဢဝ်။ မၼ်းယူႇၼႂ်းထုတင်ႇၵဝတ်ႉ 13။ ဢထိထၢၼ်ႇၸိူင်ႉၼၼ်ယဝ်ႉၵေႃႈ ၸင်ႇလႆႈလုၵ်ႉပႆ ဢဝ်တင်ႈတႄႇထမ်ႈၵုင်းၸွင်းမႃး မႃးႁွတ်ႈတီႈၼႆႈ။ ပေႃးမႃးႁွတ်ႈတီႈၼႆႈ မႃးထူပ်းၺႃးလုင်းၼီႇၶဝ် ဢဝ်မႃးထူပ်းၺႃး ပွၵ်ႇလဵၵ်ႉၶဝ် မႃးထူပ်းၺႃး လုင်းမေႃထီးၶဝ် ၶဝ်တိုၵ်ႉတေႁဵတ်းၵွင်းမူး ပွၵ်ႇမႄႈဢွၵ်ႇၶဝ် ပွၵ်ႇၵူဝ်ႇၸေႃႇ ၸႂႃႇတဵင်းၼႆလႄႈ မႄႈဢွၵ်ႇဢွင်ႇမီးၶဝ်ၼၼ်ႉ ၶဝ်ၵေႃႈဢမ်ႇႁူႉၸၵ်းၵၼ်ၼင်ႇၵဝ်ႇ။ ၸင်ႇလႆႈမႃးထၢမ်ပွၵ်ႇလဵၵ်ႉဝႃႈ မၼ်းမီးထမ်ႈမႃး ပွတ်းတၢင်းၼႆႉၼႆႉ မီးယူႇ ၵူၺ်းၵႃႈ မၼ်းပိၵ်ႉဢႃႉ မၼ်းပဵၼ်ထမ်ႈပွင်ႇ။ ၸင်ႇလႆႈမႃးယူႇ မၼ်းမိူၼ်မိူဝ်ႈလဵဝ် ဢၼ်ႁဝ်းႁၼ်ၼႆႉ မၼ်းၸၼ်ဝႆႉ မၼ်းပဵၼ်လိၼ် ပဵၼ်မၢၵ်ႇႁိၼ် ပိတ်ႉဝႆႉမူတ်းသဵင်ႈသဵင်ႈ ၽႂ်ၵေႃႈဢမ်ႇႁတ်းၵႂႃႇယႃႉၵႂႃႇၵဝ်း။ ၸဝ်ႈႁဝ်းၸင်ႇလႆႈမႃးၶဝ်ႈဢထိထၢၼ်ႇတီႈၼႆႈ။ သင်ဝႃႈတီႈၼႆႈ ဝၼ်းၼႃႈထႃႈပၢႆမႃးၼႆႉ တေလႆႈပဵၼ်တီႈဢွင်ႈတီႈသႃႇသၼႃႇ ပေႃးဝႃႈမၼ်းတေပဵၼ်တီႈၵမ်ႇမထၢၼ်းတီႈၼိုင်ႈၼႆၸိုင် ဢၼ်လႂ်ၵေႃႈ ႁႂ်ႈမၼ်းပေႃးမိူၼ်ဢူၵ်းမိူၼ်ၸႂ်၊ ႁဵတ်းတြႃးၵေႃႈ ႁႂ်ႈမၼ်းပေႃးမိူၼ်ဢူၵ်းမိူၼ်ၸႂ်၊ ၵေႃႈမီးလွင်ႈတၢင်းဢထိထၢၼ်ႇဝႆႉၸိူင်ႉၼႆ၊ ႁႂ်ႈမၼ်းပေႃးလႆႈပဵၼ်တီႈယူႇတီႈသဝ်းၵႂႃႇ၊ ႁႂ်ႈမၼ်းပေႃးႁဵတ်းလႆႈလူမ်လူမ်ငၢႆႈငၢႆႈ၊ ယႃႇပေႁႂ်ႈမီးလွင်ႈတၢင်းဢၼ်မႃးသုၵ်ႉယုင်ႈသင်၊ ပေႃးပဵၼ်ၼၼ်မႃးၵေႃႈ ပဵၼ်မိူၼ်ၼင်ႇဢၼ်ဢထိထၢၼ်ႇဝႆႉဢဝ်ၼႆၵေႃႈ ၸင်ႇလႆႈပပ်ႉပွင် မႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၼၼ်ႉႁဝ်းၵေႃႈဢမ်ႇဝႃႈၵႂႃႇယၢဝ်းဢႃႈ၊ ပေႃးဝႃႈၵႂႃႇယၢဝ်းၵေႃႈ ဝႃႈတိုၼ်းၶိုၼ်းၵေႃႈဢမ်ႇသုတ်း။ ၵွပ်ႈပိူဝ်ႈၼၼ်လႄႈ မၼ်းၸင်ႇလႆႈပဵၼ်ပေႃႇမႃး တီႈထမ်ႈၼႆႉ ပေႃးတေဝႃႈ လႆႈဝႃႈပဵၼ်ထူၼ်ႈသွင်ၼင်ႇၵဝ်ႇ။ ပဵၼ်ၵိင်ႇၽႄၼမ်ႇပၢတ်ႈသွင်ဢႃႈ။ ၵိင်ႇၽႄၼမ်ႇပၢတ်ႈၼိုင်ႈၼႆႉ မၼ်းယူႇတီႈ ဢၼတ်ႉတ ဝၢၼ်ႈပူင်းလဝ်း ၵၢတ်ႇၵူႇ။ ၵိင်ႇၽႄတီႈသွင်ၼႆႉ လႆႈဝႃႈ မၼ်းပဵၼ်ထမ်ႈပွင်ႇၼႃးယိူင်းတီႈၼႆႈ။ ၵိင်ႇၽႄတီႈသၢမ်ၼႆႉ သမ်ႉယူႇတီႈ ဢၼတ်ႉတ ၼွင်ၶဵဝ် ဝဵင်းတႃႈၶီႈလဵၵ်း။ မိူဝ်ႈၼၼ်ႉၵေႃႈ ပေႃႈဢွၵ်ႇမွၼ်းၶဝ် ဢမ်ႇပႆႇလူႇတိူဝ်ႉ။ ဝၢႆးသေတီႈၼႆႈ ပဵၼ်ႁဵတ်းထမ်ႇမေႇထမ်ႇမယဝ်ႉၼႆ ၶဝ်ၵေႃႈယုၵ်ႉလူႇတီႈ ဢၼတ်ႉတဝိပသ်သၼႃႇ ၼွင်ၶဵဝ်ၼႆႉလႄႈ ၶဝ်ၵေႃႈမိူဝ်းတႄႇတင်ႈတီႈၼၼ်ႈ။ ဝၢႆးမိူဝ်ႈပီၵၢႆပူၼ်ႉမႃးၼႆႉ ၶဝ်သမ်ႉၵႂႃႇပိုတ်ႇပၢင်တြႃး တီႈၸဵင်းတုင် တီႈမိူင်းလၢင်း တၢင်းၵပႃႇဢေး တၢင်းထႃႈၸွမ်လွႆးၼႆႉ တီႈဢၼ်မီးၸိုဝ်ႈသဵင်။ ၵွပ်ႈပိူဝ်ႈထႃႈၸွမ်လွႆးတီႈၼၼ်ႈၼႆႉ မၼ်းမီးသဵင်ၶုၼ်ႁေႃၽြႃးပဵၼ်ၸဝ်ႈမီးဝႆႉတီႈၼၼ်ႈ။ ၵူၺ်းၵႃႈ တီႈၸမ်ၼၼ်ႉ မၼ်းပဵၼ်ထႃႈၸွမ်ၼၢၵ်ႈ တီႈပေႃႈၸဝ်ႈႁဝ်းလႆႈဢွၼ်ႁဵတ်းဝႆႉ ႁိုင်ဢႃႈ။ ၼၼ်ႉၵေႃႈ ၶဝ်ၽိတ်ႈပၢင်းၼႆၵေႃႈ ႁဝ်းမိူဝ်းပိုတ်ႇပၢင်တြႃး။ ဝၢႆးသေၼၼ်ႉမႃးၼႆၵေႃႈ မုၼ်ၸဝ်ႈၵေႃႈ သမ်ႉယူႇဝႆႉလႄႈ ၼႂ်းပီၼႆႉၵေႃႈ ပိူၼ်ႈမႃးဢၢပ်ႈပၼ် တႃႇတေပဵၼ်တိုၵ်း သွၼ်ၵမ်ႇမထၢၼ်းၵႂႃႇၼႆၵေႃႈ ပွင်ႇဝႃႈ မၼ်းၵေႃႈၵိူတ်ႇၶိုၼ်ႈမႃးထႅင်ႈ တီႈၸဵင်းတုင် လႄႈၵေႃႈပဵၼ်ဢၼ် ႁဝ်းဝႃႈ လွင်ႈတၢင်းၵၢၼ်တိဝ်ႉသႃႇသၼႃႇ လွင်ႈတၢင်းဢၼတ်ႉတဝိပသ်သၼႃႇၼႆႉၼႆႉ မၼ်းၵွႆးၵွႆး ႁိူဝ်ႈႁိူင်းပိူင်းသႂ်မႃး။ ၵွပ်ႈပိူဝ်ႈ ၵူၼ်းႁဝ်းၼႂ်းလေႃးၵလူင်ၼႆႉၼႆႉ မၼ်းၵေႃႈႁႃၵၼ်ၵူႈၵေႃႉ တြႃးၼႆႉ မၢင်ပွၵ်ႈ မၼ်းႁႃယဝ်ႉၵေႃႈ မၼ်းဢမ်ႇႁႃၸပ်းတီႈၸပ်းတၢင်း ဢမ်ႇႁႃၸပ်းမဵဝ်းၸပ်းလွင်ႈမၼ်းၼႆၵေႃႈ မၼ်းႁဵတ်းယူႇ မၼ်းဢမ်ႇႁူႉတီႈပဵၼ် ႁဵတ်းယူႇၵေႃႈ ႁဵတ်းယူႇ ပဵၼ် 10 ပီ 20 ပီၵေႃႈ ပဵၼ်ႁိုဝ်မီးႁိုဝ် တေလႆႈႁဵတ်းၸိူင်ႉတြႃးၼႆႉ ပေႃးႁဝ်းၵႂႃႇၼႂ်းၵႄႈၵၢင်တၢင်းၼႆႉ ႁဝ်းတေၵႂႃႇၸိူင်ႉတေႃႇ ၸွင်ႇဝႃႈ မၼ်းဢမ်ႇမီးၽႂ်သပ်းလႅင်း ဢမ်ႇမီးၽႂ်မွၵ်ႇပၼ်ၼႆလႄႈ မၼ်းၵေႃႈတေ မၼ်းတေၵိုၼ်းၶိုၼ်ႈမႃး ၼမ်ၶိုၼ်ႈမႃး ဢဝ်တိၵ်းတိၵ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းဢွၼ်ၵၼ်မႃးႁဵတ်းၼႃႇ ၵျၢင်ႉတိုဝ်းၵမ်တြႃးၼႆႉ ၵွပ်ႈပိူဝ်ႈမၼ်းပဵၼ်ၵၢၼ်သႃႇသၼႃႇ ပဵၼ်ၵၢၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်း ဢၼတ်ႉတဝိပသ်သၼႃႇ။ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ မိူဝ်ႈမၼ်းၸဝ်ႈလႆႈသပ်ႉပၺ်ႇၺုတၺၢၼ်ႇမႂ်ႇမႂ်ႇၼႆႉ မၼ်းၸဝ်ႈၵႂႃႇႁေႃးထမ်ႇမသဵတ်ႈၸႃႇ မိူဝ်ႈလိူၼ် 8 မူၼ်း ပေႃးထိုင်လိူၼ် 8 လွင်ႈ 1 ၶမ်ႈ တေႃႇထိုင် 5 ၶမ်ႈၼႆႉ ႁေႃးဢၼတ်ႉတလၵ်ႉၶၼသုတ်ႈ တီႈဢၼ်ႁဝ်းမႃးဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ ထိုင်တီႈႁူႉဝႆႉဝႃႈ လွင်ႈတၢင်းဢၼတ်ႉတၼႆႉ မၼ်းသမ်ႉလုၵ်ႉတီႈလႂ်မႃးၼႆႉ ဢၼ်ၼႆႉမၼ်းပဵၼ်ၶေႃႈသင်ႇၵႂၢမ်းသွၼ်ၶွင်ပုတ်ႉထၸဝ်ႈႁဝ်း လႆႈႁေႃးပၼ်ပၼ်ႇၸဝၵ်ႉၵီႇႁႃႇၸဝ်ႈၶဝ် တေႃႇထိုင်ပေႃးႁွတ်ႈထိုင်ပဵၼ်ဢရထၽူဝ်ႇသဵင်ႈသဵင်ႈ။ ဢၼ်ၼႆႉၵေႃႈ ပေႃးထိုင်ဝၼ်းမိူဝ်ႈၽုၵ်ႈမႃးၼႆႉၵေႃႈ ႁဝ်းတေႁေႃးၵႂႃႇ ၵွပ်ႈပိူဝ်ႈပိူင်ႁဝ်းမီးဝႆႉၸိူင်ႉၼၼ်ၼႆလႄႈ ႁဝ်းၵေႃႈတေႁေႃးၵႂႃႇ ဝၼ်းတွၼ်ႈ ဝၼ်းတွၼ်ႈ ႁေႃးတင်ႈတႄႇ ရူႇပ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၵႂႃႇ။ ၵူၺ်းၵႃႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈႁေႃးပိုၼ်းၵႅပ်ႈဢွၼ်ႇဢိတ်းၼိုင်ႈ တီႈဢၼ်ႁဝ်းလႆႈမႃးတႄႇတင်ႈ ဢၼတ်ႉတထမ်ႇပွင်ႇဝႃႈ ၼႃးယိူင်းၼႆႉၼႆႉၵေႃႈ ၸွင်ႇဝႃႈမၼ်းဢမ်ႇၸႂ်ႈ ၵွပ်ႈပိူဝ်ႈမၼ်းပဵၼ်ဢွင်ႈတီႈၵဝ်ႇ ႁဝ်းဢမ်ႇႁူႉၼႃႇၼေႃႈ။ ၽဝၸၢတ်ႈလင်ပၢၼ်ၵွၼ်ႇ ႁဝ်းလႆႈပဵၼ်သင်မႃး ႁဝ်းလႆႈမႃးပဵၼ်ပီႈပဵၼ်ၼွင်ႉ တီႈၼႆႈႁဝ်းၵေႃႈပဵၼ်လႆႈ ႁဝ်းယၢမ်ႈပဵၼ်ပီႈပဵၼ်ၼွင်ႉ ႁဝ်းလႆႈယၢမ်ႈမႃးၵိူတ်ႇတီႈၼႆႈ ယၢမ်ႈပဵၼ်တီႈလိၼ် တီႈၵိူတ်ႇႁဝ်း မၼ်းၸင်ႇတေမႃး ထူပ်းၺႃးၵၼ်ၼႃႇ။ ပေႃးမႃးႁၼ်ၵၼ်ၵေႃႈ ပေႃးမိူၼ်ၼင်ႇ ပဵၼ်ပီႈပဵၼ်ၼွင်ႉၵၼ်ၼႃႇ။ ႁၼ်ၵူၼ်းထဝ်ႈၵူၼ်းၵႄႇ ၼႂ်းဝၢၼ်ႈၼႂ်းၶူင်ႇၵေႃႈ ပေႃးမိူၼ်ၼင်ႇ ႁဝ်းမိုတ်ႈၵူၺ်းၵၼ်လႄႈ မိူၼ်ၼင်ႇပေႃႈမႄႈႁဝ်းၵေႃႉၼိုင်ႈဢႃႈ ၸဝ်ႈသြႃႇၼႆႉ ဝူၼ်ႉၸိူင်ႉၼႆ မီးသင်ၵေႃႈ ၶႂ်ႈပၼ်ယူႇတိၵ်းတိၵ်းဢႃႈ။ မီးတြႃးၵေႃႈ ၶႂ်ႈဢဝ်တြႃးမႃးပၼ်ၼၼ်ႉၼႃႇၼေႃႈ။ ၵႃႈဢၼ်ဝႃႈလႆႈပွင်ပဵၼ်ၵႃႈႁဝ်းဝႃႈတႄႉ ၵေႃႈတေဢမ်ႇဢဝ်လိူဝ်ဝႃႈလိူဝ်ႁႅင်းလိူဝ်တူဝ်ၼင်ႇၵဝ်ႇ။ ၵွပ်ႈပိူဝ်ႈ ပေႃးႁဝ်းဢမ်ႇယၢမ်ႈပဵၼ်ပီႈပဵၼ်ၼွင်ႉ ဢမ်ႇယၢမ်ႈယူႇၸွမ်းၵၼ်မႃးၼႆၵေႃႈ တေဢမ်ႇလႆႈမႃးထူပ်းၺႃးၵၼ်ၼင်ႇၵဝ်ႇ။ ဢီႈသင်ၵေႃႈ မၼ်းတေၵိူတ်ႇၶိုၼ်ႈမႃး ႁင်းမၼ်း မၼ်းဢမ်ႇပဵၼ်လႆႈဢႃႈ။ ၵွပ်ႈပိူဝ်ႈမၼ်းမီးဢၵျွင်းဝၼ်းလင်ဝႆႉလႄႈ မၼ်းမႃးၵိုတ်းၶၢင်ႉဝႆႉတီႈၼႆႈ။ ဝၢႆးသေဢွၵ်ႇထမ်ႈမႃးၼႆၵေႃႈ ပိူၼ်ႈသမ်ႉသိမ်းဢႃႇၼႃႇ ၵေႃႈဢမ်ႇၸၢင်ႈၵႂႃႇၼႃႇ။ သင်ဝႃႈပိူၼ်ႈသိမ်းဢႃႇၼႃႇၼႆ တေမိူဝ်းၼၼ်ႉ တေလုၵ်ႉဢဝ်တင်ႈတႄႇၼႆႉ မိူဝ်းထိုင်တႃႈၶီႈလဵၵ်း။ ၵူၺ်းၵႃႈ မၼ်းဢမ်ႇၸၢင်ႈႁဵတ်း မၼ်းထုၵ်ႇတီႈလႆႈပဵၼ်ဢွင်ႈတီႈသႃႇသၼႃႇ ထုၵ်ႇတီႈလႆႈပိဝ်သႃႇသၼႃႇ ထုၵ်ႇတႃႇဢၼ်ၵူၼ်း တင်းမူတ်းတင်းသဵင်ႈၼႆႉ တေႁူႉႁၼ်တြႃးၼႆလႄႈ မၼ်းၵေႃႈၸင်ႇတေလႆႈမႃးတႄႇတင်ႈဝႆႉ။ ၵွပ်ႈပိူဝ်ႈမၼ်းပဵၼ်ဢွင်ႈတီႈဢၼ်ထွတ်ႈဢၼ်မျၢတ်ႈၼႆၵေႃႈ ဝႃႈၼင်ႇၵဝ်ႇ။ မၼ်းပဵၼ်တီႈမင်ႇၵလႃႇ မၼ်းၸင်ႇတေပဵၼ်မႃးၸိူင်ႉၼႆ ၸင်ႇတေမႃးမႄးၶုတ်းမႄးဢွၵ်ႇ ဢၼ်မႃးႁိၼ်ဢွၵ်ႇပၼ်ၼႆႉ တိုၼ်းပွၵ်ႈၸၢႆးပၢၼ်းၶဝ်ၼႆႉ မႃးဢွၼ်ၵၼ်ႁဵတ်းလႄႈ တေႃႇထိုင်မၼ်းပေႃးပဵၼ်ထမ်ႈမႃးၼၼ်ႉၼႃႇၼေႃႈ။ သင်ဝႃႈပေႃးထၢင်ႇဢိတ်းမႃးၼႆ ပေႃးဢမ်ႇမီးၵၢၼ်သင်ၼမ်မႃးၵေႃႈ ႁဝ်းဢမ်ႇလူဝ်ႇလႆႈ တၢင်းဢၼ်ႁဝ်းၶိုၼ်ႈၵႂႃႇတၢင်းၵႂႃၼႆႉၵေႃႈ ယင်းတိုၵ်ႉမီးယူႇၼၼ်ႉ ထမ်ႈၵေႃႈ ႁဝ်းယင်းလူဝ်ႇဢဝ်ဢွၵ်ႇ လူဝ်ႇမႄးထႅင်ႈ ၶိုဝ်းမၼ်းပေႃးၸၢင်ႈၶဝ်ႈထႅင်ႈၼၼ်ႉ ၵူၺ်းၵႃႈဢဝ်ဝႆႉၵွၼ်ႇ ၵွပ်ႈပိူဝ်ႈဢၼ်ႁဵတ်းဢၼ်သၢင်ႈမၼ်းၼႆႉ မၼ်းၼမ်ၼႃႇ။ ဢဝ်တၢမ်မီးတၢမ်ၵိူတ်ႇၵႂႃႇ ပေႃးမိူဝ်ႈလႂ်မၼ်းမီး ဢမ်ႇႁဵတ်းဢမ်ႇသၢင်ႈမႃး ႁဝ်းၵေႃႈၸဵၼ်းၸႃးၵႂႃႇလွႆးလွႆး ၵွပ်ႈပိူဝ်ႈႁဵတ်းၶၢင်ႉဝႆႉၵေႃႈ ယင်းဢမ်ႇပႆႇယဝ်ႉတူဝ်ႈတိူဝ်ႉ ဢၼ်ႁဝ်းၵေႃႇဝႆႉၼႆႉၵေႃႈ ယင်းဢမ်ႇပႆႇယဝ်ႉတိူဝ်ႉ။ လႄႈၵွပ်ႈပိူဝ်ႈၼၼ်ၼႆႉ ယုမ်ႇယမ် ၼမ်ႉၸႂ်တၵႃႇႁဝ်းၶဝ်တႄႉတႄႉ ၼႂ်းဝၢၼ်ႈၼႂ်းၶူင်ႇ ၽႂ်ၵေႃႈၽွမ်ႉသဵင်ပဵင်းပၢၵ်ႇၵၼ်လႄႈ မႃးၸွႆႈဝႃႇၸွႆႈႁႅင်း မီးဢၼ်လႂ်ၵေႃႈ ၸွႆႈၵႂႃႇ ဢၼ်တီႈတူဝ်ၸဝ်ႈၵဝ်ႇမီး တၢမ်ၸေႇတၼႃႇ ႁင်းၽႂ်ႁင်းမၼ်းတႄႉ။ ၵႃႈၸူဝ်ႈတီႈပဵၼ်မႃးၸိူင်ႉၼႆ ႁဝ်းမႃးႁၼ် မိူဝ်ႈႁဝ်းပေႃးလႆႈပိုတ်ႇပၢင်တြႃးမႃး ပဵၼ်ႁႃႈပွၵ်ႈၼႆတႄႉၵေႃႈ ၸဝ်ႈတႄႉၸူမ်းၼႆႉ ဢမ်ႇၸၢင်ႈလၢတ်ႈမၼ်းၼႃႇ။ ပေႃးဝႃႈမႃးႁၼ်ယေႃးၵီႇႁဝ်းၶဝ် လႆႈမႃးၵျၢင်ႉတိုဝ်းၵမ်တြႃး ပီႈၼွင်ႉၼႂ်းဝၢၼ်ႈၼႂ်းၶူင်ႇၶဝ် ၶႅၼ်းႁႃတီႈဝႃႈ မၼ်းမီးၼေႃႈ တၢင်းၸူမ်းတႄႉ ပေႃးဢမ်ႇသုတ်းဢမ်ႇသဵင်ႈဢႃႈ မၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ။ တၢၼ်ႇတီႈပိုတ်ႇပၢင်တြႃးၼိုင်ႈပွၵ်ႈၵၼ်မႃးၼႆႉ ပေႃးဢမ်ႇၽွမ်ႉသဵင်ပဵင်းပၢၵ်ႇ မီးလွင်ႈတၢင်းၽွမ်ႉႁူမ်ႈၵၼ်ၼႆႉ တႃႇတေပဵၼ်မႃးၼႆႉ ငၢႆႈငၢႆႈ ပဵၼ်ဢၼ်ယၢပ်ႇတႄႉတႄႉ။ ၵွပ်ႈပိူဝ်ႈဢၼ်ၼႆႉ မၼ်းပဵၼ်သဵၼ်ႈတၢင်း ဢၼ်ႁဝ်းထုၵ်ႇတီႈဢွၼ်ႁူဝ်ထူဝ်းၼႃႈ ဢၼ်ႁဝ်းထုၵ်ႇတီႈၽွမ်ႉႁူမ်ႈလႄႈ ၵႂႃႇၸွမ်းၵၼ်။ ၵွပ်ႈပိူဝ်ႈသဵၼ်ႈတၢင်း တၢင်ႇၸိူဝ်ႉတၢင်ႇလွင်ႈၼႆႉ မၼ်းဢွၼ်ႁဝ်းၵမ်ႉလီၵမ်ႉၸႃႉ မၼ်းဢွၼ်ႁဝ်းပၼ်ႇတူင်ႇ။ ပိူဝ်ႈၵႃႈၵၢၼ်တြႃးၼႆႉ မၼ်းတေဢွၼ်ႁဝ်းပူၼ်ႉတၢင်းတုၵ်ႉၶ။ ၵွပ်ႈပိူဝ်ႈပေႃးမီးၼမ်ႉၸႂ်လီယဝ်ႉၼႆ ၵၢၼ်ဢၼ်ႁဝ်းလႆႈလူႇလႆႈတၢၼ်းၼႆႉ ဢၵျူဝ်းၽွၼ်းလီမၼ်းၼႆႉ ဢမ်ႇၸၢင်ႈၼပ်ႉဢၢၼ်ႇလႆႈယဝ်ႉဢႃႈ။ ၵေႃႉလႂ်လႂ်ၼိုင်ႈၵေႃႉၼိုင်ႈၼႆႉ လႆႈမႃးထူပ်းၺႃးတြႃးတီႈၼႆႈ လႆႈမႃးႁူႉဢၼ်သၽေႃးတြႃးတီႈၼႆႈၼႆႉၵေႃႈ ဢၼ်ႁဝ်းလႆႈလူႇလႆႈတၢၼ်း ဢၼ်ႁဝ်းလႆႈလူႇတိုၵ်းလိၼ်လႆႈသင် ဢၼ်ႁဝ်းလႆႈႁဵတ်းဝေႇယႃႇဝိတ်ႉၸ ဢၼ်ႁဝ်းလႆႈၸွႆႈဝႃႇၸွႆႈႁႅင်းၵၼ်မႃး ၼႂ်းၶၢဝ်းတၢင်း 5 ပီလုမ်းလုမ်းၼႆႉ ပေႃးႁဝ်းမီးၸေႇတၼႃႇ ႁူမ်ၸူမ်းၸွမ်းတႄႉၵေႃႈ ၵုသူဝ်ႇၼႆႉ ဢမ်ႇၸၢင်ႈလၢပ်ႈမၼ်း။ ဢၼ်ၼႆႉၵေႃႈ ပိူင်ၼိုင်ႈ ဢၼ်ႁဝ်းလႆႈမႃးတူၵ်းတီႈၼႆႈ။ မိူဝ်ႈပီၵၢႆပူၼ်ႉမႃးၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ ၸဝ်ႈလႆႈဢထိထၢၼ်ႇ တီႈၼႂ်းထမ်ႈၼၼ်ႉၵေႃႈ ဢၼ်ၼၼ်ႉၵေႃႈ သမ်ႉပဵၼ်တင်းပီႈၼွင်ႉမၢၵ်ႇမူင်ႈသုင်ၶဝ် တီႈတၢင်းၼမ်ႉၸႅတ်ႈၼၼ်ႉ မူၺ်ႇတေႃႇၼမ်ႉၸႅတ်ႈၼၼ်ႉၼႆၵေႃႈ ဢၼ်ၼၼ်ႉၵေႃႈ ႁဝ်းလႆႈမိူဝ်းသွၼ်းတြႃး လူႇဝႆႉ တီႈၼၼ်ႈၼႆၵေႃႈ ဢၼ်ၼၼ်ႉၵေႃႈ မၼ်းသမ်ႉပဵၼ်ဢွင်ႈတီႈၵဝ်ႇႁဝ်းၼင်ႇၵဝ်ႇဢႃႈ။ ႁဝ်းၵေႃႈယၢမ်ႈပဵၼ် ယၢမ်ႈပေႃႇမႃးတီႈၼၼ်ႈၼႆ ႁဝ်းၵေႃႈလႆႈၵႂႃႇႁဵတ်းၵႂႃႇသၢင်ႈဝႆႉတီႈၼၼ်ႈ။ ၼၼ်ႉၵေႃႈ ႁဝ်းၵေႃႈတေဢမ်ႇလၢတ်ႈယၢဝ်းဢႃႈၼေႃႈ၊ ၵမ်းမၼ်းတေဢမ်ႇပဵၼ်တြႃးပႅတ်ႈဢႃႈ။ ၵူၺ်းၵႃႈ ဢၼ်လႂ်ၵေႃႈ ၵွပ်ႈပိူဝ်ႈႁဝ်းယၢမ်ႈပဵၼ်ပီႈပဵၼ်ၼွင်ႉ ယၢမ်ႈၸွႆႈလိူဝ်ၵၼ်မႃး ယၢမ်ႈပဵၼ်ပေႃႈပဵၼ်မႄႈ ယၢမ်ႈပဵၼ်လုၵ်ႈပဵၼ်လၢၼ်ၵၼ်မႃးလႄႈ ႁဝ်းၵေႃႈၸင်ႇလႆႈမႃးထူပ်းမႃးၺႃးၵၼ် လႆႈမႃးၸွႆႈလိူဝ်ထႅမ်ၵၼ် မၼ်းၸင်ႇလႆႈပဵၼ်မႃးတေႃႇထိုင်ဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈပိူင်ၼိုင်ႈ ၶိုဝ်းႁဝ်းပေႃးလႆႈမီးႁႅင်းၸႂ်ၼမ်ႉၸႂ် ၸင်ႇဝႃႈ ၵၢၼ်တြႃးၼႆႉ 1 ပီၼႆႉ ၸဝ်ႈသြႃႇမႃးပိုတ်ႇၼိုင်ႈပွၵ်ႈၼႆႉ ႁဝ်းဝႃႈႁဝ်းယူႇ ဢၼ်ႁဝ်းယၢမ်ႈမိုတ်ႈယၢမ်ႈၵူၺ်း ယၢမ်ႈမႃးၶဝ်ႈႁူမ်ႈတွမ်ၵၼ်ၼႆႉ ၸိူင်ႉႁိုဝ်ၵေႃႈ မၼ်းလူဝ်ႇလႆႈထူပ်းၺႃးၵၼ်ၼႃႇၼေႃႈ ပီၼိုင်ႈပွၵ်ႈၼႆႉ။ ပေႃးတေၵႂႃႇတႃႈၶီႈလဵၵ်းၵေႃႈ ဢမ်ႇငၢႆႈငၢႆႈလူး သဵင်ႈငိုၼ်းၼမ်ဢႃႈၼေႃႈ။ တွၼ်ႈၼင်ႇႁဝ်း ၸဝ်ႈႁဝ်းလုၵ်ႉတီႈတႃႈၶီႈလဵၵ်းမႃး ယၢမ်ႈၶၢင်းပွင်ႇလူး။ မၢင်ပွၵ်ႈၼႆႉ ၶူဝ်းတီႈၼႆႈ ၵူဝ်ဢီႈသင်ၵေႃႈဢမ်ႇမီး ဢဝ်သႂ်ႇမႃးၼႆႉ ပိူၼ်ႈပေႃးထၢမ် ပိူၼ်ႈပေႃးတေတီႉ တီႈၼႂ်းတႃႈၶူင်းၼၼ်ႉ ပိူၼ်ႈၶႃႈၵေႃႈလွတ်ႈမႃးလႆႈၼၼ်ႉၶႃႈ။ ၵွပ်ႈပိူဝ်ႈဢၼ်လႂ်ၵေႃႈ မၼ်းလီၸႂ်ႉ ဢၼ်လႂ်ၵေႃႈ ႁဝ်းလူဝ်ႇဢဝ်မႃးၼၼ်ႉ ႁဝ်းၵေႃႈၼင်ႈ ပေႃးတေၵိုတ်းၸွမ်းတႃႈၸွမ်းတၢင်းၼႆ ႁႂ်ႈမၼ်းဢၢၼ်းၼႃႇတၵႃႇပိူၼ်ႈ ယဝ်ႉမၼ်းတေဢမ်ႇထိုင်ဢီႈပွၵ်ႈဢႃႈ။ ပေႃးမႃးတၢင်းမိူင်းတူၼ်မိူင်းသၢတ်ႇ မႃးတၢင်းမိူင်းပၼ်ႇ မႃးတၢင်းလၢင်းၶိူဝ်းတႄႉၵေႃႈ မီးယူႇတၵႃႇ ၵူၺ်းၵႃႈ ႁဝ်းၵေႃႈဢမ်ႇၶႂ်ႈပၼ်တၢင်းမႆႈပိူၼ်ႈ ပေႃးမႃးၵေႃႈ ၶႂ်ႈႁႂ်ႈထိုင်တီႈၼႆႈၵမ်းလဵဝ်။ ၵွပ်ႈပိူဝ်ႈၼၼ်ၼႆႉ ၼင်ႈလူတ်ႉမႃးၼႆႉ ၶၢဝ်းတၢင်း 16 ၼႃႇရီႇၼႃႇ ယင်းတႃႈယင်းတၢင်းၼေႃႈ။ ႁဝ်းယူႇတီႈၵႆ ႁဝ်းယင်းမႃးလႆႈလူး တၵႃႇႁဝ်းၶဝ်ၼႆႉ ယူႇႁိမ်းႁွမ်းၸိူင်ႉၼႆၵူၺ်းၼႆႉ ၸမ်ၸမ်ၵူၺ်းၼႃႇ မၼ်းဢမ်ႇၸႂ်ႈၵႆယင်းၼႆႉ ၵေႃႈလူဝ်ႇၶတ်းၸႂ်ၵၼ်ယူႇၼင်ႇၵဝ်ႇ။ ယႃႇပေႁႂ်ႈႁၢၵ်ႈ ယႃႇပေႁႂ်ႈႁၢမ်း ၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းမိူဝ်းၵေႃႈ ပိူၼ်ႈၵေႃႈ ႁဝ်းၸႂ်ႉတၢင်ႇၵေႃႉမိူဝ်းလႆႈယူႇ။ ၵူၺ်းၵႃႈ ၵၢၼ်တြႃးၼႆႉ ႁဝ်းယူႇတီႈလႂ်ၵေႃႈ ႁဝ်းလူဝ်ႇမႃး မိူၼ်ၼင်ႇၽိုင်ႈဢႃႈ မၼ်းလူဝ်ႇႁႃတွမ်မွၵ်ႇဢႃႈ။ လွင်ႈတၢင်းပျေႃႇတၢင်းမူၼ်ႈတၢင်းသိူဝ်းၼႆႉ မၼ်းမိူၼ်ၼင်ႇမႅင်းမူၼ်းဢႃႈ မၼ်းႁႃတွမ်ၶီႈဢႃႈ။ မၼ်းပဵၼ်ဢၼ်ပျေႃႇဢၼ်မူၼ်ႈဢၼ်သိူဝ်း လႆႈသဵင်ႈငိုၼ်းသဵင်ႈတွင်း ယွၼ်ႉမၼ်းဢမ်ႇၵႃးၼႆႉ ပဵၼ်ဢၼ်ပျေႃႇမူၼ်ႈသိူဝ်း ပဵၼ်ဢၼ်လႆႈၼႃႈလႆႈတႃၼႆႉ ၵမ်ႈၼမ်ၼႆႉ ပေႃးမႃးဝူၼ်ႉထတ်းသၢင်တူၺ်း ဢၼ်လႂ်မၼ်းပဵၼ်ဢၵျူဝ်း ဢၼ်လႂ်မၼ်းပဵၼ်ဢၵျူဝ်းလီ ဢၵျူဝ်းႁၢႆႉၼႆႉ ႁဝ်းၵေႃႈသမ်ႉလီႁူႉၼင်ႇၵဝ်ႇ။ မၢင်မဵဝ်းမၢင်ၸိူဝ်းၼႆႉၵေႃႈ ႁဝ်းၵေႃႈ ဢမ်ႇပေႃးလူဝ်ႇဢဝ်ဝႆႉပဵၼ်ၼမ်ႉၼၵ်းၵႃႈႁိုဝ်။ ၵူၺ်းၵႃႈ ၵၢၼ်တြႃးၼႆႉ ႁဝ်းလူဝ်ႇဢဝ်ဝႆႉပဵၼ်ၼမ်ႉၼၵ်း။ ၵွပ်ႈပိူဝ်ႈမၼ်းတေႃႇတေႃႇငၢႆႈငၢႆႈၼင်ႇၵဝ်ႇ တႃႇတေပေႃႇၵိူတ်ႇၶိုၼ်ႈမႃးပဵၼ်ပွၵ်ႈပဵၼ်ၵမ်း။ ႁဝ်းဝႃႈၼႂ်းမိူၼ်ၼင်ႇတီႈပူင်းလဝ်းၼႆႉ ႁဝ်းသြႃႇၵေႃႈယင်းဝႃႈဝႆႉယူႇ ပေႃးမၼ်းမီးၸဝ်ႈတႃႇၼၶဝ်သွမ်းၼႆႉ ဢမ်ႇပဵၼ်ၼႆယဝ်ႉၼႆၵေႃႈ ယင်းတိုၵ်ႉဝႃႈၶဝ်ယူႇၼၼ်ႉ။ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈမီးယဝ်ႉဢႃႈ။ ၸဝ်ႈတႃႇၼၶဝ်သွမ်းၼႆႉၵေႃႈ မီးယူႇၵဝ်ႈဢူးယဝ်ႉဢႃႈ။ ၸိူဝ်းၵေႃႈမၼ်းပဵၼ်ဢႃႈ သၢမ်ဢူးၵေႃႈပဵၼ်ယူႇၼင်ႇၵဝ်ႇ ၶဝ်ၵေႃႈတႄႇၵႂႃႇလွႆးလွႆးဢႃႈ။ ဢၼ်ၼႆႉတႄႉၵေႃႈ ၼႂ်းဝၢၼ်ႈၼႂ်းၶူင်ႇႁဝ်းတႄႉ တိုၵ်ႉတိုၵ်ႉပဵၼ်လႆႈၼႆၵေႃႈ တၵႃႇႁဝ်းၶဝ်မီးၶဝ်ႈၼႃႇၼေႃႈ မီးၽၵ်းဢဝ်လူး ဢဝ်သင်မႃးလဵင်ႉၵၼ်ၵေႃႈလႆႈယူႇၼင်ႇၵဝ်ႇ ႁဝ်းၵေႃႈယုမ်ႇဝႃႈၸိူင်ႉၼၼ်ၼႃႇ ၼႆႉ ႁဝ်းယုမ်ႇယမ်ၼမ်ႉၸႂ် တၵႃႇဝၢၼ်ႈၼႃးယိူင်းၼႃးပူင်းၼင်ႇၵဝ်ႇ မၼ်းတိုၼ်းပဵၼ်လႆႈ တွၼ်ႈၼင်ႇၼႂ်းဝႃႇ 3 လိူၼ်ၼႆႉ ၸဝ်ႈသုၼ်ႇၼၼ်ႉ တႃႇႁဝ်းပိုတ်ႇၼႆႉၵေႃႈ ယင်းပဵၼ်လႆႈယူႇၼႃႇၼေႃႈ။ ၵူၺ်းၵႃႈ ပဵၼ်ႁိုဝ်ၵေႃႈယဝ်ႉၼေႃႈ ၵေႃႈ ပဵၼ်လႆႈၵိူဝ်ၵေႃႈ ႁဵတ်းၵႂႃႇၵႃႈၼၼ်ႉၼႃႇ။ မၢင်မဵဝ်းမၢင်ၸိူဝ်ႉၵေႃႈ ႁဝ်းၵေႃႈ ပေႃးမၼ်းလိူဝ်ဝႃႇလိူဝ်ႁႅင်းႁဝ်းတႄႉၼႆၵေႃႈ ႁဝ်းၵေႃႈလူဝ်ႇလၢတ်ႈ ယႃႇပေဢၢၼ်းၼႃႇ။ မၢင်ပွၵ်ႈၼႆႉ ဝုၼ်ၸဝ်ႈၼႆႉ ၶႂ်ႈႁဵတ်း ၵူၺ်းၵႃႈ တၵႃႇဢမ်ႇၽွမ်ႉၵေႃႈ သမ်ႉၵူဝ်ဝုၼ်ၸဝ်ႈပွင်ႉယဝ်ႉ ဢမ်ႇၸႂ်ႈၼင်ႇၵဝ်ႇ။ ပေႃးႁဝ်းဢမ်ႇၽွမ်ႉၼႆၵေႃႈ ႁဝ်းလူဝ်ႇလၢတ်ႈၼၼ်ႉၼႃႇ။ ၶႃႈၶဝ်ႁိူၼ်းၼႃႇ ၼႆၵေႃႈ လူဝ်ႇလၢတ်ႈၼၼ်ႉၼႃႇၼေႃႈ။ မဵဝ်းဝုၼ်ၸဝ်ႈ ဢၼ်ဝႃႈတႄႉၵေႃႈ ၸိူင်ႉၼႆ ၵွပ်ႈပိူဝ်ႈႁဝ်းမီးတၢင်းယိူင်းဢၢၼ်းဝႆႉလႄႈ တီႈဢၼ်ႁဝ်းမႃးပိုတ်ႇၵမ်ႇမထၢၼ်းၼႆႉၼႆႉ ၵွပ်ႈပိူဝ်ႈၶႂ်ႈႁႂ်ႈပိူၼ်ႈႁူႉႁၼ်တြႃး သၽေႃးတြႃး ၶႂ်ႈမႃးၵျၢင်ႉတိုဝ်းၵမ်တြႃး ပဝ်ႉမၢႆၼႆႉ တၢင်ႇၸိူဝ်ႉတၢင်ႇလွင်ႈၼႆႉ ဢမ်ႇမီးသင်။ ၵွပ်ႈပိူဝ်ႈၼၼ်လႄႈ ၸဝ်ႈသုၼၼ်ႇတႃႇႁဝ်းၵေႃႈ ဢွၼ်ႁူဝ်ထူဝ်းၼႃႈၵႂႃႇ ၼႂ်းဝႃႇ 3 လိူၼ်ၼႆႉၵေႃႈ ပေႃးပဵၼ်မႃး တၵႃႇၼႂ်းဝၢၼ်ႈၼႂ်းၶူင်ႁဝ်းၶဝ်ၵေႃႈ ၸွႆႈလိူဝ်ၵၼ်လႄႈ ႁဵတ်းဝေႇယႃႇဝဵတ်ႉၸ ႁဵတ်းၶဝ်ႈႁဵတ်းသွမ်း ပိၼ်ႇပုၼ်ႇလႅၵ်ႈၵၼ်မႃး ဝၼ်းလႆႈႁႃႈႁိူၼ်း ၸဵတ်းႁိူၼ်း ၸိူဝ်းၼႆႉၵေႃႈ ပေႃးပဵၼ်မႃးၼႆၵေႃႈ ဢမ်ႇၸၢင်ႈလၢတ်ႈမၼ်းၼႃႇ ပေႃးဢမ်ႇမီးၸေႇတၼႃႇ ဢမ်ႇမီးသတ်ႉထႃႇတႄႉတႄႉၵေႃႈ ဢမ်ႇပဵၼ်လႆႈၼင်ႇၵဝ်ႇ မၼ်းယၢပ်ႇၼႃႇ။ မိူၼ်ၸဝ်ႈႁဝ်းယူႇတီႈပူင်းလဝ်းၼႆႉ မၼ်းဢမ်ႇမီးလူး တၵႃႇၼႆႉ ႁဝ်းယူႇၼႂ်းၵၢင်ၸႄႈပိူၼ်ႈ ႁဝ်းၵႂႃႇႁဵတ်းၶႅၵ်ႇပိူၼ်ႈၼႆၼႃႇ မၼ်းၵမ်ႈၼမ်ၼႆႉ ႁဝ်းၸႂ်ယႂ်ႇ တၵႃႇတၢင်းၼွၵ်ႈၼႆႉၼႃႇ ယူႇဝၢၼ်ႈပူင်းလဝ်းၼႆႉ ၼႆႉ ပီႈၼွင်ႉမၢၵ်ႇမူင်ႈသုင်ၶဝ် ၼမ်ႉၸႅတ်ႈၶဝ် ၼမ်ႉမေႃႇလဵၵ်းၶဝ် ၸိူဝ်းၼႆႉ ထုင်ႉပူင်း ၸိူဝ်းၼႆႉၵေႃႈမႃး တၵႃႇၵႆၵႆၵၼ်ၼႃႇ ဢၼ်မႃး တၵႃႇၸမ်ၸမ်ၼႆႉ ၶဝ်ဢမ်ႇမႃး ယူႇလၢႆလႄႈ မၼ်းၵိၼ်းဝႆႉ ၼႂ်းပူင်းလဝ်းၵၢတ်ႇၵူႇၼႆႉ မၼ်းမိူၼ်တီႈဢၼ်ၼႃးယိူင်းႁဝ်းတီႈၼႆႈ။ ၵွပ်ႈပိူဝ်ႈၼၼ်ၼႃႇ မၢင်တီႈၼႆႉ ၶႂ်ႈႁဵတ်း ယင်းဢမ်ႇပဵၼ်တႃႇတေႁဵတ်းလႆႈ။ မၼ်းပဵၼ်ၸိူင်ႉၼႆၵေႃႈ ႁဝ်းဝႃႈ ၼိုင်ႈတီႈၼိုင်ႈတီႈ မၼ်းဢမ်ႇမိူၼ်ၵၼ် ၵေႃႈမၼ်းပဵၼ်ဢၼ်ယၢပ်ႇယူႇလၢႆလႄႈ ၼႂ်းတႃႈၶီႈလဵၵ်းၼႆႉ ဢၼ်လႂ်ၵေႃႈ မၼ်းတဵမ်ထူၼ်ႈ လွင်ႈသတ်ႉထႃႇၵေႃႈတဵမ်ထူၼ်ႈ လွင်ႈၵူၼ်းႁဵတ်းၵၢၼ်တြႃးၵေႃႈတဵမ်ထူၼ်ႈ ၸွင်ႇဝႃႈႁႅင်းတၢင်းပုၼ်ႉၼႆႉ မၼ်းႁႅင်း တၢင်းၼႆႉႁႅင်းႁဝ်းသမ်ႉၵေႇ ဢၼ်လႂ်ႁဝ်းၵေႃႈသမ်ႉလူဝ်ႇႁဵတ်းလူဝ်ႇသၢင်ႈၼႆႉ ယူႇလၢႆ ၵမ်ႈၼမ်ၼႆႉ ၸဝ်ႈသြႃႇၵေႃႈယူႇတႃႈၶီႈလဵၵ်း ပေႃးတႃႈၶီႈလဵၵ်းၼႆႉ ယၢင်ႇတၢင်းၼႆႉ မၼ်းၶၢတ်ႇလိူဝ်ၸိူဝ်းၼႆႉၵေႃႈ ႁဝ်းၵေႃႈၸွႆႈမႃးလႆႈ ယၢင်ႇၵေႃႈတေ ၵုမ်ႇၵႃႈမႆႈၸႂ်တၵႃႇၶဝ်ယူႇတိၵ်းတိၵ်းၵေႃႈ ၶွင်ႁဝ်းၵေႃႈႁူႉၵၼ်ယူႇဝႃႈ ႁႃမိုဝ်းလႂ်မိုဝ်းၼၼ်ႉ ၵိၼ်ၵႂႃႇၵူၺ်းလူး။ မၢင်ပွၵ်ႈၼႆႉ ပေႃးဢမ်ႇၵုမ်ႇၼႃႇ မၢင်ပွၵ်ႈႁဵတ်းႁႆႈႁဵတ်းၼႃးၼႆႉၵေႃႈ ၼမ်ႉသမ်ႉထူမ်ႈတင်းလူး။ မၼ်းဢမ်ႇၸႂ်ႈဝႃႈ ႁဵတ်းမိူဝ်ႈၼႆႉလႆႈမိူဝ်ႈၽုၵ်ႈၼႃႇ။ တၢင်းၵႃႉတၢင်းၶၢႆၵေႃႈ ဢမ်ႇမီးမိူၼ်ပိူၼ်ႈလူး ႁဝ်းၵေႃႈၶဝ်ႈၸႂ်ၼႃႇ။ လႄႈၵေႃႈ ပိူဝ်ႈၼၼ်လႄႈ မၼ်းပဵၼ်မႃးၸိူင်ႉၼၼ်ယဝ်ႉၵေႃႈ ၸူမ်းၵေႃႈ ဢမ်ႇၸၢင်ႈလၢတ်ႈမၼ်းၼႃႇ။ တႃႇႁဝ်းၶဝ်လႆႈမႃးႁူမ်ႈၵျၢင်ႉတိုဝ်းၵမ်တြႃးၼႆႉၼႆၵေႃႈ ဢၼ်တၵႃႇႁဝ်းၶဝ် ၼႂ်းဝၢၼ်ႈၼႂ်းၶူင်ႇၵေႃႈ ၸူမ်းၵေႃႈ ဢမ်ႇၸၢင်ႈလၢတ်ႈမၼ်းယဝ်ႉဢႃႈ။ ၵေႃႉလႂ်ၵေႃႉၼၼ်ႉၵေႃႈ ဢမ်ႇယွၼ်ႇယၢၼ်ၶၢၼ်ႉ ဢွၼ်ၵၼ်မႃး ၼႂ်းႁိူၼ်းၼုမ်ႇၶဝ် ၼုမ်ႇႁၢႆးၸၢႆးယိင်းၶဝ်ၸိူဝ်းၼႆႉၵေႃႈ ဢွၼ်ၵၼ်မႃးႁုင်ၶဝ်ႈ ၵူၼ်းၸၢႆးၵေႃႈႁုင်ၶဝ်ႈ ၽူႈယိင်းၵေႃႈမႃးႁဵတ်းၽၵ်း ႁဵတ်းဝေႇယႃႇဝဵတ်ႉၸ ထိုင်ပီႈၼွင်ႉၼႃးယိူင်းၼႃးပူင်းၶဝ်ၵေႃႈ မႃးႁဵတ်းသုမ်ႉႁဵတ်းတုပ်ႇ ဢၼ်ၼႆႉၵေႃႈ ပေႃးဢမ်ႇမီးၸေႇတၼႃႇၵေႃႈ ဢမ်ႇလႆႈၼင်ႇၵဝ်ႇၼႃႇ။ ၵွပ်ႈပိူဝ်ႈမီးၸေႇတၼႃႇလႄႈ ၸင်ႇလႆႈဢွၼ်ၽွမ်ႉႁူမ်ႈၵၼ်မႃးၼၼ်ႉၼႃႇ။ တွင်းထမ်ႇမယုင်ႇ ႁဝ်းႁဵတ်းၵေႃႈ ပီလႂ်လႆႈမႄးၸွမ်းဝၼ်းၼၼ်ႉၼႃႇ။ ၵေႃႈတေဢၢၼ်းၶတ်းၸႂ် ႁဵတ်းႁႂ်ႈမၼ်းဢွၵ်ႇဢဝ်ၼင်ႇၵဝ်ႇ။ ပေႃးမိူဝ်ႈလႂ်ၵေႃႈ ႁဝ်းၵုမ်ႇၵႃႈမႆႈၸႂ်လႄႈ ႁဵတ်းမိူဝ်ႈလႂ်မိူဝ်ႈၼၼ်ႉၼႆႉၵေႃႈ မၼ်းယၢပ်ႇၵၢၼ်ၵူၼ်းဝၢၼ်ႈသမ်ႉၼမ် ၵေႃႈတေဢၢၼ်းႁဵတ်းႁႂ်ႈမီးတီႈယေႃးၵီႇၼွၼ်း တီႈတႄႇငဝ်ႈတႄႇသင်မၼ်းၵႂႃႇ ပဵၼ်လႆႈၵေႃႈ ႁဵတ်းၵႂႃႇၵႃႈၼၼ်ႉ။ ပေႃးဢဝ်မႆႉႁဵတ်းၼႆႉ မၼ်းၵမ်ႉပူၵ်ႇၵမ်ႉသင်ၶိုၼ်ႈ မၼ်းယၢပ်ႇ ႁဝ်းတေဢဝ်လဵၵ်း ပဵၼ်သဝ်ပဵၼ်သင် ႁဝ်းတေဢဝ်လဵၵ်းႁဵတ်းသဵင်ႈသဵင်ႈ။ ဢၼ်ၼႆႉၵေႃႈ ပွင်ႇၶၢဝ်ႇဝႆႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းပၢင်တြႃးၼႆႉၵေႃႈ ႁဝ်းၵေႃႈ မွၵ်ႇလွင်ႈပိုၼ်းၼိတ်ႉဢွၼ်ႇဢိတ်းၼိုင်ႈ။ ၼႂ်းပၢင်တြႃး တီႈဢၼ်ႁဝ်း မိူဝ်ႈၸဝ်ႈသြႃႇမႃးယူႇၼႂ်းမိူင်းတႆးၼႆႉ ၶၢဝ်းတၢင်း 10 ပီလုမ်းလုမ်းၼႆႉၼႆႉၵေႃႈ ၵမ်ႇမထၢၼ်း ဢၼတ်ႉတဝိပသ်သၼႃႇၼႆႉၵေႃႈ ၽႄႈတိုၼ်းမႃးဢဝ်သီႇ ၵွပ်ႈပိူဝ်ႈၼႂ်းၵပႃႇဢေး ၼႂ်းဢၸုယၼႆႉၵေႃႈ ပိူၼ်ႈမၵ်းမၼ်ႈယဝ်ႉဝႃႈ မၼ်းပဵၼ်ၵိူင်းဢၼတ်ႉတဝိပသ်သၼႃႇ မၼ်းတေမီးၼႃႇၼေႃႈ ၵိူင်းလႂ်ၵိူင်းၼၼ်ႉ ၶဝ်ႈမႃးၼႂ်းမိူင်းမၢၼ်ႈ ပျီႇထွင်ႇသုၼႆႉ ၼႂ်းၵပႃႇဢေး သင်ႇၶၼႃႇယၵၼႆႉ ပိူၼ်ႈတေမၵ်းမၼ်ႈၼေႃႈ မၼ်းပဵၼ်ၵိူင်းသင်တႄႉ တြႃးၶဝ်ၼႆႉ မၼ်းမီးၼေႃႈ ပဵၼ်ၵိူင်းမူင်းၵူၵ်ႉႁႃႉ ပဵၼ်မိၼ်းၵုၼ်းႁႃႉ ပဵၼ်သုရုၼႃႉ ပဵၼ်ၽြႃးဢွၵ်ႇႁႃႉ ၸိူဝ်းၼႆႉ ပိူၼ်ႈမီးၼႃႇၼေႃႈ ပိူၼ်ႈမီးၵိူင်းလႂ်ၵိူင်းၼၼ်ႉ ဢၼ်ႁဝ်းၼႆႉ ပဵၼ်ၵိူင်းဢၼတ်ႉတ ဢၼတ်ႉတၼႆႉ မၼ်းပဵၼ်ၵိူင်းၽြႃးပဵၼ်ၸဝ်ႈၵေႃႈ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ႁဝ်းၵႆႉမွၵ်ႇလွင်ႈတၢင်းဢၼ်ၶိုပ်ႈၼႃႈ ၼႂ်းၵၢၼ်ပိဝ်သႃႇသၼႃႇ ၼႂ်းၶၢဝ်းတၢင်း 10 ပီလုမ်းလုမ်းၼႆႉၵေႃႈ လႆႈဝႃႈ မၼ်းတူဝ်းတွၼ်းမႃးၼမ်တႄႉတႄႉ မၼ်းတေၽႄႈတိုၼ်းမႃးတိၵ်းတိၵ်း တင်းမိူင်းသူႈလႄႈသင် ၵေႃႈသၢႆငၢႆမၼ်းၵေႃႈ တေမေႃပဵၼ်မႃး တင်းၵေးသီးလႄႈသင်ၸိူဝ်းၼႆႉ ႁဝ်းလူဝ်ႇသၢင်ႈၵူၼ်းၼမ်ၼမ်ဢႃႉ မိူဝ်ႈလဵဝ်ၼႆႉ မၼ်းလူဝ်ႇမီးၵူၼ်းၵတ်ႉၵူၼ်းၶႅၼ်ႇၼမ်ၼမ်ဢႃႉ။ ၵွပ်ႈပိူဝ်ႈၼၼ်လႄႈ ၵၢၼ်ၽိုၵ်းၵၢၼ်ၸၢင်ႈႁဝ်းၼႆႉၵေႃႈ မၼ်းၵေႃႈပဵၼ်ပိူင်လူင်မၼ်းၼင်ႇၵဝ်ႇ။ ပေႃးဢဝ်ၸႂ်ႁဝ်းဝႃႈ ဢဝ်ၸႂ်ႁဝ်းထူၺ်ႈဝႃႈ ဢမ်ႇလႆႈၼင်ႇၵဝ်ႇ။ ၸင်ႇဝႃႈ ၵၢၼ်ဢၼတ်ႉတဝိပသ်သၼႃႇၼႆႉ မၼ်းတေလႆႈမႃးၼင်ႈၽွမ်ႉႁူမ်ႈၵၼ် တေလႆႈႁဵတ်းၸွမ်းၵၼ်။ ၽူႈသွၼ်တြႃးၼၼ်ႉၼႆႉၵေႃႈ တေလႆႈၼင်ႈတူၺ်းတေႃႇထိုင်ပေႃးသုတ်း။ ၵူၼ်းသွၼ်တြႃးၼႆႉၵေႃႈ တိုၼ်းတေလႆႈသွၼ်ၼႆႉ တိုၼ်းတေလႆႈၼင်ႈတူၺ်း ယေႃးၵီႇၶဝ်ၵေႃႈ တေႃႇထိုင်ပေႃးသုတ်းၵႂႃႇ။ ဢၼ်ၼႆႉမၼ်းပဵၼ်ပိူင်ၶွင်ဢၼတ်ႉတ။ ၵွပ်ႈပိူဝ်ႈၵမ်ႈၼမ်ၼႆႉ မၼ်းပႆႇမီးၽႂ်ႁဵတ်းတိူဝ်ႉလႄႈ ၵမ်ႈၼမ်ၼႆႉ ပိူၼ်ႈတေပွႆႇႁဝ်းၼင်ႈဝႆႉၸိူင်ႉၼႆၵူၺ်းၼႃႇ၊ ၼင်ႈၽႂ်ၼင်ႈမၼ်းၵႂႃႇ၊ ပိူၼ်ႈမႃးႁေႃးယဝ်ႉၵေႃႈယဝ်ႉၵႂႃႇ ၵေႃႈလုၵ်ႉၵႂႃႇ။ ၸင်ႇဝႃႈ ႁဝ်းႁဵတ်းမိူၼ်ဢၼ်ပိူၼ်ႈႁဵတ်းၼၼ်ႉၼႃႇ။ တၵႃႇႁဝ်းၶဝ် ယေႃးၵီႇႁဝ်းၶဝ် ၵွပ်ႈပိူဝ်ႈၵူႈၵေႃႉၵေႃႉၼႆႉ ၶၢမ်ႇသဵင်ႈငိုၼ်းသဵင်ႈတွင်း ၶၢမ်ႇပွႆႇဝဵၵ်ႈပွႆႇၵၢၼ် ယဝ်ႉၵေႃႈမႃးႁဵတ်းၵၢၼ်တြႃးၼႆႉ ၵွပ်ႈပိူဝ်ႈၶႂ်ႈလႆႈတြႃးၼႃႇၼေႃႈ၊ ၵွပ်ႈပိူဝ်ႈၶႂ်ႈလႆႈၼိပ်ႉပၢၼ်ႇ ၸင်ႇလႆႈမႃးလူး။ ပေႃးႁဝ်းတေဝႆႉဝႃႈဝၢင်းၼႆၵေႃႈ ဝုၼ်ၸဝ်ႈၼႆႉ တၢင်းၽိတ်းမီးတီႈဝုၼ်ၸဝ်ႈ။ ၵွပ်ႈပိူဝ်ႈမိူင်းၼႃးလၢႆးၼႆႉ ဝုၼ်ၸဝ်ႈမၼ်းၼမ်ၼႃႇလူး၊ မႄႈၶၢဝ်ဝုၼ်ၸဝ်ႈၼႆႉ ယူႇမိူင်းၼႃးလၢႆးၼမ်ၼႃႇဝႃႈ။ ၼၼ်ႉၸဝ်ႈသြႃႇဝၼ်းယဵၼ်ႁဝ်းၵေႃႈလၢတ်ႈၼႃႇ။ ဢူဝ်း လီၵူဝ်ၼႃႇ ပဵၼ်ဝုၼ်ၸဝ်ႈၼႆႉ၊ ၸဝ်ႈသၢင်ႇဝုၼ်ၸဝ်ႈၼႆႉ ယူႇမိူင်းၼႃးလၢႆးၼမ်ၼႃႇမိူဝ်း။ ၵွပ်ႈပိူဝ်ႈသင်လႃႇ ၵိၼ်ၵိၼ်ၼွၼ်းၼွၼ်း ပေႃးဢမ်ႇပေႃးယွၼ်းတၵႃႇၼႃႇ၊ ပေႃးတၵႃႇဢမ်ႇပၼ်ၼၼ်ႉ ဝႃႈတၵႃႇၵႅၵ်ႉၼၼ်ႉၼႃႇ၊ တူဝ်ၸဝ်ႈၵဝ်ႇၵႅၵ်ႉသမ်ႉဢမ်ႇႁၼ်ၼၼ်ႉၼႃႇ၊ တႃတၼ်ၸုင်တႃမွတ်ႇ ၵွတ်ႇၶေႃးၵၼ်တူၵ်းလုၵ်းဝႃႈ၊ ၵေႃႉသမ်ႉယွၼ်းၼိပ်ႉပၢၼ်ႇ ၵေႃႉသမ်ႉပၼ်ၼိပ်ႉပၢၼ်ႇဝႃႈ၊ ၼိပ်ႉပၢၼ်ႇၵႂႃႇတၢင်းလႂ်ၵေႃႈဢမ်ႇႁူႉ၊ ၵေႃႉဝိၼ်ႇတၢင်းဢွၵ်ႇ ၵေႃႉသမ်ႉဝိၼ်ႇတၢင်းတူၵ်း၊ ယိုၼ်ႈမိုဝ်းၸူးၵၼ်ၵေႃႈဢမ်ႇထိုင် ဢမ်ႇၺႃး ဢမ်ႇႁၼ်ၵၼ်ဝႃႈ၊ ဢမ်ႇၺႃးၵၼ်သေပွၵ်ႈဝႃႈ။ မိူၼ်ၼင်ႇလိင်းလႆႈမၢၵ်ႇဢုၼ်ဝႃႈ လႆႈမၢၵ်ႇပႃႉဝႃႈ ႁႂ်ႈၶဝ်ယႃႉၵိၼ် ဢမ်ႇမေႃၵိၼ်ဝႃႈ။ မိူၼ်ၼင်ႇမႅဝ်းလႆႈပႃဢႅပ်ႇ ပႃၵပ်းၼၼ်ႉၵေႃႈ ၶဝ်ဢမ်ႇမေႃယႃႉၵိၼ်ဝႃႈ မိူၼ်ၼၼ်ၼင်ႇၵဝ်ႇ။ ပဵၼ်မုၼ်ၸဝ်ႈၵေႃႈလီၵူဝ်ၼႃႇ ပေႃးဢမ်ႇယူႇၸွမ်းသိၼ်ၸွမ်းထမ်း ဢမ်ႇႁူႉၵၢၼ်တူဝ်ၸဝ်ႈၵဝ်ႇ။ တီႈၼၼ်ႈၵေႃႈ မိူၼ်ၼင်ႇႁပ်ႉၸၢင်ႈၵႂႃႇၼႃးလၢႆးၼင်ႇၵဝ်ႇၼၼ်ႉ။ ဢထိပ်ႉပႄႇမၼ်းပဵၼ်ႁိုဝ်ၼႆ ဢေႃႈ ၶႃႈတၵႃႇႁဝ်းၶဝ်တႄႉ ၵုမ်ႇၵႃႈလူဝ်ႇႁဵတ်းလူဝ်ႇႁႃ လူဝ်ႇႁႃလဵင်ႉတွင်ႉလဵင်ႉသႆႈ လူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃး လူဝ်ႇႁဵတ်းတၢင်းၵႃႉတၢင်းၶၢႆ။ ၶႃႈႁဝ်းၶဝ်မႃးလူႇမႃးတၢၼ်း ၵူၺ်းၵႃႈ မိူင်းၼႃးလၢႆး မိူင်းဢပႄႇသီႇၽုမ်ႇမိၼႆႉ ၶႃႈပႄးၶဝ်ဢမ်ႇတၼ်းမိူဝ်း ၶႅၼ်းတေႃႈၸဝ်ႈႁဝ်းၶဝ်ႁပ်ႉႁွင်ႉဢၼ်ၼႆႉ မိူဝ်းပၼ်ၶႃႈပႄးၶဝ်လူး ၶႃႈၶဝ်ၵေႃႈလႆႈဢမ်ႇတၼ်းမိူဝ်း။ ဢထိပ်ႉပႄႇပဵၼ်ၸိူင်ႉၼၼ်ၼႆႉ ဝုၼ်ၸဝ်ႈၼႆႉ ပေႃးပရိယတ်ႉၵေႃႈဢမ်ႇသွၼ် ပတိပတ်ႉၵေႃႈဢမ်ႇႁဵတ်း ၵၢၼ်တူဝ်ၸဝ်ႈၵဝ်ႇ ၶၼ်ႇထထုရၵေႃႈဢမ်ႇႁဵတ်း ဝိပသ်သၼႃႇထုရၵေႃႈဢမ်ႇႁဵတ်း ၵေႃႈၵိၼ်ၸၢင်ႈတၵႃႇၵႂႃႇမိူင်းၼႃးလၢႆးဝႃႈ။ မၼ်းပဵၼ်တႄႉမီးတႄႉဢၼ်ၼႆႉ။ ၵွပ်ႈပိူဝ်ႈၼၼ်ၼႃႇ ပဵၼ်ဝုၼ်ၸဝ်ႈၼႆႉ ယူႇလွၵ်ႇယူႇလၢႆ ဢမ်ႇမီးသိၼ်မီးထမ်း ဢမ်ႇယူႇၸွမ်းၼမ်ႉၸွမ်းထမ်း ဢမ်ႇႁဵတ်းၵၢင်တူဝ် ဢမ်ႇသွၼ် ဢမ်ႇႁၢမ်ႈဢမ်ႇႁဵၼ်းလိၵ်ႈလၢႆး ၵႂၢမ်းသွၼ်ၽြႃးပဵၼ်ၸဝ်ႈၼႆသင် ဢမ်ႇၸၢင်ႈတိုဝ်းၵမ်ၼႆသင် ၸၢင်ႈတိုဝ်းၵမ်ယဝ်ႉၵေႃႈ သမ်ႉလူဝ်ႇသင်ႇသွၼ်ပၼ်တၵႃႇႁဝ်းၶဝ် ၼင်ႇႁိုဝ်ပေႃးတေဢမ်ႇသုမ်းၶဝ်ႈ သုမ်းၽၵ်း ဢမ်ႇသုမ်းဢၼ်ပိူၼ်ႈလႆႈလူႇလႆႈတၢၼ်းၼၼ်ႉ။ ဢၼ်ၼႆႉမၼ်းပဵၼ်ဝူတ်ႈတြႃးတၵႃႇလႄႈ ဝုၼ်ၸဝ်ႈ။ ဝုၼ်ၸဝ်ႈၵေႃႈ လူဝ်ႇမေႃသွၼ်တၵႃႇၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ပိူင်မၼ်းၼႆႉ ႁဝ်းၵေႃႈလူဝ်ႇမီးၸိူင်ႉၼႆ။ ပိူင်လူင်မၼ်းၵေႃႈ ႁဝ်းလူဝ်ႇသွၼ်တြႃး ႁဝ်းလူဝ်ႇပျႃးတြႃး ႁဝ်းလူဝ်ႇၶဝ်ႈၵမ်ႇမထၢၼ်းလီလီ။ ၵွပ်ႈပိူဝ်ႈဢွင်ႈတီႈႁဝ်းၼႆႉ မၼ်းပဵၼ်တီႈ တႃႇတေၸၢင်ႈတိုဝ်းၵမ်တြႃးၵူၺ်းလူး။ ဢၼ်မၼ်းပဵၼ်ယွတ်ႈပဵၼ်ပၢႆမၼ်းယဝ်ႉၼႃႇ မၼ်းပဵၼ်ၽေးပဵၼ်ၽႆးဢႃႈ။ ပေႃးပဵၼ်ၼၼ် ဝုၼ်ၸဝ်ႈၵေႃႈ ဝူတ်ႈတြႃးပႄႇဢႃႈ ဢမ်ႇထုၵ်ႇၼီတၵႃႇ။ ၵွပ်ႈပိူဝ်ႈၼၼ် ဢၼ်ၼႆႉၵေႃႈ ၶႂ်ႈဝႃႈ မၼ်းလီၵူဝ်ၸိူင်ႉၼၼ်ၵႃႈ ပဵၼ်မုၼ်ၸဝ်ႈၵေႃႈ မၼ်းဢမ်ႇၸႂ်ႈငၢႆႈ။ ဢမ်ႇၸႂ်ႈဝႃႈ ပေႃးတိုၵ်ႉတိုၵ်ႉမႃးၵႂႃႇပဵၼ်မုၼ်ၸဝ်ႈၼႆ မၼ်းဢမ်ႇမီးဢႃႈ တီႈဢၼတ်ႉတၼႆႉ။ ပေႃးၶႃႈၼႆႉ မႃးယူႇတီႈဝတ်ႉဢၼတ်ႉတၼႆႉ တိုၼ်းဢမ်ႇယူႇလႆႈ။ ပေႃးဢမ်ႇယူႇၸွမ်းပၵ်းၸွမ်းပိူင်ၼႆႉ ပေႃးဢမ်ႇႁဵတ်းၵၢၼ်တြႃး ႁဝ်းဝႃႈတီႈၵေႇသုတ်းမၼ်းၼႆႉ ဝၼ်းလႂ်သွင်ပွၵ်ႈၼႆႉ တိုၼ်းတေလႆႈႁဵတ်းဢႃႈ။ ပေႃးဢမ်ႇၸႂ်ႈပၢင်တြႃး ပေႃးၼႂ်းဝႃႇတႄႉၵေႃႈ တိုၼ်းဝႃႇ ဝၼ်းလႂ်သၢမ်ပွၵ်ႈသီႇပွၵ်ႈၵေႃႈ လႆႈႁဵတ်းဢႃႈ။ ဢၼ်ၼႆႉ မၼ်းမီးပၵ်းပိူင်ဝႆႉၸိူင်ႉၼႆ။ ယႃႇပေထၢင်ႇဝႃႈ မၼ်းပျေႃႇၼႃႇ ပဵၼ်မုၼ်ၸဝ်ႈၼႆႉ တုၵ်ႉၶ။ ပေႃးဢမ်ႇၶႂ်ႈလႆႈတြႃးတႄႉၵေႃႈ ဢမ်ႇၶဝ်ႈမႃးလႆႈၼင်ႇၵဝ်ႇ တီႈဢၼတ်ႉတၼႆႉ။ ဢမ်ႇၸႂ်ႈဝႃႈ မုၼ်ၸဝ်ႈၵိၼ်ပျေႃႇၵိၼ်မူၼ်ႈ ဢမ်ႇၸႂ်ႈၼႃႇ။ ၵွပ်ႈပိူဝ်ႈၼၼ်ၼႆလႄႈ ဢၼ်ႁဝ်းလႆႈမႃး ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ၵေႃႈတေဢဝ်ပိုၼ်းဢွၼ်ႇတွၼ်ႈၼိုင်ႈ တီႈႁဝ်းလႆႈလၢတ်ႈဝႆႉမိူဝ်ႈဝႃး မႃးတေႃႉၶႆႈၼႄ မိူဝ်ႈၸဝ်ႈႁဝ်းတိုၵ်ႉႁဵတ်းၵၢၼ်တြႃးၼၼ်ႉၼႆႉၵေႃႈ ပဵၼ်ၵူၼ်းႁိူၼ်းမိူၼ်တၵႃႇၶဝ်ၼႆႉၵေႃႈ ၼင်ႇၵဝ်ႇ။ ၵူႈပွၵ်ႈတႄႉ ႁဝ်းၵေႃႈယၢမ်ႈပဵၼ်ၸဝ်ႈသၢင်ႇယူႇ ၵွပ်ႈပိူဝ်ႈႁဝ်းဢမ်ႇၺႃးသြႃႇသုမႃးလီ သမ်ႉယူႇတၢင်းပွတ်းဢွၵ်ႇၶူင်း တိုၵ်ႉပဵၼ်ၸဝ်ႈသၢင်ႇ လႆႈယူႇ 9 ဝႃႇ ပဵၼ်ၸဝ်ႈၸၢင်းယူႇဝႃႇလဵဝ်ၵူၺ်း။ ၵွပ်ႈပိူဝ်ႈၼၼ်ၼႆၵေႃႈ ၶႂ်ႈထႃႈၵေႃႈ တိၵ်းတိၵ်းၵေႃႈ ၶွင်ႁဝ်းဢမ်ႇႁူႉၼႃႇၼေႃႈ။ ႁၼ်တႆးၵေႃႉၸိူင်ႉၼႆ ႁၼ်ပိူၼ်ႈမီးလုၵ်ႈမီးမေး ၶႂ်ႈလႆႈမိူၼ်ပိူၼ်ႈယူႇ။ ၶွင်ဝႃႈႁဝ်းဢမ်ႇပႆႇယၢမ်ႈမီး ဢမ်ႇယၢမ်ႈႁူႉ ဢီႈပွၵ်ႈလူး ပဵၼ်ၸဝ်ႈသၢင်ႇၼႆႉ လိၵ်ႈလၢႆးၵေႃႈ ႁဝ်းဢမ်ႇႁဵၼ်းတႄႉတႄႉ။ ၵွပ်ႈပိူဝ်ႈယူႇဢွင်ႈတီႈမၼ်း သၢင်ႇထုၵ်ႇၼၼ်ႉၼႃႇ။ ႁဝ်းဢမ်ႇၺႃးသြႃႇသုမႃးလီ ႁဝ်းယူႇၵႂႃႇၸရိူဝ်ႈၸရႃႇၸိူင်ႉၼႆဢႃႈ။ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်း တိၵ်းတိၵ်း။ မိူဝ်ႈပဵၼ်ၸဝ်ႈသၢင်ႇၼႆႉ ဢမ်ႇႁူႉသင်ၼႃႇ။ ပဵၼ်ၼၼ်မႃး။ ၵမ်းၼႆႉ ဢမ်ႇၶႂ်ႈပဵၼ်ၼႃႇ ဢမ်ႇၶႂ်ႈပဵၼ်ၸရေး။ တၢင်းပုၼ်ႉၼႆႉ ပိူၼ်ႈႁွင်ႉဝႃႈၼၢၼ်ဝႃႈ။ ပေႃးပဵၼ်ၸရေးႁိုင်ၼႆႉ မၼ်းၶိုၵ်ႉဝႃႈ။ မၼ်းပေႃးၶႅမ်ႉဝႃႈၼႃႇ။ ပေႃးဝူတ်ႈပဵၼ်မုၼ်ၸဝ်ႈႁိုင်ၼႆႉ ပေႃးထၢၵ်ႈမႃးၼႆႉ ဢမ်ႇမေႃႁဵတ်းၵၢၼ်သင်ဝႃႈ။ တႄႉယူႇလၢႆ ပိူၼ်ႈၵႆႉလၢတ်ႈၵၼ်ဝႃႈ ပေႃးတေဢဝ်ၼႆႉ ယႃႇပေဢဝ်မုၼ်ၸဝ်ႈထၢၵ်ႈၼႃႇ ပိူၼ်ႈဝႃႈၼႃႇ။ ၶဝ်ဢမ်ႇမေႃႁဵတ်းၵၢၼ်သင်ၼႃႇ။ ယူႇလၢႆ ႁဝ်းၵေႃႈၵူဝ်ၸိူင်ႉၼၼ် ႁဝ်းဢမ်ႇၶႂ်ႈပဵၼ်မုၼ်ၸဝ်ႈႁိုင်ဝႃႈ မိူဝ်ႈၼၼ်ႉၼႆႉ။ ၵူၺ်းၵႃႈ ပေႃႈႁဝ်းသမ်ႉလၢတ်ႈဝႆႉဝႃႈ ပေႃးဝႃႈပဵၼ်ၸဝ်ႈသၢင်ႇၼႆႉ တေလႆႈတွပ်ႇၵုမ်ႇၵျေးၸူးမႄႈ၊ ပေႃးပဵၼ်ၸဝ်ႈၸၢင်းၼႆႉ လူဝ်ႇလႆႈတွပ်ႇၵုမ်ႇၵျေးၸူးပေႃႈ။ ၼႆႉ မိူဝ်ႈလဵဝ်ၼႆႉ မိူဝ်းတွပ်ႇၵုမ်ႇၵျေးၸူးမႄႈမိူဝ်းယဝ်ႉဝႃႈ၊ ၵူၺ်းၵႃႈ မိူဝ်းယင်းပႆႇတွပ်ႇၵုမ်ႇၵျေးၸူးၵဝ်တိူဝ်ႉၼႆႉ မိူဝ်းတေလႆႈပဵၼ်ၸၢင်းၼႆႉ ဢမ်ႇလိူဝ်လႆႈ။ ပဵၼ်ၵေႃႈပဵၼ်လႄႈ၊ ၵူၺ်းၵႃႈ ပေႃးပဵၼ်ယဝ်ႉၵေႃႈယဝ်ႉၼႃႇ ၼႆႉ ပဵၼ်လၢႆဝႃႇၵေႃႈယဝ်ႉၼႃႇ။ မၼ်းပဵၼ်သၢင်ႇ ပေႃးမိူဝ်းပဵၼ်ၸဝ်ႈၸၢင်းၵေႃႈယဝ်ႉ။ ၵမ်းၼႆႉ ပေႃးဝႃႈပဵၼ်ၼႆႉ ပဵၼ်မိူဝ်ႈလိူၼ် 6၊ ပေႃးထိုင်မႃးမိူဝ်ႈလိူၼ် 11 ထၢၵ်ႈၶဝ်။ ပေႃးဝႃႈဢွၵ်ႇဝႃႇသႃ ဢွၵ်ႇဝႃႇဝၼ်းမိူဝ်ႈၼႆႉၼႆၵေႃႈ ထၢၵ်ႈမိူဝ်ႈၼႆႉၵမ်းလဵဝ် မၼ်းယူႇလႆႈ။ ပေႃးပဵၼ်ၼၼ်မႃးယဝ်ႉၵေႃႈ သမ်ႉပဵၼ်ၵူၼ်းသူင်ၸိူၵ်ႈႁဵၼ်းပၢၵ်ႇၸီႇ တႅမ်ႈႁၢင်ႈၸိူဝ်းၼႆႉ ၵေႃႈၵႂႃႇၽိုၵ်းတႅမ်ႈႁၢင်ႈ။ ၵမ်းၼႆႉ တႅမ်ႈႁၢင်ႈၵႂႃႇႁဵတ်း ၵႂႃႇႁဵတ်းမႃးၼႆႉ မၼ်းလႆႈၵိၼ်ၼေႃႈ၊ ၵႃႈၼမ်ႉမၼ်းလူတ်ႉ ၵႃႈၼမ်ႉမၼ်းသင် ႁႂ်ႈၼမ်လိူဝ်သေ ႁဝ်းတႅမ်ႈၼႃႇ မၼ်းၶိုၵ်ႉဢဝ်ဢႃႈ၊ ပေႃးတေႁႃလဵင်ႉတွင်ႉလဵင်ႉသႆႈတႄႉ ၵုမ်ႇၵႂႃႇမႃးတႅမ်ႈႁၢင်ႈဝႆႉတႄႉၵေႃႈ မၼ်းၼပ်ႉတေႃႇတေလႆႈ။ ႁဝ်းၵေႃႈသမ်ႉတိုၵ်ႉၽိုၵ်းမႂ်ႇၵေႃႈ ႁဝ်းပႆႇမေႃတိူဝ်းလူး။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈတႃးသီတႃးသင်ၸွမ်းတႆးၵေႃႉ။ ယဝ်ႉၵေႃႈ မိူဝ်းလဵၼ်ႈလႄႇၵေႃႈ ႁိူဝ်ႉ သမ်ႉမိူဝ်းႁၼ် မႄႈလုၵ်ႈဢွၼ်ႇၶဝ်ၼၼ်ႉၼႃႇ သမ်ႉပဵၼ်တႆးၵေႃႉၶွင်ၼွင်ႉၸၢႆးၵေႃႉၼိုင်ႈၶဝ်။ ပေႃးႁၼ်ၸိူင်ႉၼၼ်ယဝ်ႉၵေႃႈ ပေႃႈမႄႈသမ်ႉႁူႉၸၵ်းၵၼ်ၼႃႇ ၵမ်းၼႆႉ။ ႁဝ်းသမ်ႉႁူႉလိၵ်ႈႁူႉလၢႆးတၢင်းၶိုၼ်ၼေႃႈ၊ ၶဝ်ၵေႃႈသမ်ႉပဵၼ်သလႃႇ။ ၸပ်းဢႃႈ ႁဝ်းၵေႃႈၶႂ်ႈလႆႈဢၼ်ၼႆႉၼႆ။ ပဵၼ်ၼၼ်ၵေႃႈ မိူဝ်းထၢမ် ၵမ်းၼႆႉ ပေႃးမိူဝ်းထၢမ်ၵေႃႈ ပဵၼ်ၵၼ်ၵႂႃႇ ပဵၼ်ၵၼ်ၵႂႃႇၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ မီးလုၵ်ႈမီးလၢင်းမႃးၼႃႇ 3 ပီ သွင်လုၵ်ႈၼႃႇ။ မီးတင်းမူတ်းယူႇသီႇၵေႃႉ ၵူၼ်းၸၢႆးသွင် မီးယိင်းသွင်။ ၵမ်းၼႆႉ ႁူႉမႃးၼႆႉ ပေႃးမီးလုၵ်ႈမႃး မိူဝ်ႈဢမ်ႇပႆႇမီးလုၵ်ႈတႄႉ ဢမ်ႇႁူႉ။ မိူဝ်ႈတိုၵ်ႉပဵၼ်ၸဝ်ႈၸၢင်း မိူဝ်ႈတိုၵ်ႉပဵၼ်ၸဝ်ႈသၢင်ႇဝၢဝ်ႇၼႆႉ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းၼႆယူႇတိၵ်းတိၵ်း။ ၶႂ်ႈထၢၵ်ႈဢဝ်တိၵ်းတိၵ်းၼႃႇ ၶႂ်ႈထၢၵ်ႈဢဝ်လုၵ်ႈဢဝ်မေးၼၼ်ႉၼႃႇ။ ဢၼ်ပိူၼ်ႈမီးၵေႃႈ ၶွႆပိူၼ်ႈၼေႃႈ ပႆႇႁူႉၼႃႇ။ ၵမ်းၼႆႉ ပေႃးမီးလုၵ်ႈမႃး ႁူႉမႃးၼႆႉ ၶွင်လီမီးတီႈဝတ်ႉ ၶွင်ၸၢၼ်ႈမီးတီႈၵျွင်းၼႃႇ ႁူႉ။ ၵမ်းၼႆႉ မၼ်းပဵၼ်ႁိုဝ်မႃး။ လုၵ်ႈလၢင်းႁဝ်းၼႆႉ ႁဝ်းလႆႈလုမ်းလႃးၵူႈၵေႃႉၼႃႇ ဢူၺ်းသၢၼ်ၼႆႉ။ မႄႈၶဝ်ၵေႃႈ ပၼ်လုမ်းလႃး ပၼ်ၵိၼ်ၼူမ်း ပေႃးၶီႈယဵဝ်ႈမႃး တူၵ်းႁဝ်းဢႃႈ ပဵၼ်ၵူၼ်းတဵတ်ႉၵူၼ်း ၽူဝ်မၼ်းၼႆႉ တိုၼ်းၶိုၼ်းၼႃႇ ပေႃးလုၵ်ႈဢွၼ်ႇ ပေႃးမႄႈမၼ်းၵိၼ်ၽိတ်းၼႆၼႆႉ လုၵ်ႈဢွၼ်ႇၼႆႉ မၼ်းၶီႈႁႄႈၶီႈသင် တိုၼ်းၶိုၼ်းၼေႃႈ လႆႈၸဵတ်ႉပၼ်ၼႃႇ လႆႈထူဝ်းပၼ် လႆႈၸဵတ်ႉပၼ် လႆႈပူၵ်းပၼ်ၼႃႇ ၽႃႈဢွမ်ႈၼႆႉ လႆႈလုမ်းလႃးၵူႈၵေႃႉ။ ပေႃးပဵၼ်ၼၼ်မႃး ႁူႉမၼ်းၼႃႇ ဢေႃႈ တုၵ်ႉၶၵၼ်ၼႆလူးၼေႃႈ ပဵၼ် ႁဝ်းသမ်ႉၵႂႃႇႁဵတ်းၶိူၺ်ပိူၼ်ႈၼႃႇ။ ႁဵတ်းၶိူၺ်ၵေႃႈ မိူၼ်ႁဵတ်းပႂ်ႉပိူၼ်ႈၼႃႇ ၵွပ်ႈပိူဝ်ႈၵၢၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းႁဵတ်းမူတ်းမူတ်းၼႃႇ။ ၵၢၼ်လုမ်းလႃး ၵၢၼ်ႁေႃၵၢၼ်ႁိူၼ်းၸိူဝ်းၼႆႉၵေႃႈ ႁဝ်းဢမ်ႇထီႇ ႁဝ်းၵေႃႈႁဵတ်း။ ၼႂ်းၶၢဝ်းတၢင်းၼၼ်ႉ ပဵၼ်ၸိူင်ႉၼၼ်မႃး။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ ၼႂ်းၶၢဝ်းတၢင်းၵေႃႈ 7 ပီ 8 ပီ လုမ်းလုမ်း ႁဝ်းသမ်ႉၵႂႃႇႁဵတ်းၼႃႇ လုၵ်ႈၶိူၺ်မေႃပေႇတၢင်ႇၼႃႇ ႁဝ်းၵေႃႈသမ်ႉပဵၼ်မေႃပေႇတၢင်ႇဢႃႈ ၵမ်းၼႆႉ ႁူႉမႃးမူတ်း ပိင်ႇၺႃႇတၢင်းႁူႉတၢင်းမေႃ ဢၼ်ပိူၼ်ႈမီးၼၼ်ႉၵေႃႈ ႁဝ်းလႆႈမူတ်းမူတ်းဢႃႈ တၢင်းမေႃ။ ပေႃးလႆႈမႃးယဝ်ႉၼႆၵေႃႈ ၵမ်းၼႆႉ ထိုင်ၶၢဝ်းယၢမ်းမၼ်းမႃး ၼႃႈႁိူၼ်းမၼ်းတေတႅၵ်ႇမႃးယဝ်ႉၼႆၵေႃႈ ႁဝ်းၵေႃႈၸင်ႇတေပၢႆႈ ၵႂႃႇယူႇၼႂ်းမိူင်းထႆး ၵႂႃႇယူႇၼႂ်းၵုင်းထဵပ်ႈ ၵႂႃႇတူၺ်းမေႃပေႇတၢင်ႇ ပၼ်ၵူၼ်းယႂ်ႇၵူၼ်းလူင်ပိူၼ်ႈၼႂ်းၵုင်းထဵပ်ႈ။ မၢင်ပွၵ်ႈၼႆႉ တူၺ်းဝၼ်းၼိုင်ႈၼႆႉ ၵူၼ်းမႃးတူၺ်းၼႆႉ မီးပဵၼ် 70-80 ပဵၼ်ပၢၵ်ႇၼႆၼႆႉ။ မီးငိုၼ်းမႃးၵမ်းၼႆႉ ပေႃးမီးငိုၼ်းမႃးၼႆႉ ႁဝ်းမိူဝ်းယူႇတီႈဝတ်ႉယၼဝႃး တေလႆႈမီးၵူၼ်းလူင်ၶဝ် ၵူၼ်းသထေးလူင်ၶဝ် တီႈမိူင်းဝႅတ်ႉၼၢမ်း ပေႃးမႃးထူပ်းၺႃးယဝ်ႉၼႆၵေႃႈ ၶဝ်ၵေႃႈႁဵတ်းၽၢတ်ႉသပွတ်ႉ။ မိူဝ်ႈၶၢဝ်းယၢမ်းၼၼ်ႉၼႆႉ မိူင်းမၢၼ်ႈၼႆႉ မၼ်းႁဵတ်းယၢပ်ႇၼႃႇ ၽၢတ်ႉသပွတ်ႉၼႆႉ မၼ်းပဵၼ်ပၢၼ်မိူဝ်ႈၶိၼ်ယုၼ်ႉ။ ပေႃးဢမ်ႇသဵင်ႈငိုၼ်း 30-40 သႅၼ်ၼႆႉ မိူဝ်ႈၼၼ်ႉ 30-40 သႅၼ်ၵေႃႈ ဢမ်ႇငၢႆႈငၢႆႈၼႃႇ။ ပူၼ်ႉမႃးယူႇမွၵ်ႈ 20 ပီၼႆႉ ႁဝ်းဝႃႈမွၵ်ႈ 10 ပီပၢႆလိူဝ်လိူဝ်ၼႆႉ ႁဵတ်းယဝ်ႉၵေႃႈ ၵႂႃႇတူၺ်းမေႃတူၺ်းသင် လႆႈငိုၼ်းမႃး မႃးသိုဝ်ႉႁိူၼ်းယူႇမႄႈသၢႆၼၼ်ႉၼႃႇ။ ပေႃးမႃးသိုဝ်ႉႁိူၼ်းယူႇမႄႈသၢႆယဝ်ႉၵေႃႈ မႃးႁဵတ်းမေႃပေႇတၢင်ႇၵမ်းၼႆႉ။ ပေႃးမႃးႁဵတ်းမေႃပေႇတၢင်ႇယဝ်ႉၼႆၵေႃႈ တင်ႈဢထိထၢၼ်ႇၼႆႉ ဢႃႇယု 27 ဢႃႈ ႁဵတ်းမေႃပေႇတၢင်ႇ။ 27 28 ႁဵတ်းမေႃပေႇတၢင်ႇႁဝ်းၵေႃႈ ဢဝ်သိၼ်ပႅတ်ႇၵမ်းလဵဝ် ၵႂႃႇၶဝ်ႈယူႇၼႂ်းထမ်ႈ ဢွၼ်တၢင်းၼႆႉ ယူႇတီႈဝတ်ႉဢွၼ်တၢင်း။ ၵူၺ်းၵႃႈ ၵူၼ်းယူႇတီႈဝတ်ႉၼႆႉ မၼ်းၼမ်ၼႃႇ၊ ၵူၼ်းၶဝ်ႈဝၼ်းသိၼ်မႃး ပေႃးဝၼ်းသိၼ်မႃး ၼွၼ်းသိၼ်ပႅတ်ႇမႃးၼႆႉ ပဵၼ်ၵႃႈၵူၼ်းထဝ်ႈမူတ်းဢႃႈ။ ပေႃးႁဝ်းၵႂႃႇထွမ်ႇၶဝ်တူၺ်းၼႆႉ ဢၼ်တြႃးၼႆႉ ၶဝ်ဢမ်ႇလၢတ်ႈ၊ ၶဝ်လၢတ်ႈလွင်ႈၵဝ်ႇၵဝ်ႇ လွင်ႈမိူဝ်ႈပဵၼ်သိုၵ်း မိူဝ်ႈပဵၼ်တူဝ်ၶူဝ်ႇ မိူဝ်ႈၶဝ်ပဵၼ်မၢဝ်ႇပဵၼ်သၢဝ် မိူဝ်ႈၶဝ်ၵႃႉဝူဝ်းၵႃႉၵႂၢႆး လၢတ်ႈလွင်ႈဢၼ်ၼၼ်ႉၵူၺ်း။ ဢၼ်ဝႃႈတြႃးပဵၼ်ႁိုဝ်မီးႁိုဝ် ဢမ်ႇႁူႉ ၶဝ်ဢမ်ႇလၢတ်ႈ။ ယၢင်ႇၼႆႉ မၼ်းၼင်ႇမႃးႁႃသိၼ်ၼႆႉ မၼ်းသမ်ႉဢမ်ႇၸႂ်ႈသိၼ်ၼူၼ်ႉၼႆၼႆႉ။ ၵူၺ်းၵႃႈ ႁဝ်းၵေႃႈမေႃဝႆႉဝၢင်းၸႂ်ၼင်ႇၵဝ်ႇ၊ ႁဝ်းၵေႃႈ ပွၵ်ႈတေမႃးတႄႉ ႁဝ်းတေၼင်ႈတီႈထမ်ႈၵူၺ်း၊ ႁဝ်းတေဢမ်ႇမႃးၼင်ႈတီႈဝတ်ႉဢႃႈ။ မၼ်းသုၵ်ႉသၵ်ႉဢူၼ်မွၼ်းၼႃႇ ဢမ်ႇလႆႈႁဵတ်းတြႃးလီလီ။ လဵဝ်ၼႆႉ ၶိုၼ်ႈၵႂႃႇၼင်ႈတီႈထမ်ႈၽႃႁိူဝ်းၼႆႉ ပဵၼ်တီႈၶူးဝႃးပေႃႈယၢမ်ႈၵႂႃႇယူႇသေႇသေႇၼၼ်ႉ၊ ထမ်ႈၽႃႁိူဝ်း တီႈၽႃၶမ်းၽႃတႅၵ်ႇၼၼ်ႉ။ ႁဝ်းၵေႃႈမႃးသိုဝ်ႉႁေႃသိုဝ်ႉႁိူၼ်းယူႇတီႈၽႃတႅၵ်ႇ ႁဝ်းၵေႃႈသမ်ႉၶိုၼ်းမႃးတႄႇၼႃႈႁိူၼ်းမႂ်ႇ။ ပေႃးမႃးတႄႇယဝ်ႉၼႆၵေႃႈ ႁဝ်းၵေႃႈႁဵတ်းမေႃပေႇတၢင်ႇ ၵေႃႈမီးၸိုဝ်ႈသဵင်ယူႇၼင်ႇၵဝ်ႇ။ ပိူၼ်ႈၵေႃႈႁူႉၸၵ်းၼမ် ၵူၼ်းယႂ်ႇၵူၼ်းလူင်ပိူၼ်ႈ ၵူၼ်းတၢင်းၼႂ်းႁေႃၼႂ်းသင် ပိူၼ်ႈၵေႃႈႁူႉၸၵ်းႁဝ်းၼမ်။ ပေႃးၵႂႃႇယူႇတီႈၼၼ်ႈၼႆ မွၵ်ႈၵႃႈသွင် ၶဝ်ႈဝၢႆႇ မွၵ်ႈ 2 ပီ 3 ပီ ၵမ်းၼႆႉ ဝၼ်းၼိုင်ႈမႃးၼႆႉ ၸင်ႇတေမႃးထူပ်းၺႃး ၸဝ်ႈမွၼ်းလိူၼ်ၼႆႉ မၼ်းၵေႃႈယၢမ်ႈဢဝ် ၽႅၼ်ႇသီႇရီႇၼၼ်ႉ ဝႃႈပဵၼ်ၸဝ်ႈပူႇထီးၼႆႉ ႁဝ်းၵေႃႈထွမ်ႇၸိုဝ်ႈၵေႃႈဢမ်ႇၶဝ်ႈၸႂ်။ ၵမ်းၼႆႉ ႁၢမ်းတႆးၵေႃႉဢၼ်ယူႇတီႈၵဵင်းမႆႇၼၼ်ႉ ပဵၼ်မွၼ်းယႃႇၸႃႇၼႆႉ ၶဝ်ပိုတ်ႇဝိတ်ႉထယု တီႈၸရေးဢေႃးတေႃႇၼၼ်ႉၼႃႇ မၼ်းၵေႃႈသမ်ႉမႃးလႄႈ မၼ်းၵေႃႈမႃးၶႆႈၼႄဝႃႈ မိူဝ်ႈလဵဝ်ၸဝ်ႈပူႇထီးၼႆႉ ၵူႈပွၵ်ႈတႄႉ ၶဝ်ဝႃႈမႃးၼႆၵေႃႈ ပေႃးၵႂႃႇၶဝ်ႈသွမ်းၽၵ်းသွမ်းတႄႉ ႁဝ်းၵေႃႈယၢမ်ႈလူႇၵႂႃႇၼင်ႇၵဝ်ႇ။ ၵူၺ်းၵႃႈ ႁဝ်းၵေႃႈဢမ်ႇပႆႇႁၼ်မၼ်းၸဝ်ႈဢီႈပွၵ်ႈ။ ဢၼတ်ႉတပဵၼ်ႁိုဝ် ႁဝ်းၵေႃႈဢမ်ႇပွင်ႇ၊ ယိၼ်းတႄႉယိၼ်းယူႇဝႃႈ မၼ်းပဵၼ်ဢၼတ်ႉတ။ ႁဝ်းၵေႃႈယူႇၼႂ်းထမ်ႈၼႂ်းႁူးၵေႃႈ ဢမ်ႇမီးသြႃႇသုမႃးၼႃႇၼေႃႈ။ ၼင်ႈတြႃးတူၺ်း ၵေႃႈဝူၼ်ႉပုတ်ႉထူဝ်း ပုတ်ႉထူဝ်း ၼင်ႈဢဝ် 1 ၼႃႇတီႇတႄႉ ႁဝ်းၵေႃႈဢမ်ႇပွင်ႇ ပုတ်ႉထူဝ်းပဵၼ်သင်ၵေႃႈ ဢမ်ႇႁူႉၵွၼ်ႇၼႃႇ။ ၽၢႆႇသင်ၸႅင်ႈၵေႃႈ ၽၢႆႇၵႂႃႇၸိူင်ႉၼၼ်ၵေႃႈ ဢမ်ႇႁူႉဢထိပ်ႉပႄႇမၼ်း။ ယူႇၸိူင်ႉၼၼ်ၵွၼ်ႇ ၼႂ်းထမ်ႈမၢင်ပွၵ်ႈၼႆႉ ၼင်ႈၵၢင်ၶိုၼ်းၵေႃႈ မိူၼ်ၵၢင် မိူၼ်လႅင်းၵႂႃႇ မၼ်းလႆႈသင်ၵေႃႈ ႁဝ်းၵေႃႈဢမ်ႇႁူႉဢထိပ်ႉပႄႇမၼ်း။ ၵမ်းၼႆႉ ပေႃးပဵၼ်ၼၼ်မႃးၼႆၵေႃႈ ၸင်ႇတေမႃးထူပ်း မၼ်းၵေႃႈဝႃႈ မိူဝ်ႈလဵဝ် ၸဝ်ႈပူႇထီးၼႆႉ တေမိူဝ်းမိူင်းတႆးဝႃႈ တေမိူဝ်းလူႇတၢၼ်းၽြႃးသင်ႇၵၢၼ်း တီႈပိတၵၢတ်ႈပၢင်လူင် မီးသင်ႇၶႃႇရႁၢၼ်းၼႆႉ ၸမ်ႁဵင်ဝႃႈ။ မၼ်းၸဝ်ႈၵေႃႈ ဢဝ်ၽြႃးသင်ႇၵၢၼ်း တၢင်းမိူင်းထႆး ၵႂႃႇလူႇၵူႈၸဝ်ႈၵူႈပႃး မီးသင်ႇၶႃႇပဵၼ်ႁဵင် ဢမ်ႇငၢႆႈငၢႆႈလူးၼေႃႈ။ သင်ဝႃႈ ၸဝ်ႈၶဝ် ၶႂ်ႈပိုတ်ႇပၢင်တြႃးၵေႃႈလႆႈ ၼႆဝႃႈ။ ပၢင်မၼ်းၸဝ်ႈမႃးၵေႃႈလႆႈ မိူဝ်ႈမၼ်းၸဝ်ႈတေမိူဝ်းၼႆႉ မၼ်းၸဝ်ႈသမ်ႉပဵၼ်ႁိုဝ်လႃႇ သမ်ႉပဵၼ်တြႃးသင်လႃႇ မၼ်းၸဝ်ႈသွၼ်ဢၼတ်ႉတ။ ၵူၺ်းၵႃႈ မၼ်းၸဝ်ႈၼႆႉ ၵၢၼ်မၼ်းၸဝ်ႈၼႆႉယဝ်ႉဢႃႈ ၼႆဝႃႈ။ ၵၢၼ်မၼ်းၸဝ်ႈၼႆႉယဝ်ႉဢႃႈ ဢမ်ႇမီးဢႃႈဝႃႈ။ ၵၢၼ်ၼႆႉယဝ်ႉတူဝ်ႈဢႃႈ ၼႆ။ ပေႃးႁဝ်းလႆႈယိၼ်းဝႃႈ ၵၢၼ်ယဝ်ႉၼႆႉ ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၵူၼ်းႁဝ်းဢမ်ႇမီးၵၢၼ်ၼႆႉ ဢမ်ႇမီးၼႃႇၼေႃႈ။ မီးၵၼ်ၵူႈၵေႃႉ၊ မဵဝ်းၶုၼ်ၵေႃႈ မီးၵၢၼ်ၶုၼ်၊ မဵဝ်းသထေးၵေႃႈ မီးၵၢၼ်သထေး၊ မဵဝ်းၵူၼ်းၶေႃၵေႃႈ မီးၵူၼ်း၊ မဵဝ်းၵူၼ်းယွၼ်းၵေႃႈ မီးၵၢၼ်ၵူၼ်းယွၼ်းၼႃႇ၊ မုၼ်ၸဝ်ႈၵေႃႈ မီးၵၢၼ်မုၼ်ၸဝ်ႈ၊ ၵူၼ်းႁိူၼ်းၵေႃႈ မီးၵၢၼ်ၵူၼ်းႁိူၼ်း။ ဢၼ်ၼႆႉသမ်ႉဝႃႈ ၵၢၼ်ၼႆႉဢမ်ႇမီးယဝ်ႉ ၵၢၼ်ၼႆႉယဝ်ႉဢႃႈၼႆ။ မၼ်းပဵၼ်တီႈဢၼ်တုမ်ႉတိူဝ်ႉၸႂ်ၼႃႇလႄႈ ၶႂ်ႈထူပ်းၶႂ်ႈၺႃးၼႃႇ ၵမ်းၼႆႉ။ ဢၼ်ဝႃႈၵၢၼ် ဢၼ်ဝႃႈၼႆႉ ၵဝ်ၵိူတ်ႇမႃးၼႆႉ ဢၼ်ဝႃႈၵူၼ်းဢမ်ႇမီးၵၢၼ်ၼႆႉ ဢမ်ႇမီးလူး။ ဢၼ်ၼႆႉသမ်ႉဝႃႈ ၵၢၼ်ယဝ်ႉၼႆၵေႃႈ မၼ်းၶႂ်ႈၶႅမ်ႉဢၼ်ၼႆႉၼႆႉ ၵဝ်ၵေႃႈဢမ်ႇလႆႈထူပ်းလႆႈယိၼ်းဢိတ်း ပေႃးၵဝ်ၶႂ်ႈထူပ်းတူၺ်းၵႃႈ။ ဢၼ်ဝႃႈႁဵတ်းၵၢၼ်ၼႆႉ ဢမ်ႇမီးၵၢၼ် ဢၼ်ဝႃႈၼႆႉ ၶႂ်ႈၺႃးတူၺ်းၵႃႈ ႁဵတ်းၸိူင်ႉၼၼ်ၼႃႇ။ ၵေႃႈၼႆ ပေႃးပဵၼ်ၼၼ်မႃးၼႆၵေႃႈ ထိုင်တီႈၽိတ်ႈပၢင်းဢဝ် တင်းပေႃႈဢွၵ်ႇသွင်ဝၼ်းၼၼ်ႉၼႃႇ ဢၼ်မႃးၸွႆႈဢၼ်ၼႃႇ ပႃးမၼ်းၵွင်ႉၼၼ်ႉၼႃႇ ပေႃႈဢွၵ်ႇၽေႃးၵႃႉ ပဵၼ်ၵူၼ်းၸွၵ်းမေး ပေႃႈဢွၵ်ႇသွင်ဝၼ်း ႁဝ်းပဵၼ်ဢူၺ်းၵေႃႉၵၼ်ၼႃႇ။ မိူဝ်ႈႁဝ်းပဵၼ်ၵူၼ်းႁိူၼ်း ႁဝ်းၵေႃႈမိုတ်ႈၵူၺ်းၵၼ် မိူၼ်ပေႃႈမိူၼ်လုၵ်ႈ မိူၼ်တႆးၵေႃႉၵၼ်ၵေႃႈဝႃႈ ၶွင်မႄႈဢွၵ်ႇမေးမၼ်းၵေႃႈ သမ်ႉဢသၢၵ်ႈၵေႃႈၼုမ်ႇလိူဝ်ႁဝ်းၼႆႉၼေႃႈ၊ မၼ်းၵေႃႈဝူၼ်ႉဝႃႈ မိူၼ်ပဵၼ်တႆးၵေႃႉၵၼ်ၵူၺ်းၼင်ႇၵဝ်ႇၼၼ်ႉ။ သမ်ႉတေလႆႈႁဵတ်းႁိုဝ်လႃႇ၊ လူဝ်ႇလႆႈမီးငိုၼ်းၼမ် ႁႃႉ ဢမ်ႇလူဝ်ႇလႆႈမီးၼႆ လူဝ်ႇလႆႈႁဵတ်းပုပ်ႉၽေႇလႄႈ ႁဝ်းႁဵတ်းၵႃႈႁိုဝ်ၵေႃႈ ပိူၼ်ႈမႃးတၵ်းဢဝ်ၵူၺ်း၊ မၼ်းဢမ်ႇၸႂ်ႈဝႃႈ ႁႅၼ်းၼႆလႄႈ ႁႂ်ႈပိူၼ်ႈၵိၼ်ၸႂ်ႈၼႆ။ ပေႃးလူဝ်ႇမီးငိုၼ်းၼမ်ၵေႃႈလႆႈဢႃႈ၊ မွၵ်ႈသွင်သၢမ်မီႇၵေႃႈလႆႈဢႃႈ။ မၼ်းၸဝ်ႈၵေႃႈ ဢမ်ႇဝၵ်းၶၢၼ်းဝႃႈ တေလႆႈလူႇၶႃႈၼႆႉၶႃႈၼႆႉၵေႃႈ ဢမ်ႇဝႃႈ။ ပိူင်လူင်မၼ်းတႄႉ ပေႃးမႃးပျႃးတြႃးၵေႃႈယဝ်ႉဢႃႈ၊ ဢၼ်ၼၼ်ႉတႄႉ တၢမ်ၸေႇတၼႃႇပိူၼ်ႈၵူၺ်း။ ပေႃးၼၼ်တႄႉ ပဵၼ်လႆႈယူႇယဝ်ႉ။ မိူဝ်ႈၼၼ်ႉတႄႉ ပေႃႈဢွၵ်ႇသွင်ဝၼ်းၵေႃႈ ၵိၼ်းယူႇ။ မၼ်းၵေႃႈ ပဵၼ်ႁိုဝ်ၵေႃႈပဵၼ်ယဝ်ႉဢႃႈ၊ ႁဝ်းၵေႃႈႁဵတ်းတူၺ်းၸွမ်းၵၼ်ၼႆႉ ႁဝ်းၵေႃႈႁႃလႆႈဝႃႈ တီႈသၼ်သၢႆး ၽိတ်ႈပၢင်းမၼ်းၸဝ်ႈမႃး ဢွၼ်တၢင်းသုတ်းဢႃႈ။ မိူဝ်ႈပူၼ်ႉမႃးယူႇ 15 ပီဢႃႈ၊ ပေႃးၼပ်ႉတင်ႈတႄႇၼႆႉၵႂႃႇ မိူဝ်ႈၽိတ်ႈပၢင်းပေႃႈဝုၼ်မႃးၼၼ်ႉ မိူဝ်ႈ 15 ပီပူၼ်ႉမႃး တီႈဝတ်ႉသၼ်သၢႆး ဝဵင်းမႄႈသၢႆဢႃႈ တီႈတွၼ်ႈၵဵင်းႁၢႆး ၸိုင်ႈထႆးၼၼ်ႉ။ ပေႃးၽိတ်ႈပၢင်းမႃးယဝ်ႉၵေႃႈ ၵူၼ်းၶဝ်ႈႁူမ်ႈပၢင်တြႃး မိူဝ်ႈၵမ်းၼၼ်ႉၼႆႉ မီးယူႇ 40 ပၢႆ 50 ပၢႆယူႇ။ ပိူဝ်ႈဝႃႈ ဢွင်ႈတီႈႁဝ်းၵေႃႈ ဢမ်ႇမီးလႄႈလႄႈ ႁဝ်းၵႂႃႇယွၼ်းၶႂၢင်ႉတီႈဝတ်ႉပိူၼ်ႈၼႆလႄႈ ႁဝ်းၵႂႃႇႁဵတ်းတီႈဝတ်ႉ။ ၵူၺ်းၵႃႈ လိူၵ်ႈလိူၵ်ႈလႄႇလႄႇ ပေႃႈၸဝ်ႈသြႃႇႁဝ်းၼႆႉ ယင်းတိုၵ်ႉယူႇလီဢႃႈ သမ်ႉပဵၼ်လႄႇၽႅတ်ႈ တေလႆႈမီးၵူၼ်းလုမ်းလႃးတူၺ်းထိုင်။ တႄႉၼႆႉ မႄႈဢွၵ်ႇၶဝ်သမ်ႉ ႁႂ်ႈၶဝ်ၶဝ်ႈ မႄႈၶွင်ၸဝ်ႈသြႃႇၵေႃႈ သမ်ႉႁႂ်ႈၶဝ်ႈ ပေႃးတေၶဝ်ႈသဵင်ႈသဵင်ႈ သမ်ႉတေဢမ်ႇမီးၵူၼ်းတူၺ်း။ ၵမ်းၼႆႉ ၵူၼ်းတႃႇတေႁဵတ်းဝေႇယႃႇဝိၸႃႉ တႃႇတေဢဝ်ၶဝ်ႈမႃးပၼ်ယေႃးၵီႇၶဝ်ၵိၼ်ၵေႃႈ သမ်ႉဢမ်ႇမီး။ ပေႃးတေႁဵတ်းတီႈဝတ်ႉၵေႃႈ သမ်ႉဢမ်ႇၶႅမ်ႉ ဢွင်ႈတီႈမၼ်းၵေႃႈ ဢမ်ႇပေႃးသၢင်ႇထုၵ်ႇၼႆလႄႈ ၸင်ႇတေႁဵတ်းတီႈႁိူၼ်းပႃႇမိူၼ်။ ၸဝ်ႈၵေႃႈ ဢဝ်ပုၼ်ႈၽွၼ်း ပေႃးပဵၼ်ၼၼ်ၵေႃႈ ဢမ်ႇၶဝ်ႈၵေႃႈ ဢမ်ႇပဵၼ်သင် ႁဝ်းတေဢဝ်ပုၼ်ႈၽွၼ်း သူင်ႇၶဝ်ႈသူင်ႇၽၵ်းၵူၺ်း။ မိူၼ်ၼင်ႇ ပေႃႈဢွၵ်ႇပၢၼ်းႁဵတ်းမိူဝ်ႈလဵဝ်ၼၼ်ႉၼႃႇ ဢမ်ႇလႆႈၼင်ႈတႄႉတႄႉ တူဝ်လႆႈတူၺ်း ဝေႇယႃႇဝိၸႃႉၶဝ် ဢၼ်လႂ်ၶၢတ်ႇ ဢၼ်လႂ်လိူဝ် ၶဝ်ႈဢမ်ႇမီး ၽၵ်းဢမ်ႇမီးဢႃႈၼႆ။ ဢၼ်ၼႆႉ ယင်းႁဵတ်းၸူးတီႈၼႆႈၵွၼ်ႇၼႃႇ။ ဢၼ်တီႈပုၼ်ႉၼႆႉ မၼ်းဢမ်ႇၸႂ်ႈ ႁဵတ်းတီႈမိူင်း ႁဵတ်းတီႈႁိူၼ်းၼိုင်ႈ သမ်ႉဢဝ်ၵႂႃႇတီႈဝတ်ႉ။ ၸဝ်ႉမႃး 3 မူင်းပၢႆ ႁဝ်းလႆႈတိုၼ်ႇ။ ပေႃးတိုၼ်ႇယဝ်ႉၵေႃႈ ၵႂႃႇပႂ်ႉဢဝ်ၶဝ်ႈၽၵ်းၶဝ် တီႈဝၢၼ်ႈပႃႇမိူၼ် သွႆး 4။ ႁဝ်းၵေႃႈ ဢဝ်ပုၼ်ႈၽွၼ်းၼႆႉလႄႈ ဢဝ်မႃးလဵင်ႉလူလုမ်းလႃး ၵူၼ်းယေႃးၵီႇၶဝ် တေလႆႈမႃးၶဝ်ႈႁူမ်ႈတြႃး ယဝ်ႉၵေႃႈ သမ်ႉႁဵတ်းဝေႇယႃႇဝိၸႃႉ ပေႃးပုၼ်ႈထီး။ ပေႃးႁဵတ်းၸိူင်ႉၼႆၵႂႃႇ ၼႂ်းၶၢဝ်းယၢမ်း ဢၼ်ႁဝ်းလႆႈၼင်ႈတြႃးတႄႉတႄႉၼႆႉ မိူဝ်ႈၼႃႇရီႇ 8 မူင်းၼႆႉ 10 မူင်းပွၵ်ႈၼႆႉ 1 မူင်းၼႆႉ 3 မူင်းပွၵ်ႈၼႆႉ။ ၵွပ်ႈပိူဝ်ႈ ၵၢင်ဝၼ်းၼႆႉ ႁဝ်းႁႂ်ႈၽႂ်တူၺ်းတၢင်ၵေႃႈလႆႈၼႃႇ ပေႃးတႄႉ ႁဵတ်းၸိူင်ႉၼႆၵႄႈ။ ပေႃးမိူဝ်ႈၸဝ်ႈသြႃႇႁဝ်းမႃးၼင်ႈၼႆႉ ႁဝ်းဝႃႈ ဢမ်ႇပဵၼ်ၸဝ်ႈသြႃႇၼေႃႈ မိူဝ်ႈၼၼ်ႉ မိူဝ်ႈႁဝ်းတိုၵ်ႉပဵၼ်ၵူၼ်းႁိူၼ်းယူႇၼၼ်ႉ ၸၢႆးလူင်ၼႆႉ မေႃၸၢႆးလူင်ၼႆႉ ႁဝ်းမႃးၼင်ႈၼႆႉ ပေႃးမႃးၼင်ႈယဝ်ႉၼႆႉ ၶွင်ဝႃႈ ႁဝ်းၵေႃႈ ဢမ်ႇယၢမ်ႈၼင်ႈသေပွၵ်ႈဢႃႈ 2 ၸူဝ်ႈမူင်းၼႆႉ မိူၼ်တၵႃႇႁဝ်းၶဝ်ၼႆႉ ၼင်ႇၵဝ်ႇ ဢမ်ႇယၢမ်ႈၼင်ႈသေပွၵ်ႈလူး 2 ၸူဝ်ႈမူင်းၼႆႉ 1 ၸူဝ်ႈမူင်းတႄႉလႆႈယူႇ 2 ၸူဝ်ႈမူင်းၼႆႉ ဢမ်ႇၶႂ်ႈၶၢမ်ႈၼင်ႇၵဝ်ႇ။ ပေႃးမႃးၼင်ႈၼႆႉ မၼ်းၸဵပ်းလိူဝ်ဢူၵ်းလိူဝ်ၸႂ် ဢမ်ႇၸၢင်ႈလၢတ်ႈမၼ်း တၢင်းတုၵ်ႉၶၼႆႉ ဢလူဝ်း ပေႉၸဵပ်းတႄႉၸဵပ်းၼႃႇ ဢၼတ်ႉတၼႆႉ။ မိူဝ်ႈႁဝ်းၼင်ႈ ႁဝ်းသမ်ႉဢၢပ်ႈ မိူၼ်ၼင်ႇၶႂ်ႈၼင်ႈတၢင်းၼႃႈဝႆႉလူႇလူႇ တၢင်းလင်ဝႆႉလူႇလူႇၼေႃႈ။ ၼင်ႈၵေႃႈ ပိူၼ်ႈႁၼ်ႁဝ်းဝႆႉၼၼ်ႉၼႃႇ ၶွင်ဝႃႈႁဝ်းဢွၼ်ပိူၼ်ႈၼေႃႈ။ ပေႃးပဵၼ်ၼၼ်မႃး ဝူၼ်ႉၼႂ်းၸႂ်မႃး ဢလူဝ်း ပေႃးပွၵ်ႈတေမႃးတႄႉ ၵဝ်တေၼင်ႈတၢင်းလင်ပုၼ်ႉၼႃႇ ၼင်ႈၸွၵ်းၼင်ႈၸေပုၼ်ႉၼႃႇ ပိူၼ်ႈတေဢမ်ႇႁၼ်ၵဝ် ဝူၼ်ႉမႃးၼႂ်းၸႂ်ၼႆႉ။ ၵမ်းၼႆႉ သမ်ႉၶိုၼ်းမႃးဝူၼ်ႉၶိုၼ်းထႅင်ႈၸႂ်ၼိုင်ႈ မၼ်းပဵၼ်ယူႇၼႆႉ ႁဝ်းသမ်ႉပဵၼ်ၵူၼ်းဢွၼ်ပိူၼ်ႈ ႁဝ်းသမ်ႉတေၵႂႃႇယူႇတၢင်းလင်ပိူၼ်ႈၼႆႉ ဢမ်ႇၶိုၵ်ႉဢဝ်။ ပေႃးၸႂ်ၵဝ်ယင်းတိုၵ်ႉပဵၼ်ၸိူင်ႉၼႆယူႇၼႆႉ မၼ်းဢမ်ႇၸႂ်ႈဢဝ်ဢႃႈ ၵဝ်လူဝ်ႇၵႂႃႇယူႇတၢင်းၼႃႈပိူၼ်ႈ။ တၢင်းၶၢင်ႈၵေႃႈမီးပိူၼ်ႈ တၢင်းလင်ၵေႃႈမီးပိူၼ်ႈ တၢင်းၼႃႈၵေႃႈမီးၵူၼ်းတူၺ်းၵဝ်။ ပေႃးပဵၼ်ၸိူင်ႉၼၼ်ၼႆႉ ၵဝ်ဢမ်ႇၸၢင်ႈႁဵတ်းၸိူင်ႉလုၵ်ႉဢႃႈ။ ပေႃးၵဝ်လုၵ်ႉၵေႃႈ ၵဝ်ဢၢႆပိူၼ်ႈၼႆႉ ၵဝ်သမ်ႉပဵၼ်ၵူၼ်းဢွၼ်ႁူဝ်ပိူၼ်ႈ ႁဵတ်းသမ်ႉတေႁဵတ်းၼႄပိူၼ်ႈဢမ်ႇလီၼႆႉ ဢမ်ႇၸႂ်ႈလၢႆးမၼ်းၼႃႇ ႁဵတ်းၸိူင်ႉၼၼ်ၼႃႇ။ ၵမ်းၼႆႉ ပေႃးပွၵ်ႈထူၼ်ႈသွင်မႃးယဝ်ႉၼႆ မွၵ်ႈၵႃႈၼႃႇရီႇ 1 မူင်းထိုင် 3 မူင်း ပေႃးမႃးၼင်ႈယဝ်ႉၵေႃႈ ဢူတ်းလိပ်းဢူတ်းတၢႆ ယိူၼ်ႉၼႆႉ ဢမ်ႇၸၢင်ႈလၢတ်ႈမၼ်းၼႃႇ ႁိူဝ်ႇၼႆႉ ႁိူဝ်ႇၸီႈတၢႆပေႃးဢွၵ်ႇ ဢၼ်ပိူၼ်ႈဝႃႈၼၼ်ႉၼႃႇ မိူၼ်မႄႈဢွၵ်ႇႁဝ်းၶဝ် ၸႅတ်ႈမိူဝ်ႈၸဝ်ႉၼၼ်ႉ ဢလူဝ်ႇ ႁိူဝ်ႇၼႆႉ လုၵ်ႉတၢင်းလႂ်မႃးၵေႃႈ ဢမ်ႇႁူႉ ပေႃးမိူၼ်ၼင်ႇမဵတ်ႉၶဝ်ႈၵၢပ်ႇဢႃႈ ယၢင်ႇလူင်း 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 ၶၢဝ်းယၢမ်းၼၼ်ႉ သမ်ႉပဵၼ်ၶၢဝ်းမႆႈ ၼႂ်းမိူင်းထႆးၼႆႉသမ်ႉ ပေႃးမႆႈၵေႃႈမႆႈပူၼ်ႉၼႃႇ။ မၼ်းသမ်ႉၺႃးမိူဝ်ႈၶၢဝ်းယၢမ်း မွၵ်ႈၵႃႈလိူၼ် 6 လိူၼ် 7 ၼႆႉ မၼ်းတေမႆႈမွၵ်ႈၵႃႈႁိုဝ် မိူင်းထႆးၼႆႉ။ ဢလူဝ်ႇ ႁိူဝ်ႇၼႆႉ လုၵ်ႉတၢင်းလႂ်မႃးၵေႃႈဢမ်ႇႁူႉ။ သိူဝ်ႈၼႆႉ ပေႃးယမ်းပဵၼ်ၽိုၼ်ပဵၼ်ၽိုၼ် ပဵၼ်ႁိုဝ်ၵေႃႈယဝ်ႉ။ မၼ်းဢမ်ႇၸႂ်ႈၵဝ်လူး။ ဢၼတ်ႉတ ဢၼ်ဝႃႈၼႆႉ မၼ်းဢမ်ႇၸႂ်ႈၵဝ်ၵေႃႈ ဢမ်ႇပွင်ႇ။ ၵေႃႈဝူၼ်ႉဝႃႈ ဢၼတ်ႉတ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဝူၼ်ႉသွၼ်ဝႃႈ ဢၼတ်ႉတၼေႃႈ ႁဝ်းၵေႃႈ ဢၼတ်ႉတၼၼ်ႉၼႃႇ။ ၵွပ်ႈပိူဝ်ႈသတ်ႉထႃႇၼၼ်ႉၼေႃႈ လွင်ႈတၢင်းသတ်ႉထႃႇၼႆႉ မၼ်းမီးဝႆႉတဵမ်ၸႂ်ဢႃႈ တဵမ်ဢူၵ်းဢႃႈလူး။ မၼ်းလူဝ်ႇလွင်ႈတၢင်းဝီႇရိယ ဢၼ်ႁဝ်းႁေႃးမိူဝ်ႈၸဝ်ႉၼၼ်ႉၼႃႇ။ သတ်ႉထႃႇၼႆႉမီးဢဝ်ၼႃႇ ဝီႇရိယၵေႃႈ သမ်ႉလူဝ်ႇမီးၼႃႇ သတိ သမႃႇထိ ပိၺ်ႇၺႃႇၵေႃႈ သမ်ႉလူဝ်ႇမီးၸွမ်းၼၼ်ႉၼႃႇ။ ပေႃးပဵၼ်ၼင်ႇ ပေႃးမႃးၼင်ႈယဝ်ႉၼႆၵေႃႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မိူၼ်ၼင်ႇၼမ်ႉထွင်ႈလူင်းဢႃႈ မၼ်းလူႉၵႂႃႇၵမ်းလဵဝ်ဢႃႈ မၼ်းလူႉဢိတ်းလူႉဢွတ်း မိူၼ်ၼင်ႇၼမ်ႉထွင်ႈၼၼ်ႉလႄႈ ၸဵပ်းၼႆႉ မၼ်းႁၢႆၵႂႃႇတၢင်းလႂ်ၵေႃႈ ဢမ်ႇႁူႉ။ ပေႃးပဵၼ်ၼၼ်ၼႆ ၼႂ်းၸႂ်ၼႆႉ ပေႃးၶႂ်ႈလုၵ်ႉ ပေႃးၶႂ်ႈၵႃႈ မိူၼ်မႄႈႁဝ်း မၢၵ်ႇမူင်ႈသုင် ဝႃႈမႃးဝႃႈၼၼ်ႉၼႃႇ။ ပေႃးၸဵပ်းမၼ်းႁၢႆၵႂႃႇၼႆ ပေႃးၶႂ်ႈလုၵ်ႉ ပေႃးၶႂ်ႈၵႃႈ ပေႃးၶႂ်ႈၽွၼ်ႉ ပေႃးၶႂ်ႈႁွင်ႉၽဵင်းႁွင်ႉၵႂၢမ်းဢႃႈ ၵေႃႈသမ်ႉၸႂ်ႈမဵဝ်းမၼ်းၼေႃႈ။ တၢင်းပျေႃႇမၼ်းၼႆႉ ဢေႃႈ တီႈတႄႉၼႆႉ ၸဵပ်းဢၼ်ဝႃႈၼႆႉ ႁၢႆတႄႉလူးၼႆ ၵဝ်ထၢင်ႇဝႃႈ ဢမ်ႇႁၢႆၼႆ ဢမ်ႇၸႂ်ႈလူးၼႆ ဢလူဝ်း တြႃးဢၼ်ဝႃႈၼႆႉ မီးတႄႉလူးၼႆ မီးတႄႉလူးၼႆ ၸႂ်ႈတႄႉလူးၼႆ တြႃးၼႆႉ။ ပေႃးပဵၼ်ၼၼ်မႃးယဝ်ႉၼႆ ၵူႈပွၵ်ႈ ၸဝ်ႈသြႃႇႁဝ်းၵေႃႈ ဢမ်ႇမေႃႁေႃး ဢမ်ႇမေႃလၢတ်ႈၸိူင်ႉၼႆၼင်ႇၵဝ်ႇ။ တွၼ်ႈၼၼ်ႉ ႁဝ်းတေလၢတ်ႈ ႁဝ်းတေဢုပ်ႇ ႁဝ်းပဵၼ်မေႃပေႇတၢင်ႇသေတႃႉၼႆၵေႃႈ ဢၼ်ႁဝ်းတေမေႃဢုပ်ႇမေႃလၢတ်ႈတႄႉတႄႉၵေႃႈ ႁဝ်းဢမ်ႇမေႃၼင်ႇၵဝ်ႇ။ ႁဝ်းမေႃလၢႆးႁဝ်းၵူၺ်းၼႃႇၼေႃႈ၊ ႁဝ်းမေႃတၢင်းႁဵတ်းႁဝ်းၵူၺ်းၼႃႇ။ တႃႇတေမႃးဢုပ်ႇၼႂ်းၵၢင်ၵူၼ်းၼမ်ၸိူင်ႉၼႆတႄႉ ယဝ်ႉဢႃႈ ၵူဝ်ၼႃႇ ဢမ်ႇႁတ်းဢုပ်ႇ။ ပေႃးပဵၼ်ၼၼ်မႃးၼႆ မႆႉမႅၵ်ႉၼႆႉ မၼ်းယူႇတီႈလႂ်ၵေႃႈ ယိူၼ်ႉလႆႈဢဝ်မႃး တေဢုပ်ႇဢိတ်းၼိုင်ႈလႄႈ ပေႃးဢမ်ႇဢုပ်ႇၼႆ ႁူဝ်ၸႂ်တေတႅၵ်ႇတၢႆဢႃႈ။ တေႃႈလဵဝ်ၼႆႉ မႃးၶႂ်ႈ တြႃးၼႆႉ မီးတႄႉ ယေႃးၵီႇၶဝ် တူဝ်ၶႃႈၵေႃႈ လႆႈထူပ်းမႃးၼႆႉ မၼ်းၸဵပ်းၸဵပ်းၼႆႉ ၶႃႈဢူတ်းၼႆႉ မၼ်းပေႃးႁၢႆၵႂႃႇမူတ်းၼႆႉ တူၺ်းလူး ဢမ်ႇပေႉလီဢၢမ်းမႃးၼႆႉ ထၢင်ႇဝႃႈ မၼ်းႁၢႆသမ်ႉႁၢႆဢွၵ်ႇၼႆႉ ဢလူဝ်း ပေႃးပဵၼ်လႆႈၼႆႉ ၶႃႈၽႂ်ၵႃႈၼႄၸဝ်ႈၶဝ်ၼႆႉၼႆႉ တၢင်းမူၼ်ႈတၢင်းပျေႃႇ ဢၼ်တီႈႁဝ်းလႆႈထူပ်းၼၼ်ႉၼႃႇၼေႃႈ။ မိူၼ်မႄႈမၢၵ်ႇမူင်ႈသုင်ႁဝ်းဝႃႈ မိူဝ်ႈဝႃးၼၼ်ႉၼႃႇ ၵူၺ်းၵႃႈ ယႃႇပေၵႃႈ ၵႂၢမ်းၽိတ်းသိၼ်ၼေႃႈ မၼ်းယူႇၼႂ်းသိၼ်ၶေႃႈပႅတ်ႇဢၼ်ၼၼ်ႉ ယႃႇပေႁွင်ႉၽဵင်း ယႃႇပေၵႃႈ မၼ်းၽိတ်းယူႇၼင်ႇၵဝ်ႇ ဢမ်ႇလႆႈ။ ႁႂ်ႈၵႃႈၼႂ်းၸႂ်ၵေႃႈယဝ်ႉ ၸူမ်းယူႇၼႂ်းၸႂ်ၵေႃႈပေႃး။ ပေႃးပဵၼ်ၼၼ်ၵေႃႈ မႃးၼင်ႈတြႃးထႅင်ႈ ၵမ်းၼႆႉ ပေႃးမႃးၼင်ႈတြႃးထႅင်ႈယဝ်ႉၵေႃႈ ၸဵပ်းၼႆႉဢမ်ႇမီးဢႃႈ။ ၵမ်းၼႆႉ ၸဵပ်းဢမ်ႇမီးၼႆ တူဝ်ႁဝ်းမီးတီႈၼိုင်ႈ ၸႂ်ႁဝ်းသမ်ႉၵႂႃႇမီးတီႈၼိုင်ႈ ၵမ်းၼႆႉ မိူၼ်ၼင်ႇၸႂ်ဢၼ်ၼိုင်ႈၼႆႉ ၵႂႃႇယူႇတၢင်းၼိူဝ် ထမ်ႇမယုင်ႇပုၼ်ႉၼႆလႄႈ သမ်ႉႁၼ်ၵူၼ်းၼင်ႈတြႃးယူႇ ႁဝ်းၵေႃႈသမ်ႉႁၼ်ယူႇ ႁဵတ်းသင် မီးသွင်ၵေႃႉၸိူင်ႉၼႆ။ ၵမ်းၼႆႉ ၶုၵ်းၸႂ်လႆႈဝႃႈ ပေႃးဝူၼ်ႉဝႃႈ လူဝ်ႇလႆႈတူၺ်းတုၵ်ႉၶ လူဝ်ႇလႆႈတူၺ်းၸဵပ်း ပေႃးဢမ်ႇတူၺ်းတုၵ်ႉၶ ဢမ်ႇတူၺ်းၸဵပ်း မၼ်းဢမ်ႇပဵၼ်တြႃးၼႆ ႁဝ်းၸင်ႇလႆႈပွၵ်ႈၶိုၼ်းမႃးတူၺ်းၸဵပ်း။ ပေႃးတူၺ်းၵႂႃႇတူၺ်းမႃး ၵမ်းၼႆႉၵေႃႈ ၵၢင်ၶိုၼ်းမႃးၵေႃႈ ပေႃးဝႃႈဝၼ်းထူၼ်ႈသၢမ်ထူၼ်ႈသီႇမႃး ၶႂ်ႈႁဵတ်းတႄႉတႄႉ တြႃးၼႆႉ လီဢၢမ်းၼႃႇ ပေႃးမၼ်းၸဵပ်းလႄႈ မၼ်းႁၢႆၵႂႃႇၼႆ မၼ်းမီးတႄႉ ႁဝ်းတိုၼ်းယုမ်ႇဝႃႈ မၼ်းမီးတႄႉ ၵူၺ်းၵႃႈ ၸႂ်မၼ်းပႆႇပိူင်ႈတိူဝ်ႉ ၸႂ်ယင်းတိုၵ်ႉမိူၼ်ၵဝ်ႇ။ ႁဝ်းတိုၵ်ႉႁူႉဝႃႈ ၵိလေႇသႃႇၼႆႉ ယင်းတိုၵ်ႉမီးယူႇ မၼ်းပႆႇၶၢတ်ႇ မၼ်းပဵၼ်ဢၼ်ႁၢႆ ၸဵပ်းၼႆႉႁၢႆၵႄႈ။ ၵူၺ်းၵႃႈ လၢႆးမၼ်းၼႆႉ ၸဝ်ႈသြႃႇပဵၼ်ဢၵျၢင်ႉၵူၼ်းၵေႃႉ ၵူၼ်းၼႆႉပဵၼ်ၵူၼ်းမဵဝ်းၼိုင်ႈၸိူဝ်းၼႆႉ။ ပေႃးႁဝ်းတေႁဵတ်းၵၢၼ်သုၼ်ႇတူဝ်ၼႆႉ ၵၢၼ်သင်ၵေႃႈယဝ်ႉ ဢဝ်မႃးသႂ်ႇၼႂ်းၸႂ်။ မိူၼ်ႁဝ်း ၵႂႃႇၵမ်သိၼ်ပႅတ်ႇယူႇၼႂ်းထမ်ႈၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၵၢၼ်ႁေႃၵၢၼ်ႁိူၼ်းၼႆႉ မဵဝ်းပဵၼ်ၵၢၼ်သြႃႇၼႆႉ ၵၢၼ်ၶႅၼ်းၼမ်။ ၵူၼ်းၼႂ်းႁိူၼ်းၼၼ်ႉ သမ်ႉမီးပဵၼ်ၵဝ်ႈပဵၼ် 10 ၼႆႉ ႁဝ်းလူဝ်ႇလဵင်ႉၼႃႇၼေႃႈ။ ႁဝ်းလူဝ်ႇတူၺ်းမေႃပႄႇတၢင်ႇ လူဝ်ႇတႆႈတဵၼ်းတႆႈဢၢင်းပၼ်ပိူၼ်ႈၼႆႉ ၵၢၼ်ၶႅၼ်းၼမ် ပေႃးဢမ်ႇမေႃဝႆႉဝၢင်းတႄႉ။ ၵူၺ်းၵႃႈ ပေႃးၵႂႃႇၶဝ်ႈဢထိထၢၼ်ႇၼေႃႈတႄႉ ၶႂ်ႈပဵၼ်သင်ၵေႃႈယဝ်ႉဢႃႈ၊ ပိူၼ်ႈၶႂ်ႈဢဝ်ငိုၼ်းမႃးဝၢင်းပဵၼ်သႅၼ်ပဵၼ်လၢၼ်ႉၵေႃႈ ဢမ်ႇဢဝ်။ ပေႃးၵဝ်ၵမ်သိၼ်တႄႉ ပေႃႈၵဝ်တၢႆ မႄႈၵဝ်တၢႆၵေႃႈယဝ်ႉဢႃႈ ၵဝ်ဢမ်ႇၶဝ်ႈၸႂ်တိူဝ်ႉ။ ပေႃးဝႃႈမၼ်းပႆႇသုတ်း ပႆႇယဝ်ႉဝၼ်းသိၼ်တိူဝ်ႉ ၵဝ်ဢမ်ႇပႆႇပွၵ်ႈ။ တၢႆၵေႃႈ ဢဝ်ဝႆႉၵမ်းၼိုင်ႈၵွၼ်ႇ ဝႆႉၸႂ်တီႈၼႆႈ။ မိူၼ်ၼင်ႈတြႃးၵေႃႈ မိူၼ်ၼၼ်ၼင်ႇၵဝ်ႇ။ ပေႃးၼင်ႈတြႃးၼႆႉ ၵၢၼ်တၢင်ႇၸိူဝ်ႉတၢင်ႇလွင်ႈ ၵၢၼ်ႁေႃၵၢၼ်ႁိူၼ်း ၵၢၼ်လုၵ်ႈၵၢၼ်မေး ၵၢၼ်ပေႃႈၵၢၼ်မႄႈ ၵၢၼ်တႃႇတေလဵင်ႉၼႃႈႁေႃတေႃႇႁိူၼ်းၼႆႉ ဢမ်ႇဢဝ်မႃးၶဝ်ႈၸႂ် ဢဝ်ဝၢင်းဝႆႉမူတ်းဢႃႈ။ ပေႃးတေဢဝ်မႃးၶဝ်ႈၸႂ်ၼႆႉ မိူဝ်ႈၼၼ်ႉၼႆႉ ၵႃးၵေႃႈလူဝ်ႇၽွၼ်ႇ ၼႂ်းၶၢဝ်းတၢင်း 5 ပီ၊ သဵင်ႈၵႄႇၵေႃႈလူဝ်ႇၽွၼ်ႇ။ တႄႉသင် ႁိူၼ်းသမ်ႉဢဝ်ဝႆႉယူႇ 6 လၢၼ်ႉငိုၼ်းထႆးၼႆႉ သမ်ႉၽွၼ်ႇၵႂႃႇယဝ်ႉ 1.5 လၢၼ်ႉ ဢၼ်ၼႆႉၵေႃႈ သမ်ႉလူဝ်ႇၽွၼ်ႇထႅင်ႈ လႆႈၶၢဝ်းယၢမ်း 10 ပီပၢႆ။ ပေႃးတေဢဝ်မႃးၶဝ်ႈၸႂ်ၼႆတႄႉၵေႃႈ မၼ်းဢမ်ႇပဵၼ်လႆႈဢႃႈ၊ တြႃးၼႆႉ ဢမ်ႇႁဵတ်းလႆႈဢႃႈ။ ၵမ်းၼႆႉ ပေႃႈၵေႃႈ ယင်းတိုၵ်ႉပဵၼ်ယူႇတီႈႁိူၼ်း၊ ပေႃးတေဢဝ်လွင်ႈဢၼ်ၼႆႉမႃးၶဝ်ႈၸႂ်တႄႉၵေႃႈ ဢမ်ႇလႆႈဢႃႈ တြႃးၼႆႉ။ ပေႃးဝႃႈမၼ်းၼင်ႈ ႁဝ်းၵေႃႈဢမ်ႇဢဝ်ၶဝ်ႈၸႂ်ဢႃႈ၊ ဢၼ်ၼၼ်ႉၵေႃႈ ဢဝ်ဝႆႉတၢင်းၼွၵ်ႈၼိုင်ႈၵွၼ်ႇ၊ ဢမ်ႇဢဝ်မႃးၶဝ်ႈဢူၵ်းၶဝ်ႈၸႂ်။ ပဵၼ်ၼၼ်လႄႈ ဝေႇတၼႃႇၼႆႉ မၼ်းလူႉၵႂႃႇၵမ်းလဵဝ်ဢႃႈ၊ မၼ်းဢမ်ႇမီးလူႉဢိတ်းလူႉဢွတ်းဢႃႈ၊ မၼ်းမိူၼ်ၼင်ႇၼမ်ႉၼႆႉ ထွင်ႈၵမ်းလဵဝ်လႄႈ လူႉပႅတ်ႈသဵင်ႈသဵင်ႈၵမ်းလဵဝ်။ ဢၼ်ၼႆႉ တီႈတူဝ်ထူပ်း တီႈဢၼ်ႁဝ်းယၢမ်ႈၽိုၵ်းၵျၢင်ႉတိုဝ်းၵမ်မႃး မိူဝ်ႈတိုၵ်ႉပဵၼ်ၵူၼ်းႁိူၼ်း။ ပေႃးပဵၼ်ၼၼ်မႃးၼႆၵေႃႈ ၵၢင်ၶမ်ႈမႃးၼႆႉ ၼင်ႈဢႃႈ ၵမ်းၼႆႉ ၵွပ်ႈပိူဝ်ႈၵၢင်ၶမ်ႈၼႆႉ မၼ်းထၢင်ႇႁၢင်ႈၼင်ႈလႆႈလီ မႆႈၵေႃႈ မၼ်းဢမ်ႇပေႃးမႆႈ။ ၼင်ႈဢဝ်တင်ႈတႄႇ 6 မူင်း တေႃႇထိုင် 9 မူင်း 10 မူင်းၼႆႉ ၼင်ႈၼင်ႈၵႂႃႇ ၸဵပ်းၵေႃႈႁၢႆပႅတ်ႈ ဢမ်ႇႁၼ်ဢႃႈ။ ပေႃးပဵၼ်ၼႆ ပေႃးဝၼ်းထူၼ်ႈသွင်မႃးၼႆၵေႃႈ ၼင်ႈၵႂႃႇ 5 ၸူဝ်ႈမူင်း၊ ပေႃးဝၼ်းထူၼ်ႈသၢမ်မႃးၼႆၵေႃႈ ၼင်ႈယူႇ 6 ၸူဝ်ႈမူင်း။ သုတ်းပၵ်းသုတ်းပိူင်ယဝ်ႉ ႁႅင်းၸဝ်ႈၵဝ်ႇၵေႃႈ လႆႈၵႃႈၼႆႉဢႃႈ၊ ဢမ်ႇၵႂႃႇလႆႈထႅင်ႈယဝ်ႉဢႃႈ။ ၵႃႈၼႆႉ မီးလွင်ႈတၢင်းလင်ႇလေႇသူင်သႆမႃး၊ ပိူၼ်ႈႁွင်ႉဝႃႈ ၵုၵ်ႉၵုၸ်ႉၸ ထိၼမိတ်ႉထ တြႃးၼႆႉ မီး မီးၵေႃႈ ဢမ်ႇႁူႉဢေႃႈ။ ၼင်ႈပေႃးတၢၼ်ႇၼႆႉ ယင်းပႆႇႁၼ်ယင်တိူဝ်ႉ ၸႂ်ၵေႃႈပိဝ်မႃး။ ၼိပ်ႉပၢၼ်ႇၼႆႉ မီး မီးၵေႃႈ ဢမ်ႇႁူႉ။ ယူႇႁင်းၵူၺ်းၵူၺ်း ၵဝ်ၼင်ႈၼႆႉ ၽႂ်ၵေႃႈဢမ်ႇမႃးႁဵတ်းၵေႃႉႁဵတ်းၵူႈၵဝ်၊ တၢင်းၵူဝ်ၶႂ်ႈပေႃႇမႃးၵမ်းၼႆႉ။ ၵဝ်တေပေႃးၵၼ်ၼေႃႈ၊ ၵဝ်ၵေႃႈၼင်ႈ 3 ဝၼ်းယဝ်ႉဢႃႈ၊ ၸဵပ်းၵေႃႈပေႃးႁၢႆမူတ်းယဝ်ႉ သမ်ႉပႆႇႁၼ်ယင်တိူဝ်ႉၼႆ။ ပေႃးၵၢင်ၼႂ်ၸဝ်ႉ မိူဝ်ႈၽုၵ်ႈမႃးၼႆႉ ၵႂႃႇထၢမ်ပေႃႈဝုၼ်၊ ပေႃႈဝုၼ်ၼႆႉ ၶႃႈၼင်ႈတြႃးမႃးၼႆႉ ပေႃႈႁဝ်းၵေႃႈလဝ်ႈလၢတ်ႈၼႄ ဢၼ်ႁဝ်းယၢမ်ႈၼင်ႈမႃး ၸဵပ်းၼႆႉႁၢႆမူတ်းယဝ်ႉၼႆ။ မၼ်းမီးဢီႈသင်ၵေႃႈဢမ်ႇပေႃႇ။ ပေႃႈဝုၼ်ဝႃႈ ထိၼမိတ်ႉထ ၶၢၼ်ႉ၊ ၵုၵ်ႉၵုၸ်ႉၸ ၸႂ်ၽူင်ႉၸႂ်ပိဝ်၊ တိတ်ႉထိ ယုမ်ႇၽိတ်း ဝႃႈတြႃးမီး ဢမ်ႇမီးၵေႃႈဢမ်ႇႁူႉ။ ပေႃးပဵၼ်ၼၼ်တႄႉ မိူဝ်ႈဢမ်ႇလူဝ်ႇၼင်ႈယဝ်ႉဢၢႆႈၼႆႉ တေႃႉၶူဝ်းမိူဝ်းပွၵ်ႈႁိူၼ်းၼေႃႈ။ ပိူဝ်ႈဝႃႈ မၼ်းၸဝ်ႈၵေႃႈ ဢမ်ႇႁူႉဝႃႈ ႁဝ်းႁဵတ်းဝေႇယႃႇဝၸ်ႉၸၼေႃႈ။ ပိူၼ်ႈၵၢၼ်လဵင်ႉၶဝ်ႈလဵင်ႉသင် မိူဝ်းလူဝ်ႇၼင်ႈၼႆလႄႈ ႁဵတ်းၵၼ်ၼႆႉ ယင်းဢမ်ႇလူဝ်ႇႁဵတ်းၵၢၼ်သင်ၼႆႉ ဝၼ်းၼိုင်ႈသွင်တႃႇ သွင်တႃႇ ပိူၼ်ႈလဵင်ႉဢဝ်ၼႆႉ ပိူင်ၶဝ်ႈပိူၼ်ႈၵႄႈ မိူဝ်းပွၵ်ႈၵႂႃႇႁိူၼ်းၵေႃႈယဝ်ႉဢၢႆႈ ဝႃႈၸိူင်ႉၼႆ။ တီႈဢၼ်ႁဝ်းဝူၼ်ႉယူႇ မိူဝ်ႈၶမ်ႈၶိုၼ်းပူၼ်ႉမႃးၼႆႉ မၼ်းၸဝ်ႈႁူႉမူတ်း။ ၵမ်းၼႆႉ ပေႃးႁဝ်းမႃးၼင်ႈတြႃးၼႆႉ ၼမ်ႉလၢႆးၵေႃႈသမ်ႉလႆၼႆႉ မိူၼ်တႃႇႁဝ်းၶဝ်ပဵၼ်ၼႆႉ ၸဵပ်းၵေႃႈလူဝ်ႇတူၺ်း ၼမ်ႉလၢႆးၵေႃႈသမ်ႉလူဝ်ႇဢိုၼ် တေတူၺ်းသင်တႄႉၼႆ။ ၵမ်းၼႆႉ တႆးၵေႃႉ ဢၼ်ဝွၼ်းယႃႇၸႃႇၼႆႉ မၼ်းသမ်ႉဝႃႈ သြႃႇႁဝ်းပဵၼ်သြႃႇပီႈတၢင်ႇလူးၼႆႉ ပဝ်ႇၵႃႇထႃႇၼမ်ယဝ်ႉၼႆဝႃႇ။ ၵွပ်ႈပိူဝ်ႈပဵၼ်သြႃႇလႄႈ တူၺ်းမေႃတူၺ်းပီႈတၢင်ႇၼမ် ပဝ်ႇၵႃႇထႃႇၼမ်ၼႆႉ ၼမ်ႉလၢႆးၼၼ်ႉ ၼႆဝႃႇ ၼမ်ႉလၢႆးပုၼ်ႉဢွၵ်ႇတိၵ်းတိၵ်း။ ဢၼ်ၼႆႉၵေႃႈ မၼ်းမီးၶေႃႈသူင်သႆဝႆႉဢၼ်ၼိုင်ႈ။ ၵမ်းၼႆႉ ၼမ်ႉလၢႆးၼႆႉ သမ်ႉတေႁဵတ်းၸိူင်ႉႁိုဝ်လႃႇၼႆ ပေႃးတေထူမ်ႇဢွၵ်ႇ ၵေႃႈသမ်ႉမဵၼ် ၵူဝ်ပိူၼ်ႈလႆႈယိၼ်းသဵင်မဵၼ် ၵေႃႈ ပေႃးမၼ်းပဵၼ်မႃး သမ်ႉဢိုၼ်လူင်း ဢိုၼ်လူင်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵေႃႈၼႆ သၢမ်မႃး မိူဝ်ႈႁဝ်းတိုၵ်ႉလဵၵ်ႉလဵၵ်ႉယူႇၼၼ်ႉ မိူဝ်ႈတိုၵ်ႉပဵၼ်လုၵ်ႈဢွၼ်ႇ မွၵ်ႈၵႃႈ 7 ၶူပ်ႇ ႁဝ်းၵေႃႈယၢမ်ႈသူးတွင်းပဵၼ်ၽြႃးပဵၼ်ၸဝ်ႈ သူႇၼိုင်ႈၼင်ႇၵဝ်ႇ။ ၶွင်လုၵ်ႈဢွၼ်ႇႁဝ်း ဢမ်ႇႁူႉသင်ၼေႃႈ။ သူးတွင်းဝႃႈ ႁႂ်ႈလႆႈပဵၼ်ၽြႃးသူႇၼိုင်ႈ တၢင်းၼႃႈၼႆႉၼင်ႇၵဝ်ႇ မိူဝ်ႈဢႃႇယုတိုၵ်ႉ 7 ၶူပ်ႇၼၼ်ႉ။ ၶွင်ဝႃႈ တၢင်းပေႃးလွၵ်ႇၶူင်းၼႆႉၵေႃႈ ပိူၼ်ႈသူးၵၼ်ၼမ်ၼႃႇၼေႃႈ။ ပေႃးလွၵ်ႇၶူင်းၼႆႉ ပိူၼ်ႈသူးတွင်းပဵၼ်ၽြႃးပဵၼ်ၸဝ်ႈၵၼ်ၼမ်ၼႃႇ၊ ႁဝ်းၵေႃႈတေၶႂ်ႈယိူင်ႈပိူၼ်ႈယူႇ။ ၵူၺ်းၵႃႈ ပေႃးတေဢွၵ်ႇထိူၼ်ႇဢွၵ်ႇပႃႇႁင်းၵူၺ်းၼႆႉ သမ်ႉၵူဝ်ၽီၵူဝ်ၽဵတ်ႇဢႃႈ ဢမ်ႇႁတ်းဢွၵ်ႇ။ ၵႂႃႇၸူၼ်းၽႂ်ၵေႃႈ ပိူၼ်ႈဢမ်ႇမိူဝ်းၸွမ်းႁဝ်း။ ဢၼ်ၼႆႉ မိူဝ်ႈယွင်ႇ ပဵၼ်လုၵ်ႈဢွၼ်ႇၼႆႉ ဢမ်ႇၶႂ်ႈဢွၵ်ႇထိူၼ်ႇဢွၵ်ႇပႃႇၼႆႉ ၵေႃႈသမ်ႉၵူဝ်ၽီ ပေႃးတေၵႂႃႇႁင်းၵူၺ်းၶႃႈ။ ဢၼ်ၼႆႉယူႇ တီႈမၼ်းမႃးႁႄႉႁပ်ႉတပ်ႉၵႂႃႇဝႆႉၼႆႉ ၵေႃႈၼႆႉၵေႃႈ ၸင်ႇတေၵႂႃႇထၢမ် ဢၼ်မႃးၸွမ်းပေႃႈဝုၼ်ၶဝ် ၶဝ်ၵေႃႈဝႃႈ တီႈတႄႉတႄႉ ၽြႃးပဵၼ်ၸဝ်ႈတႄႉ မီးသူႇလဵဝ်ၵူၺ်း မၼ်းမီးလၢႆသူႇ။ ပဵၼ်မေႃပဵၼ်တၢင်ႇၼၼ်ႉၼႆၵေႃႈ သေတီႈဢင်ႇၵုလိမႃးၼႆႉ မၼ်းဢဝ်ၵူၼ်းတၢႆ ပဵၼ်ၵႃႈႁိုဝ်လႃႇ ပဵၼ်ႁဵင် မၼ်းယင်းပဵၼ်ရႁၼ်းတႃႇလူး ယင်းပဵၼ်ဢရိယႃႇ။ ၼမ်ႉလၢႆးၼၼ်ႉၵေႃႈ ဢဝ်ၽႃႈၸဵတ်ႉဢေႇ မတ်ႉဢေႇၵေႃႈ ႁိုင်တူၵ်းၵေႃႈလႆႈၼႃႇ။ ၵေႃႈၼႆၵေႃႈ မၼ်းႁူႉတႅပ်းတတ်းသိၼ်ၸႂ်လႆႈဢႃႈ ၼႆ။ ဢေႃႈ ၸိူင်ႉၼႆၵေႃႈ ဢမ်ႇပဵၼ်ယဝ်ႉဢႃႈ ၽြႃးတႄႉ ၵဝ်ၸုၼ်ႉယဝ်ႉဢႃႈ ၵဝ်ၸုၼ်ႉယဝ်ႉ ၵဝ်တေဢမ်ႇပဵၼ်ယဝ်ႉဢႃႈ ၽြႃးတႄႉ ဢမ်ႇၶႂ်ႈပဵၼ်ၽြႃးသင်ယဝ်ႉဢႃႈ။ ၶိုဝ်းမၼ်းယဝ်ႉၼႂ်းၽဝၸၢတ်ႈၼႆႉၵမ်းလဵဝ်ဢႃႈ ၵေႃႈၸုၼ်ႉဢႃႈ တႃႇတေပဵၼ်ၽြႃးၼႃႇ။ လွင်ႈတၢင်းဢၼ်ဝူၼ်ႉဝႃႈ ၵဝ်ပဵၼ်သြႃႇလူးၼႆၵေႃႈ ၸုၼ်ႉဢႃႈ ၵမ်းၼႆႉ။ ဢေႃႈ တီႈတႄႉၵေႃႈ ႁဝ်းၵေႃႈဢမ်ႇဢဝ်ၽႂ်တၢႆႁႂ်ႈၵေႃႉၼင်ႇၵဝ်ႇ မၼ်းၵေႃႈဢမ်ႇၽိတ်းတၢၼ်ႇၼၼ်ႉၼင်ႇၵဝ်ႇ။ တွၼ်ႈၼၼ်ႉ ၸဝ်ႈၵတ်ႉသပၶဝ် ၸဝ်ႈၸရိၼ်ႇၵတ်ႉသပ ၼႃႇတီႇၵတ်ႉသပ ၵႃႇလၵတ်ႉသပၵေႃႈ ပိူၼ်ႈၵေႃႈယင်းႁဵတ်းလႆႈလႄႈ ပိူၼ်ႈၸုၼ်ႉၼႆၵေႃႈ ပိူၼ်ႈယင်းလႆႈမၵ်ႉတြႃးၽူၼ်တြႃး ပဵၼ်ရႁၼ်းတႃႇယူႇ။ ယဝ်ႉၵေႃႈ ၼမ်ႉလၢႆးၼၼ်ႉၼႆၵေႃႈ ဢဝ်ၽႃႈၸဵတ်ႉမႃးဝၼ်ႇၶေႃးလီလီ ၵေႃႈတူၵ်းၼႂ်းၽႃႈၸဵတ်ႉလီလီ ၵမ်းၼႆႉ။ ၵေႃႈၼႆ ပေႃးမႃးၼင်ႈယဝ်ႉၼႆ မႃႇၼၵူၼ်းၸၢႆးၼႆႉ မၼ်းမီး ၶႃၶႂႃတၢင်ႇၶႃသၢႆႉၼႆၼႃႇ၊ ပေႃးမီးယိင်းၶႃသၢႆႉတၢင်ႇၶႃၶႂႃ။ ၵေႃႈၼႆ ႁဝ်းၵေႃႈဝႆႉၸႂ်ဝႃႈ ဢၼ်မႃးၸွမ်းပေႃႈဝုၼ်ႁဝ်းၼၼ်ႉ ပဵၼ်မႄႈၶၢဝ်ၼႃႇၼေႃႈ။ မႄႈယုမ်ႉၶဝ် မႄႈဝီႉၶဝ် ၶဝ်ပဵၼ်မႄႈၶၢဝ်ၼေႃႈ။ ၶဝ်ၵေႃႈ ဢေႃႈ တီႈတႄႉၼႆႉ ၼိပ်ႉပၢၼ်ႇဢၼ်ဝႃႈၼႆႉ မၼ်းဢမ်ႇမီးၽူႈယိင်းၽူႈၸၢႆးလူးၼႆ။ ၽႂ်ႁဵတ်းၵေႃႈ မၼ်းလႆႈလူး၊ ၽြႃးပဵၼ်ၸဝ်ႈၵေႃႈ ဢမ်ႇဝႃႈဝႆႉ။ ၼႂ်းပပ်ႉလိၵ်ႈၵေႃႈ ဢၼ်ဝႃႈ ၽူႈယိင်းၼႆႉ ၵႂႃႇၼိပ်ႉပၢၼ်ႇ မီးၵေႃႈဢမ်ႇလၢတ်ႈ၊ ၽူႈယိင်းပဵၼ်ရႁၼ်းတႃႇၵေႃႈ မီးတင်းၼမ်။ ၵွပ်ႈပိူဝ်ႈၼၼ်ၼႆ ဝႆႉၸႂ်ဝႃႈ ၽူႈယိင်းတင်းမူတ်း ၼႂ်းလူၵ်ႈလေႃးၵႃႉၼႆႉ ဝႆႉမိူၼ်မႄႈၵဝ်ၵေႃႉၼိုင်ႈၼႆ ဢဝ်ၶႃသၢႆႉမႃးတၢင်ႇၶႃၶႂႃ။ ဝႆႉၸႂ်ၸိူင်ႉၼၼ်။ ၵူႈပွၵ်ႈတႄႉ ပေႃးႁဝ်းဝႆႈမႄႈၶၢဝ်ၶဝ်တႄႉ ႁဝ်းတႄႉဝႆႈယူႇၼင်ႇၵဝ်ႇ၊ ၼႂ်းၸႂ်တိုၵ်ႉတိုၵ်ႉ ႁဝ်းဢမ်ႇၶႂ်ႈဝႆႈၼင်ႇၵဝ်ႇ။ ႁဝ်းပဵၼ်ၽူႈၸၢႆးၼႆႉ ၵဝ်ပဵၼ်ၽူႈၸၢႆးတင်းၵေႃႉ ႁဝ်းၵေႃႈဝႆႈၽူႈယိင်းၼႆႉ မႃႇၼမၼ်းၵေႃႈ ႁဝ်းဢမ်ႇၶႂ်ႈသုင်ၼႃႇ ၵူၼ်းၸၢႆးၼႆႉ။ ၵမ်းၼႆႉ မၼ်းဢမ်ႇပဵၼ်ဢႃႈ။ ဢေႃႈ ၽူႈယိင်းၽူႈၸၢႆး ဝၼ်းၼႆႉ မၼ်းဢမ်ႇမီးလူး။ ၼိပ်ႉပၢၼ်ႇၼႆႉ ၽူႈယိင်းပိူၼ်ႈၵေႃႈဢဝ် ၽူႈၸၢႆးပိူၼ်ႈၵေႃႈဢဝ် မၼ်းပဵၼ်ပိင်းၺၢပ်ႈလႄႈ ႁဝ်းၵေႃႈတင်ႈၸႂ်ၶုပ်းဝႆႈလီလီ ဢၼ်မႃးၸွမ်းပေႃႈဝုၼ်ၼၼ်ႉ။ ပေႃးပဵၼ်ၼၼ်မႃး ပေႃးမႃးၼင်ႈယဝ်ႉၼႆတႄႉ ၼႃႇ မၼ်းလူဝ်ႇလႆႈတူၺ်းသင်ဢႃႈ လိူဝ်သေၸဵပ်းၼႆႉၼႃႇၶႃႈ။ ပေႃးမႃးၼင်ႈၼႆ မွၵ်ႈၵႃႈ 3 မိၼိတ်ႉၼႆ တြႃးၼႆႉ ႁုတ်းၵမ်းလဵဝ်။ ႁႂ်ႈၼိုင်ၵေႃႈၼိုင် ၸမ်ၸၢင်ႈၼိုင်ၵမ်းလဵဝ်ဢႃႈ။ ၵူၺ်းၵႃႈ ၵွၼ်ႇၼႃႈၼၼ်ႉၼႆႉ ႁဝ်းၵေႃႈသမ်ႉလူဝ်ႇလႆႈလုမ်းလႃးပေႃႈၼႆလႄႈ မိူဝ်ႈဝၼ်းၼၼ်ႉ သမ်ႉမီးၵူၼ်းဢၼ်မႃးႁဵတ်းတြႃးၼႆႉ သမ်ႉဢွၵ်ႇၵႂႃႇဝၼ်းၼၼ်ႉ ၽွင်းဝႃႈပဵၼ်ပီႈသၵ်း မၼ်းၵေႃႈပဵၼ်တႆးၸွၵ်ႈမႄးၵူၺ်းၼင်ႇၵဝ်ႇ။ ၵူၺ်းၵႃႈ ၶဝ်မိူဝ်းယူႇမႄႈသၢႆႁိုဝ် မၼ်းၵေႃႈဢဝ်ပုၼ်ႈၽွၼ်း တႃႇတေႁဵတ်းဝိယႃႇဝၸ်ႉၸ တႃႇတေဢဝ်ၶဝ်ႈၽၵ်းမႃး ႁဝ်းၵေႃႈဢမ်ႇမီးဢႃႈ ၵမ်းၼႆႉ။ ၵမ်းၼႆႉ ပေႃႈတီႈဢၼ်ပဵၼ်ယူႇတီႈႁိူၼ်းၼၼ်ႉၼႆႉ တေလႆႈႁဵတ်းႁိုဝ် ၸၢင်ႈပီႈၼွင်ႉၶဝ်မႃးတူၺ်း ၸၢင်ႈပဵၼ်ဝၼ်းဢဝ်။ ပေႃးပဵၼ်ၼၼ်ယဝ်ႉၵေႃႈ ႁဝ်းၵေႃႈလၢတ်ႈတီႈပေႃႈ ဢူး တီႈၵႃႈ ႁဵတ်းၵၢၼ်တြႃးၼႃႇပေႃႈ ပဵၼ်ႁိုဝ်ၵေႃႈ ၼႂ်းၶၢဝ်းတၢင်း တင်း 4-5 ဝၼ်းၼႆႉၵေႃႈ ပဵၼ်ႁိုဝ်ၵေႃႈ ပေႃႈႁဝ်းလူဝ်ႇမေႃယူႇမေႃသဝ်းၵၼ်ၼႃႇ ၶႃႈတေမိူဝ်းႁဵတ်းၵၢၼ်လီၵူၺ်းၼႆ။ မိူဝ်းလူး မိူဝ်းလူး ႁဝ်းၵေႃႈလႆႈမႃးႁဵတ်းဢႃႈ။ ပေႃးမႃးႁဵတ်းယဝ်ႉၼႆၵေႃႈ ပေႃးမႃးၼင်ႈယဝ်ႉၼႆၵေႃႈ တြႃးၼႆႉ ႁုတ်းၵမ်းလဵဝ် ဝၼ်းၼၼ်ႉ ၶမ်ႈၼၼ်ႉ ၶမ်ႈၶိုၼ်းမိူဝ်ႈဝၼ်းထူၼ်ႈ 8 မၼ်းပဵၼ်ဝၼ်း ဢေႃႈ ၶမ်ႈၶိုၼ်းမိူဝ်ႈဝၼ်းထူၼ်ႈ 8 ၸႂ်ႈ။ ပေႃးဝႃႈမႃးၼင်ႈယဝ်ႉၼႆၵေႃႈ တေႃႇတႄႉလႆႈမႃးၼင်ႈယူႇ မႃးၼွၼ်းယူႇ 2-3 ၶိုၼ်းၵူၺ်းၼင်ႇၵဝ်ႇ။ ပေႃးထိုင်မႃးမိူဝ်ႈၶမ်ႈၶိုၼ်းဝၼ်းထူၼ်ႈ 8 ၼၼ်ႉၼႆႉ ပေႃးဝႃႈဝၢင်းမႃႇၼၸိူင်ႉၼၼ်ယဝ်ႉၼႆၵေႃႈ ဢဝ်သၢႆႉမႃးတၢင်ႇၶႂႃ ၼင်ႈယဝ်ႉ ဝႆႉၸႂ်ၽူႈယိင်းတင်းမူတ်းတင်းသဵင်ႈၼႆႉ ပဵၼ်မႄႈၵဝ်ၵေႃႉၼိုင်ႈ မႃႇၼၵူၼ်းၸၢႆးၼႆႉၵေႃႈ တူၵ်းပႅတ်ႈယဝ်ႉၼႆ။ ပေႃးမႃးၼင်ႈယဝ်ႉၼႆႉ ဢဝ်ၽႃႈၸဵတ်ႉဝၼ်ၶေႃးလီလီ ၼမ်ႉလၢႆးႁိုင်ဢွၵ်ႇလီလီ ဢဝ်ၼႆႉ ၵႃႈၼႆႉ ၼႂ်းၸဵပ်းၼႆႉ မၼ်းမႃးတၢင်းလႂ်ၵေႃႈ ဢမ်ႇႁူႉ မၼ်းႁုတ်ႉပႅတ်ႈသဵင်ႈသဵင်ႈဢႃႈ။ တေထူၺ်ႈၸႂ်ၵေႃႈ ဢမ်ႇၸၢင်ႈထူၺ်ႈဢႃႈ၊ တေလုၵ်ႉၵေႃႈ တိုၼ်းဢမ်ႇၸၢင်ႈလုၵ်ႉၵမ်းလဵဝ်ဢႃႈ။ ၵေႃႈၵႃႈတေလႆႈယွမ်းမၼ်းၼၼ်ႉၵေႃႈၼႆ။ ပေႃးမၼ်းၽုတ်းပေႃႇမႃးယဝ်ႉၼႆၵေႃႈ လုၵ်ႈၼႆႉဢွၵ်ႇမႃးတၢင်း လုၵ်ႈသီႇၵေႃႉ လုၵ်ႈမိူဝ်းလူး တေႁဵတ်းႁိုဝ်ၼႆၼႃႇ၊ မိူဝ်းတေတၢႆတႄႉယဝ်ႉၼႆၼႃႇ။ ပေႃးထိုင်ၶိင်ႇၶႃႈၶၢဝ်းယၢမ်းၼၼ်ႉမႃးၼႆ ၸႂ်တၢႆၼႆႉ မၼ်းမီးတႄႉ မၼ်းႁူႉၵမ်းလဵဝ်ဝႃႈတေတၢႆဢႃႈ။ လုၵ်ႈမိူဝ်းလူး တေႁဵတ်းႁိုဝ်၊ မိူဝ်ႈဢၼ်ယင်းတိုၵ်ႉတေႃႇသူႈတြႃးယူႇၼႆႉ ပဵၼ်ဝတ်းပဵၼ်ဢႆဢႃႈ၊ သမ်ႉပဵၼ်ၶႆႈပဵၼ်ၼၢဝ်ထႅင်ႈၵွၼ်ႇ၊ ၶီႈမုၵ်ႈၵေႃႈလႆ သမ်ႉၶေႃးၸဵပ်းထႅင်ႈ သမ်ႉပဵၼ်ၶႆႈဝတ်းထႅင်ႈ သမ်ႉလူမ်းမႆႈၵေႃႈ သမ်ႉမီးထႅင်ႈ။ ႁဝ်းဝႃႈ မၼ်းတိုၼ်းၶႆႈ တိုၼ်းပဵၼ်ဝတ်းၸွမ်းၼၼ်ႉၼႃႇၼေႃႈ။ လၢတ်ႈၵမ်းၵေႃႈ ပေႃးဢမ်ႇၸၢင်ႈလၢတ်ႈဢႃႈ၊ ၸၢင်ႈႁဵတ်းၸိူင်ႉႁိုဝ် ယႃၵေႃႈဢမ်ႇၵိၼ်ဢႃႈ၊ ၼင်ႈတြႃးတူၺ်းမၼ်းလီလီလူးၼႆႉ။ ဢၸဵပ်းမႃးဝၼ်ၶေႃးလီလီၵေႃႈ တိုၼ်းထူၺ်ႈၸႂ်ၵေႃႈ တိုၼ်းယၢပ်ႇဢႃႈ။ ၵူၼ်းပဵၼ်ဝတ်းၼႆႉ ထူၺ်ႈၸႂ်ၵေႃႈ မၼ်းထၢင်ႇႁၢင်ႈလႆႈထူၺ်ႈၸႂ်လီၼႃႇ။ ပေႃးပဵၼ်ၼၼ်မႃး ပေႃးမၼ်းႁၢတ်ႈမႃးယဝ်ႉၼႆ လုၵ်ႈၼႆႉပေႃႇမႃးသီႇၵေႃႉ မိူဝ်းတေႁဵတ်းႁိုဝ် လုၵ်ႈမိူဝ်းၼၼ်ႉ မိူဝ်းတေတၢႆတႄႉဢေႃႈ ၽႂ်တေတူၺ်းလႃႇ။ တေလႆႈမႃးဝူၼ်ႉဝႃႈ လုၵ်ႈၵဝ်ၼၼ်ႉၵေႃႈ တိူၵ်ႈတိူၵ်ႈဝႃႈ ၵဝ်ဢမ်ႇမီးၵေႃႈ မႄႈၶဝ်တေပဵၼ်လႆႈယူႇ၊ ပိူၼ်ႈၵေႃႈမီးယူႇ၊ ပိူၼ်ႈၵေႃႈတေပဵၼ်လႆႈယူႇ။ ဢၼ်ၼႆႉ ၵဝ်မႃးႁဵတ်းၵၢၼ်တြႃးၼႆႉၼႆႉ တႄႉၵေႃႈ တေလႆႈႁဵတ်းၵၢၼ်တြႃးလူး၊ မၼ်းဢမ်ႇၸႂ်ႈႁဵတ်းၵၢၼ်မိူဝ်ႈၵၢၼ်လိူင်ႈလူး။ ဢၼ်ၵဝ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်ၵဝ်ၼႆႉ တိူင်းမၼ်းၼႃႇ ၶႂ်ႈတၢႆၵေႃႈ ပွႆႇမၼ်းတၢႆ။ လုၵ်ႈၵေႃႈ ၶဝ်ၵေႃႈယႂ်ႇၵၼ်ၵူႈၵေႃႉယဝ်ႉဢႃႈ၊ ၶဝ်ၵေႃႈလုမ်းလႃး တဝ်ႈတီႈလုမ်းလႃးမႃးလႆႈ၊ တဝ်ႈတီႈၸွႆႈတူၺ်းမႃးလႆႈ။ တိူၵ်ႈတိူၵ်ႈ ၶဝ်ဢမ်ႇႁဵတ်းသင်ၵေႃႈ ၶဝ်ဢဝ်ၵေႃႉၵႂႃႇယွၼ်းၵိၼ်ၵေႃႈ ဢမ်ႇဢိုပ်းယဝ်ႉၼႆ ဝူၼ်ႉထိုင်မွၵ်ႈၵႃႈၼၼ်ႉ လႆႈဝူၼ်ႉသုတ်းသုတ်းဢႃႈ။ ပေႃးႁဝ်းဢမ်ႇဝူၼ်ႉသုတ်းသုတ်းၼႆၵေႃႈ မၼ်းသမ်ႉတေပဵၼ်ဢၼ်ႇတရၢႆႇတႃႇႁဝ်းၼၼ်ႉၼႃႇၼေႃႈ။ ဢၼ်ၼႆႉ ႁဝ်းဝႃႈ တွၼ်ႈသွၼ်တီႈတူဝ်ၸဝ်ႈႁဝ်းလႆႈထူပ်းမႃး။ ပေႃးပဵၼ်ၼၼ်မႃးယဝ်ႉၼႆၵေႃႈ တၢႆၵေႃႈတၢႆလွၼ်ႉၼႆႉ ၵႃႈၼႆႉ ပေႃႈၵေႃႈၽုတ်းမႃး ဢၼ်ၼၼ်ႉတႄႉ မၼ်းပဵၼ်လွင်ႈဢၼ်ၼၼ်ႉၵႂႃႇဢႃႈ။ တီႈဢၼ်ႁၵ်ႉၼႃႇလိူဝ်ပိူၼ်ႈၼႆႉ ပဵၼ်တူဝ်ႁဝ်းလူး။ ႁိူၼ်းၼၼ်ႉလူး တေႁဵတ်းႁိုဝ်၊ ႁိူၼ်းဢၼ်ၽွၼ်ႇဝႆႉၼၼ်ႉလူးၼႆႉ တေႁႂ်ႈပိူၼ်ႈဢဝ်ပႅတ်ႈလၢႆလၢႆ၊ ဢဝ်ၵေႃႈဢဝ် ၸၢင်ႈႁဵတ်းႁိုဝ်လႃႇ၊ ႁႂ်ႈပိူၼ်ႈယိုတ်းပႅတ်ႈ ႁႂ်ႈပိူၼ်ႈတဵင်းပႅတ်ႈၵေႃႈယဝ်ႉ၊ ႁဝ်းဢမ်ႇမီးၽွၼ်းၵေႃႈယဝ်ႉ။ လိူၵ်ႈလိူၵ်ႈ ဢၼ်ၵွင်ႈထၢႆႇၽုင်ၵေႃႈ သမ်ႉပိူၼ်ႈလၵ်ႉထႅင်ႈၵွၼ်ႇ။ ပိူၼ်ႈလၵ်ႉၵႂႃႇ ၵႃႈမၼ်းၵေႃႈ 5-6 မိုၼ်ႇၼိုင်ႈၵေႃႈ ၼႆႉၵေႃႈ ပိူၼ်ႈလၵ်ႉပႅတ်ႈၼႆၵေႃႈ တေလႆႈသၢႆပိူၼ်ႈ။ ၼၼ်ႉၵေႃႈ ပွႆႇမၼ်းၼႆႉ ၵွႆႈႁႃသၢႆလွႆးလွႆး၊ ႁိူၼ်းၵေႃႈ ၵွႆႈႁႃၽွၼ်ႇၵႂႃႇလွႆးလွႆး၊ ၵႃးၼၼ်ႉၵေႃႈ ၵွႆႈႁႃၽွၼ်ႇၵႂႃႇလွႆးလွႆး၊ ဝႆႉၸႂ်ၸိူင်ႉၼႆ။ တၢႆၵေႃႈ ပွႆႇမၼ်းၼႃႇ၊ တၢႆတီႈၼႆႈၵေႃႈ တိူင်းမၼ်းၼႃႇၼႆ။ ပေႃးပဵၼ်ၸိူင်ႉၼႆ ပေႃးတႅပ်းတတ်းသိၼ်ၸႂ်ၵမ်းၼိုင်ႈယဝ်ႉၼႆၵေႃႈ ဢၼ်ၸႂ်ႁူႉတူဝ်ၼႆႉ ၶၢတ်ႇပႅတ်ႈ၊ ၸႂ်ဢၼ်ႁပ်ႉႁူႉတူဝ်ၼႆႉ ၶၢတ်ႇပႅတ်ႈ၊ ဢၼ်ၸဵပ်းၵႅၼ်ႇတီႈမၼ်းပဵၼ်ယူႇၼႆႉၵေႃႈ လူႉပႅတ်ႈ။ ပေႃးၸဵပ်းၵႅၼ်ႇလူႉပႅတ်ႈယဝ်ႉ ႁူဝ်ၸႂ်တီႈမၼ်းလဵင်ႉယူႇၼႂ်းတူဝ် ဢၼ်မၼ်းတဵၼ်ႈယူႇၼႆႉၵေႃႈ ၵိုတ်းပႅတ်ႈၵမ်း။ ပိူၼ်ႈႁွင်ႉဝႃႈ ဝိၺ်ႇၺၢၼ်ႇ ဝေႇတၼႃႇ ယုၵ်ႈ လပ်းၵမ်းလဵဝ်ဢႃႈ။ ၵူၺ်းၵႃႈ မၼ်းလပ်းဝိၺ်ႇၺၢၼ်ႇဢွၼ်တၢင်း လပ်းဢၼ်ၸႂ်ႁူႉ၊ ပေႃးလပ်းၸႂ်ႁူႉယဝ်ႉၵေႃႈ ဝေႇတၼႃႇလပ်း၊ ပေႃးဝေႇတၼႃႇလပ်းယဝ်ႉၵေႃႈ ရုပ်ႈၼႆႉလပ်းပႅတ်ႈ။ ပေႃးလပ်းပႅတ်ႈယဝ်ႉၵေႃႈ မိူၼ်ၼင်ႇ မီးဢီႈသင်လိတ်ႈၶိုၼ်ႈၵႂႃႇၼိူဝ်ဢႃႇၵၢတ်ႇၵၢင်ႁၢဝ်ပုၼ်ႉ ၼိူဝ်တွင်ႉၽႃႉပုၼ်ႉၼႃႇ၊ ဝဝ်ပႅတ်ႈၵႂႃႇမူတ်းမူတ်း မိူၼ်ၼင်ႇၶူၼ်ၼူၵ်ႉဢႃႈ။ ဢၼ်ၸဵပ်း ဢၼ်ၵူၼ်ႈ ဢၼ်ၶိုၼ်ႈ ဢၼ်မိူၺ်ႈ ဢၼ်ၵႅၼ်ႇၼႆႉ ႁၢႆၵႂႃႇတၢင်းလႂ်ၵေႃႈဢမ်ႇႁူႉ။ ပဝ်ႇ ပဝ်ႇ ယဵၼ်မူၼ်ႈၸူမ်းသိူဝ်း ဢရူဝ်ႇပေႇ လီပျေႃႇလီမူၼ်ႈ ပေႃးတၢင်းပျေႃႇတၢင်းမူၼ်ႈၼႆႉ တၢင်းပျေႃႇတၢင်းမူၼ်ႈၼႆႉ ဢမ်ႇမီးတီႈတႅၵ်ႈဢႃႈ။ ၶဝ်ဝႃႈ တၢင်းပျေႃႇတၢင်းမူၼ်ႈမဵဝ်းၼႆႉၼႆႉ မိူဝ်ႈလုၵ်ႈဢွၼ်ႇ တေပဵၼ်သၢင်ႇလွင်းပွၵ်ႈၼိုင်ႈဝႃႈ။ မိူဝ်ႈဢၼ်တီႈၽူဝ်မေးၼႆႉ တေလႆႈၵူပ်ႉၵူႈၼႆႉ ပွၵ်ႈၼိုင်ႈဝႃႈ တၢင်းပျေႃႇၶွင်ၵူၼ်းၼႃႇ။ မိူၼ်ၼင်ႇၵူၼ်းတိုၵ်ႉၶင်ၶွင်ဝႆႉလႄႈ ဢွၵ်ႇထွင်ႇမႃးၼႆႉ မဵဝ်းၼိုင်ႈဝႃႈ တၢင်းပျေႃႇၼႆႉ။ ၵူၺ်းၵႃႈ ဢၼ်ဝႃႈမႃးၼႆႉ မၼ်းပျေႃႇလိူဝ်ၼၼ်ႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈ။ ႁဝ်းဝႃႈ ပေႃးမၼ်းတႅၵ်ႈၼိူင်းၵေႃႈ သမ်ႉဢမ်ႇလႆႈၼေႃႈ၊ တႅၵ်ႈၼိူင်းဢိတ်းဢိတ်း။ သင်ဝႃႈ မိူဝ်ႈၼၼ်ႉၼႆႉ ပိူၼ်ႈဢဝ်ငိုၼ်းဢဝ်ၶမ်းမႃးၵွင်ဝႆႉၼႆ ဢၢၼ်ႇႁူဝ် လွႆႁူဝ် ပေႃးထူမ်ႈႁူဝ်ၵေႃႈ ဢမ်ႇလႅၵ်ႈလႆႈ။ ႁႂ်ႈႁဝ်းဢုပ်ႉၼႂ်းၵုၼ်ႁူၺ်ႇၼႆႉ ႁႂ်ႈႁဝ်းပဵၼ်ၸဝ်ႈပဵၼ်ၶုၼ်ၵေႃႉလဵဝ်၊ ၼႂ်းမိူင်းၽီမိူင်းသၢင်ၼႆႉ ႁဝ်းပဵၼ်ၶုၼ်ၵေႃႉလဵဝ်ၵေႃႈ ဢမ်ႇလႅၵ်ႈ။ တၢင်းပျေႃႇတၢင်းမူၼ်ႈ တီႈမၼ်းပူၼ်ႉ မၼ်းၶၢမ်ႈပႅတ်ႈ လွင်ႈတၢင်းၶၢၼ်ၸႂ် လွင်ႈတၢင်းဢဝ်ဢသၢၵ်ႈလႅၵ်ႈဢဝ်ၼႆႉ ပေႃးပဵၼ်ၼၼ်မႃးၼႆႉ မႃးတူၺ်းၸႂ်ၼႆႉ ပိူင်ႈပႅတ်ႈယဝ်ႉ ဢမ်ႇမိူၼ်ၵဝ်ႇဢႃႈၼႆ။ ၸႂ်ၵဝ်ၼႆႉ ပဵၼ်ၸိူင်ႉၼႆၵႂႃႇယဝ်ႉ။ ၵႂႃႇဝူၼ်ႉၸိူင်ႉၵေႃႈ ဝူၼ်ႉမၼ်းတိုၼ်းၵႂႃႇလႆႈ၊ ဝူၼ်ႉတၢင်းလင်ၵေႃႈ ဢမ်ႇၸၢင်ႈၵႂႃႇ၊ ဝူၼ်ႉတၢင်းၼႃႈၵေႃႈ ဢမ်ႇၸၢင်ႈၵႂႃႇ၊ မၼ်းၵေႃႈႁူႉယူႇ တိုၼ်ႇယူႇ ပဝ်ႇဝဝ်းယူႇ ဝူင်ႈဝူင်ႈ၊ ဢမ်ႇမီးသင်ဢၼ်မႃးသုၵ်ႉသၵ်ႉၸႂ်၊ လွင်ႈၸဵပ်း လွင်ႈသႅပ်ႇ လွင်ႈမႆႈၵေႃႈ မၼ်းဢမ်ႇမီးဢိတ်းဢႃႈ။ ဢၼတ်ႉတၼၼ်ႉၼႆၵေႃႈ မၼ်းတိုၼ်းမီးၶွင်မၼ်းဢႃႈ။ ပေႃးမၼ်း ဢၼ်လႂ်မၼ်းဝူၼ်ႉၸပ်းမႃးၼႆႉ မၼ်းၶိုၼ်ႈမႃးတတ်းႁင်းမၼ်း။ ၵမ်းၼႆႉ ႁဝ်းသမ်ႉၶႂ်ႈႁူႉတူၺ်းဝႃႈ ၸႂ်ၵူၼ်းၸၢႆးႁဝ်းၼႆႉ လွင်ႈတၢင်းႁၵ်ႉ လွင်ႈတၢင်းမၵ်ႉတၢင်းၸိူၵ်ႈၼႆႉ မၼ်းပဵၼ်ႁိုဝ်ၼႆ တၢမ်းဝူၼ်ႉတူၺ်းလူး။ ၵူၼ်းၸၢႆးမၼ်းၼႆႉ ပေႃးမီးငိုၼ်းမီးၶမ်းၵေႃႈ ထမ်ႇမတႃႇၶွင်ၵူၼ်းၸၢႆးၼႆႉ မီးငိုၼ်းမီးၶမ်းၵေႃႈ ၶႂ်ႈမီးၵူၼ်းၼမ်တင်းၼၼ်ႉၼေႃႈ၊ မီးၵေႃႉၼိုင်ႈ ပေႃးၶႂ်ႈမီးသွင်ၵေႃႉၼၼ်ႉၼႃႇ။ ၶႂ်ႈလႆႈဢၼ်ႁၢင်ႈလီႁၢင်ႈငၢမ်းလိူဝ်သေဢၼ် တီႈၸဝ်ႈၵဝ်ႇမီးဝႆႉ၊ ဢၼ်လႂ်မၼ်းၶႅမ်ႉ ဢၼ်လႂ်မၼ်းႁၢင်ႈလီႁၢင်ႈငၢမ်းၵေႃႈ သမ်ႉၶႂ်ႈၵႂႃႇတိၵ်းတိၵ်း။ မၢင်ပွၵ်ႈ ႁဝ်းယူႇၸွမ်းလုၵ်ႈၸွမ်းမေးႁဝ်းၼႆႉ ဢၼ်ပိူၼ်ႈႁၢင်ႈလီလိူဝ်မေးႁဝ်းၼႆႉၵေႃႈ ႁဝ်းယင်းၵႂႃႇၼင်ႇၵဝ်ႇ ၸႂ်ႁဝ်းၼႆႉ။ ၽူႈၸၢႆးမိူၼ်ၵၼ် မႄႈယိင်းၵေႃႈမိူၼ်ၵၼ်ဢႃႈ။ ပေႃးပိူၼ်ႈႁၼ် ပေႃးႁဝ်းႁၼ်ၽူဝ်လဝ်း ၽူဝ်ပိူၼ်ႈလဝ်းလိူဝ် ၽူဝ်ႁဝ်းၵေႃႈ ႁဝ်းသမ်ႉၵႂႃႇၼင်ႇၵဝ်ႇ ၸႂ်ႁဝ်းၼႆႉ မၼ်းပဵၼ်ၸိူင်ႉၼၼ်။ ၵေႃႈၼႆ ပေႃးၵႂႃႇဝူၼ်ႉၸိူင်ႉၼၼ်ၼႆ ဢမ်ႇၵႂႃႇလႆႈဢႃႈ။ ဝူၼ်ႉၸိူင်ႉၵႂႃႇဝူၼ်ႉ ၶႂ်ႈႁၢင်ႈလီၶိုၼ်းၵေႃႈ မၼ်းဢမ်ႇၵႂႃႇလႆႈ။ မၼ်းပွၵ်ႈၶိုၼ်းမႃးတီႈၶွင်ၸဝ်ႈၵဝ်ႇၼႆႉ။ ပိူင်လူင်မၼ်း မၼ်းမိူၼ်ႁိုဝ်ၼႆ မၼ်းမိူၼ်ၼင်ႇမႃတူဝ်ၼိုင်ႈဢႃႈ။ မိူဝ်ႈမၼ်းပႆႇႁူႉၸၵ်းၶီႈၼႆႉ ၵိၼ်ၶီႈယူႇတိၵ်းတိၵ်းဢႃႈ၊ မၼ်းၵေႃႈထၢင်ႇဝႃႈ ပဵၼ်ၶွင်လီၶွင်ဝၢၼ်မၼ်းၼႃႇ၊ ဢၼ်ႁၢင်ႈလီႁၢင်ႈငၢမ်း ဢၼ်လႆႈငိုၼ်းလႆႈၶမ်းၼၼ်ႉ ၵိၼ်ၶီႈယူႇတိၵ်းတိၵ်း။ ၵေႃႈၼႆ မၼ်းၵိၼ်ၶီႈ မၼ်းတိုၵ်ႉလႄးၶီႈယူႇဢႃႈ၊ မၼ်းတိုၵ်ႉလႄး လႄးၵေႃႈလႄးၶွင်မၼ်းၼႆႉ မၼ်းလႄးပိူၼ်ႈဢႃႈ၊ မၼ်းၵႂႃႇၽိတ်းဢဝ်ဝႃႈ သိၼ်ၼၼ်ႉ ပိူၼ်ႈႁွင်ႉဝႃႈ သီႇလဝိသုတ်ႉထိ။ တီႈၵႂႃႇၽိတ်းလုၵ်ႈၽိတ်းမေးပိူၼ်ႈမီးဢႃႈ၊ မၼ်းၵေႃႈပေႃးၸႂ်တီႈမၼ်းမီးၼႆႉ။ တႃႇမၼ်းတေၼွၵ်ႈၸႂ်လႄႈ ႁၼ်ပိူၼ်ႈလဝ်း ႁၼ်ပိူၼ်ႈႁၢင်ႈလီ ၶႂ်ႈၵႂႃႇလႆႈပိူၼ်ႈမီးဢႃႈ၊ မၼ်းၵေႃႈပေႃးၸႂ်တီႈမၼ်းမီးယူႇမိူဝ်ႈလဵဝ်။ ၸႂ်ၼႆႉ မၼ်းပဵၼ်ၸိူင်ႉၼၼ်ပႅတ်ႈ၊ ပဝ်ႇဝဝ်ၵႂႃႇၸိူင်ႉၼႆ တိုၼ်းၶိုၼ်းၵေႃႈဢမ်ႇၸၢင်ႈလပ်း။ မၼ်းပဝ်ႇမၼ်းဝဝ် မူၼ်ႈၸူမ်းသိူဝ်း ၼွၼ်းဢမ်ႇလပ်းၼႆၼႃႇ။ ပိူဝ်ႈဝႃႈမၼ်းဢိမ်ႇဝႆႉယဝ်ႉဢႃႈ။ ၵူၺ်းၵႃႈ ဢမ်ႇလပ်းၵေႃႈ သမ်ႉဢမ်ႇၶႂ်ႈလပ်းၼင်ႇၵဝ်ႇ။ ပေႃးမၼ်းၼင်ႈတြႃးၵေႃႈ မၼ်းတိုၼ်းတိုၼ်ႇဝႆႉယူႇ။ ပေႃးႁဝ်းယၵ်ႉတူၺ်းၼႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႂ်းသၼ်ႇၼၼ်ႉ ႁၢႆပႅတ်ႈ ႁၢႆပႅတ်ႈ။ ၸႂ်ဢၼ်တီႈၵႂႃႇတိတ်းၸပ်းၵပ်း ဢၼ်ၼႆႉဢၼ်ၼၼ်ႉ ၸႂ်ဢၼ်တီႈမၼ်းပဵၼ်မိူဝ်ႈၵူႈပွၵ်ႈပွၵ်ႈ မီးပႅတ်ႈ ပိူင်ႈပႅတ်ႈမူတ်းမူတ်းသဵင်ႈသဵင်ႈ။ ပေႃးပဵၼ်ၼၼ်မႃးၼႆၵေႃႈ ယဝ်ႉမႃးယဝ်ႉၼႆၵေႃႈ မႃးထူပ်းၺႃးလေႃးၵထမ်ႇတင်းလၢႆပိူင် ပေႃးပွၵ်ႈမႃးယဝ်ႉၼႆၵေႃႈ ပဵၼ်ႁူင်းၶဝ်ႈပွင်ႇ သမ်ႉလႆႈၵႂႃႇယႃႁူင်းယႃ။ ဝၢႆးသေၼၼ်ႉၼႆ လုၵ်ႈသီႇၵေႃႉၼႆၵေႃႈ သမ်ႉပဵၼ်ယေႃးၵႃႇ ယႃၸိူဝ်းၵေႃႈဢမ်ႇႁၢႆ လႆႈၵႂႃႇႁွင်ႉမႃးလႄႈ ဢဝ်မႃးယူႇမႄႈသၢႆ ၸင်ႇတေႁၢႆ။ ၵေႃႈၼႂ်းႁိူၼ်းၵေႃႈမီးပၼ်ႁႃ ငိုၼ်းဢၼ်တႃႇတေၶဝ်ႈမႃးၵေႃႈ ဢမ်ႇမိူၼ်ၵဝ်ႇ။ ၵူႈၸိူဝ်ႉၵူႈလွင်ႈၼႆႉ မၼ်းပဵၼ်ဢၼ်သုၵ်ႉသၵ်ႉၵႂႃႇၸိူင်ႉၸိူင်ႉ။ ၵူၺ်းၵႃႈၵေႃႈ မၼ်းဢမ်ႇတုမ်ႉတိူဝ်ႉၸႂ် ဢမ်ႇမီးလွင်ႈတၢင်းၽိတ်းပိူင်ႈၸႂ်သင်ဢိတ်း။ ႁဵတ်းၸိူင်ႉၼႆၵႂႃႇ ၼႂ်းၶၢဝ်းတၢင်းယူႇ 5-6 လိူၼ်ၼႆႉၵေႃႈ ပေႃးမႃးၼင်ႈတြႃးယဝ်ႉၼႆၵေႃႈ ၸႂ်ဢၼ်သုၵ်ႉယုင်ႈ ၸႂ်ဢၼ်သူႇသီႇသုၵ်ႉသၵ်ႉၸိူင်ႉၼႆ မၼ်းၵေႃႈဢမ်ႇမီးဢႃႈ၊ မၼ်းၵေႃႈၵတ်းၵတ်းယဵၼ်ယဵၼ်ၼႆလႄႈ ၶႂ်ႈႁဵတ်းတြႃးတိၵ်းတိၵ်းဢႃႈ။ ပေႃးပဵၼ်ၼၼ်မႃးၵေႃႈ မႃးၵျၢင်ႉတိုဝ်းၵမ်တြႃးတီႈႁိူၼ်းထႅင်ႈ တိုၼ်းႁဵတ်းမၢၼ်ႇမၢၼ်ႇဢႃႈ။ ၵမ်းၼႆႉ ဝၼ်းလႂ်သွင်ပွၵ်ႈသွင်ပွၵ်ႈ ပေႃးထိုင်ဝၼ်းသိၼ်ၶဝ်ႈဝႃႇမႃးၼႆၵေႃႈ ပိူၼ်ႈၵႂႃႇၼွၼ်းဝတ်ႉၵေႃႈ ႁဝ်းၵေႃႈယူႇတီႈႁိူၼ်း ႁဵတ်းတီႈႁိူၼ်း။ မၼ်းသမ်ႉမီးႁိူၼ်းထႅင်ႈလင်ၼိုင်ႈ ၵႂႃႇႁဵတ်းတီႈႁိူၼ်း၊ မၢင်ပွၵ်ႈၵႂႃႇႁဵတ်းတီႈထမ်ႈ။ ႁဵတ်းၸိူင်ႉၼႆၵေႃႈ ၵႂႃႇၼွၼ်းသွင်ၶိုၼ်းသွင်ၶိုၼ်းၼႆၵေႃႈ ဝၼ်းလႂ်ၵေႃႈႁဵတ်းပၢင်တြႃး ဝၼ်းလႂ်သီႇပွၵ်ႈသီႇပွၵ်ႈ။ ပေႃးပဵၼ်ၼၼ်မႃး ၶတ်းၸႂ်ၼင်ႈတြႃး ၼင်ႈမႁႃႇပရိၼ်ႇၼႆႉ ၵေႃႈၼႆ မႁႃႇပရိၼ်ႇၼႆႉ ၽိုၵ်းႁႂ်ႈၼင်ႈလႆႈ 3 ၼႃႇရီႇ 3 ၸူဝ်ႈမူင်းဢႃႈ။ ၵူႈပွၵ်ႈႁဝ်းၼင်ႈ 2 ၸူဝ်ႈမူင်းၼႆႉၼႃႇ ၵေႃႈၼႆ ၼင်ႈႁႂ်ႈလႆႈ 3 ၸူဝ်ႈမူင်း။ ပေႃးၼင်ႈမႃးၵေႃႈ တူၺ်း တူၺ်းၸဵပ်း ပေႃးတူၺ်း တူၺ်း လဵၵ်ႉ လဵၵ်ႉ လဵၵ်ႉလူင်းတိၵ်းတိၵ်းဢႃႈ။ ၵေႃႈၼႆ မီးသင်ႁၢႆပႅတ်ႈ ၶမ်ယူႇၼႂ်းဢၼ်ၼႆႉၼႆႉ ၶၢဝ်းတၢင်း 6 လိူၼ်။ ထၢမ်ပေႃႈဝုၼ်ဝႃႈ ဢၼ်ၼႆႉ မၼ်းၸၢင်ႈဢွၵ်ႇၼိပ်ႉပၢၼ်ႇလႆႈ၊ မၼ်းတိုၵ်ႉၵႂႃႇယူႇတီႈ မၼ်းပဵၼ်ယုၵ်ႉ မၼ်းပဵၼ်ၼိမိၵ်ႈ မၼ်းပဵၼ်ၸတုတ်ႉထၸၢၼ်ႇ မၼ်းပဵၼ်ၸၢၼ်ႇထီႉသီႇ။ မၼ်းတေလႆႈတူၺ်းၸဵပ်း ႁႃၸဵပ်းႁႂ်ႈႁၼ်ၼႆႉ တူၺ်းၸဵပ်းႁႂ်ႈလႆႈၼႆႉ ပွၵ်ႈၶိုၼ်းမႃးၵႄႈ ၵႄႈၶိုၼ်း ၼႂ်းၶၢဝ်းတၢင်း 6 လိူၼ် ၼၼ်ႉၸင်ႇတေၵႄႈလႆႈ။ ၵမ်းၼႆႉ ဝၢႆးသေၼၼ်ႉမႃးၼႆႉ မႃးပိုတ်ႇပၢင်တြႃး ပွၵ်ႈၵမ်းထူၼ်ႈသွင် တီႈပိယၽွၼ်းၼႆႉၵေႃႈ ႁဝ်းၵေႃႈ ဢွၼ်ႁူဝ်ထူဝ်းၼႃႈၵၼ်ၼႆႉ မႃးပိုတ်ႇပၢင်တြႃး ၵမ်းထူၼ်ႈသွင် ပၢင်းပေႃႈဝုၼ်ထီးမႃး။ ၵမ်းၼႆႉၵေႃႈ လႆႈၶဝ်ႈတႄႉတႄႉဢႃႈ ပၢင်တြႃးၼႆႉ။ ပေႃးလႆႈၶဝ်ႈတႄႉတႄႉဢႃႈ ၼႂ်းၶၢဝ်းတၢင်း 1 ဝၼ်း 2 ဝၼ်း 3 ဝၼ်းၼႆႉၵေႃႈ ႁဵတ်းမၢၼ်ႇမၢၼ်ႇ။ ပေႃးဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်းမႃးၼႆႉၵေႃႈ ၼင်ႈယူႇ 8 ၼႃႇရီႇ 8 ၸူဝ်ႈမူင်းဢႃႈ။ ပေႃးဝၼ်းထူၼ်ႈသီႇ 8 ၸူဝ်ႈမူင်း၊ ဝၼ်းထူၼ်ႈႁႃႈ 8 ၸူဝ်ႈမူင်း၊ ဝၼ်းထူၼ်ႈႁူၵ်းၵေႃႈ 8 ၸူဝ်ႈမူင်း။ လုၵ်ႉဢဝ်တင်ႈတႄႇ ၼႃႇရီႇ 12 ၵၢင်ဝၼ်း တေႃႇထိုင်ပိူၼ်ႈပေႃးပေႃး ၼႃႇရီႇ 8 မူင်းပၢႆၶမ်ႈ။ ပိူၼ်ႈပေႃးပေႃး ႁဝ်းၵေႃႈပေႃးၸွမ်းပိူၼ်ႈ။ ပေႃးႁဵတ်းထိုင် 3 ဝၼ်းယဝ်ႉၵေႃႈ ဢေႃႈ ၵဝ်လႆႈၶႃႈၼႆႉယဝ်ႉဝႃႈ၊ ၵဝ်တေသိုပ်ႇတေႃႇၵႂႃႇၼႆႉ ဢမ်ႇလႆႈယဝ်ႉဝႃႈ၊ ၵဝ်ၵေႃႈႁဵတ်းမႃးတၢၼ်ႇၼႆႉ ၽႂ်ၵေႃႈဢမ်ႇႁဵတ်း၊ ၵဝ်ၵေႃႈၶတ်းၸႂ်ၼင်ႈတြႃးမႃး။ ဢၼ်ၼႆႉတႄႉၵေႃႈ ၼင်ႈတၢင်ႇဝႆႉၼင်ႇၵဝ်ႇ ပႆႇၼင်ႈၶတ်းၽဵတ်ႉတိူဝ်ႉ ဢၼ် 7-8 ၸူဝ်ႈမူင်းၼႆႉ။ ပေႃးပဵၼ်ၼၼ်မႃးၵေႃႈ ယင်ႉလိုဝ်ႈႁိူဝ်ႉၵွၼ်ႇၼေႃႈ၊ ႁဵတ်းမႃးတႄႉတႄႉၼႃႇၼႃႇ 3 ဝၼ်းထတ်းၵၼ်ယဝ်ႉဝႃႈ၊ ႁႅင်းၵဝ်ၵေႃႈ တိူၵ်ႈၶႃႈၼႆႉဢႃႈ ဢမ်ႇၸၢင်ႈၵႂႃႇလႆႈထႅင်ႈယဝ်ႉဝႃႈ။ ၵေႃႈတႄႉ တေမႃးၼွၼ်း တေမႃးၵိုတ်းလႄႈမႃးၼွၼ်းၼႆႉ ယူႇယူႇဢဝ်ယဵဝ်ႈလၼ်ႇပႅတ်ႈ။ မွၵ်ႈၵႃႈ 3 မိၼိတ်ႉ ၸိူင်ႉၼႆၵေႃႈ ယင်းဢမ်ႇတၼ်းၼွၼ်းလပ်းၵွၼ်ႇ။ ၵေႃႈၼႂ်းၸႂ်ၼႆႉ ပိူင်ႈပႅတ်ႈယဝ်ႉ။ ႁိူဝ်ႉ ႁဵတ်းသင်ၼႆ ၸႂ်ၼႆႉ ဢမ်ႇမိူၼ်ၵဝ်ႇလူးၼႆႉ။ တၢၼ်ႇတေဝူၼ်ႉၼႆႉ ၸဵတ်းပွၵ်ႈၵေႃႈ ဝူၼ်ႉၼႆႉ သွင်ပွၵ်ႈ သၢမ်ပွၵ်ႈ။ ၸႂ်ၼႆႉ ယင်းပႆႇပိူင်ႈၼႃႇၼႆႉ ပဵၼ်ၸိူင်ႉၼၼ်မႃး။ ပေႃးပဵၼ်ၸိူင်ႉၼၼ်မႃး ၸင်ႇလႆႈၶတ်းၸႂ် ၼင်ႈၵၢၼ်တြႃး ဢမ်ႇၶၢတ်ႇဢမ်ႇလိုဝ်ႈ ႁဵတ်းမႃးတိၵ်းတိၵ်း ၵေႃႈၼႆ ၼင်ႈၶတ်းၽဵတ်ႉဢႃႈ ၼင်ႈမႁႃႇပရိၼ်ႇ ၽိုၵ်း 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 3 ၸူဝ်ႈမူင်း 4 ၸူဝ်ႈမူင်း 5 ၸူဝ်ႈမူင်း 6 ၸူဝ်ႈမူင်း 7 ၸူဝ်ႈမူင်းၵေႃႈ ၵွႆႈၵွႆႈၶိုၼ်ႈႁႃ ၶိုၼ်ႈႁႃလွႆးလွႆး။ ၼင်ႈတီႈႁိူၼ်းၵေႃႈ 4 ၸူဝ်ႈမူင်း 5 ၸူဝ်ႈမူင်း၊ ပေႃးမိူဝ်ႈၼႆႉၼင်ႈ 4 ၸူဝ်ႈမူင်း မိူဝ်ႈၽုၵ်ႈၼင်ႈႁႃႈ မိူဝ်ႈႁိုဝ်းၼင်ႈႁူၵ်း။ မိူဝ်ႈၼင်ႈၼႆႉ မၼ်းၵႃႈႁိုဝ် မိူဝ်ႈပေႃးၼႆႉ မၼ်းၶၢၼ်ၸႂ်ၼႃႇ၊ ပေႃးလႆႈၵၢၼ်းၼေႃႈ၊ ပေႃးလႆႈၵၢၼ်းၼေႃႈ။ တူၺ်းၸိုဝ်ႈၵေႃႈဢမ်ႇႁၢႆ၊ ဢဝ်ယႃတႃၵေႃႈဢမ်ႇႁၢႆ၊ ၵမ်းလိုၼ်းသုတ်း မၼ်းၼွၼ်းပႅတ်ႈလႄႈ ၸင်ႇလႆႈႁၢႆ။ မႄႈၸဝ်ႈႁိူၼ်းၶဝ်ဝႃႈ ဢလူဝ်း ပေႃးႁႃတြႃးတၢၼ်ႇၼႆႉၼႆႉ ႁႃတြႃးၼႆႉ ႁႃငိူဝ်ႈႁႃငဝ်ႈ ၸဵပ်းပေႃးတၢၼ်ႇၼႆႉ ပေႃးလႆႈၵၢၼ်းဢဝ်ၼႆႉ ပေႃးတၢၼ်ႇၼႆႉၵေႃႈ ပေႃးဢမ်ႇၶႂ်ႈလႆႈဢႃႈ တြႃးၼႆႉ ဝႃႈၸိူင်ႉၼႆ။ ၵေႃႈၼႆ ဝၢႆးသေၼၼ်ႉမႃးၼႆႉၵေႃႈ မႃးပိုတ်ႇ ပိုတ်ႇတိၵ်းတိၵ်း တေႃႇထိုင်ၵႂႃႇ ၵျၢင်ႉတိုဝ်းၵမ်တြႃးတီႈထမ်ႈ။ ပေႃးမိူဝ်းတီႈထမ်ႈယဝ်ႉၼႆၵေႃႈ မိူဝ်းၵျၢင်ႉတိုဝ်းၵမ်တြႃးတီႈထမ်ႈ၊ မိူဝ်းၸွမ်းၵၼ်ယူႇ ၵဝ်ႈၵေႃႉ ၵူၼ်းၸၢႆးၵဝ်ႈ မႄႈယိင်းၵဝ်ႈ ဢွၼ်ၵၼ်မိူဝ်းၵျၢင်ႉတိုဝ်းၵမ်တြႃး။ ပေႃႈဝုၼ်ၵေႃႈ မႃးပိုတ်ႇပၼ်ႁဝ်း၊ တၢင်းပေႃႈဝုၼ် ဢၼ်တီႈၵႂႃႇပိုတ်ႇပၢင်တြႃး တီႈၽိၸိတ်ႉ။ ၵေႃႈလႆႈယိၼ်းဝႃႈ ပီႈၼွင်ႉမႄႈသၢႆၶဝ်ၼႆႉ တေမႃးၶဝ်ႈတြႃးဝႃႈၼႆ မၼ်းၸဝ်ႈ ႁိုဝ်တၢင်ႇၵေႃႉမိူဝ်း လီယဝ်ႉဝႃႈ ၵဝ်တေသွၼ်ၼႃႇ။ မၼ်းၸဝ်ႈၵေႃႈ ၸင်ႇလႆႈယူႇဝႆႉ ႁဝ်းၵေႃႈမိူဝ်းၼင်ႈတြႃး ၼင်ႈၽတ်းၽဵတ်ႉဢႃႈ။ ပေႃးၼင်ႈၸိူင်ႉၼၼ်ယဝ်ႉၵေႃႈ မိူဝ်းၼင်ႈတီႈၵႆၵႆလိုၵ်ႉလိုၵ်ႉပုၼ်ႉ ၵေႃႈတေႃႇသူႈတင်း ၼင်ႈ ၼင်ႈၵႂႃႇ 6 7 8 ၸူဝ်ႈမူင်း ၼင်ႈမႁႃႇပရိၼ်ႇၼႆႉ။ ၵူၺ်းၵႃႈ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႆႉ 3 ၸူဝ်ႈမူင်း ႁဵတ်းမၢၼ်ႇမၢၼ်ႇ၊ ပေႃးဝၼ်းထူၼ်ႈသီႇ ထူၼ်ႈႁႃႈ ထူၼ်ႈႁူၵ်းၵေႃႈ ၶိုၼ်ႈတိၵ်းတိၵ်းဢႃႈ ၵမ်းၼႆႉ။ ၸဵပ်းၼႆႉ မၼ်းဢမ်ႇႁၼ်ၼႃႇ။ ပေႃးမၼ်းဢမ်ႇႁၼ်ၸဵပ်း ဝႃႈမိူဝ်းထၢမ်ပေႃႈဝုၼ်၊ ပေႃႈဝုၼ်ဝႃႈ ဢဝ်မၢၵ်ႇႁိၼ်မႃးၼင်ႈၼႆ၊ ဢဝ်မၢၵ်ႇႁိၼ်မႃးသိူဝ်ႇၼင်ႈ။ မိူဝ်ႈႁူဝ်လူႇငဝ်ႈပိုင်းမၼ်းတႄႉၵေႃႈ 1 ၸူဝ်ႈမူင်း လႆႈဢၢပ်ႇၸဵပ်းယူႇ။ ပေႃးၼင်ႈႁိုင်ပဵၼ်ႁိုင် ဢမ်ႇၸဵပ်းၼင်ႇၵဝ်ႇ ၼႆႉၵေႃႈဢမ်ႇမီးလူးၼႆ၊ မၼ်းတိုၵ်ႉမီးမႃႇၼမိူဝ်းၼႆ တူၺ်းတီႈမၼ်းတွတ်ႇဢႃႈ။ ၵမ်းၼႆႉၵေႃႈ ႁဝ်းမႃးၼင်ႈ၊ ပေႃးမႃးၼင်ႈယဝ်ႉၼႆ မၼ်းမိူၼ်ၼင်ႇမီးသင်သၢမ်တူဝ် မၼ်းတေလၼ်ႇလၼ်ႇၶဝ်ႈမႃးတီႈၵူၼ်ႈၼႆႉ သမ်ႉၵူဝ်ၼႆႉ လုၵ်ႉတႄႉ ဢမ်ႇလုၵ်ႉၼင်ႇၵဝ်ႇ ယုၵ်ႉၼၼ်ႉၼႃႇၼေႃႈ။ ယုၵ်ႉၵႂႃႇ ႁၢႆပႅတ်ႈၵမ်းၼိုင်ႈ။ ပေႃးမႃးၼင်ႈထႅင်ႈ ပေႃးတေၶဝ်ႈယုၵ်ႉပႅတ်ႈလႄႈ ႁၢႆၵမ်းၼိုင်ႈ။ ၵမ်းၼႆႉ ပေႃးတေယုၵ်ႉထႅင်ႈပွၵ်ႈၼႆႉ မိူၼ်ၼင်ႇႁၢင်ႈပေႃႈဝုၼ်ၼႆႉ ၶဝ်ႈမႃးၼႂ်းထမ်ႈ မီးၽၢၼ်းမႃးတူဝ်ၼိုင်ႈ မၼ်းၸဝ်ႈတိုၵ်ႉလဵင်ႉၽၢၼ်းယူႇ မိူဝ်ႈၼၼ်ႉ ဢဝ်မႆႉၶွၼ်ႉတဝ်ႉမႃးၸီႉ ပေႃးမႂ်းဢမ်ႇတၢႆမိူဝ်ႈၼႆႉၼႆ 3 လိူၼ်မႂ်းတေတၢႆဢေႃႈ။ မႂ်းလႆႈၽိတ်းလုၵ်ႈၽိတ်းမေးပိူၼ်ႈဝႆႉၼႆ မႂ်းတေလႆႈသၢႆႈ မႂ်းတေလႆႈသၢႆႈဝူတ်ႈ ၵူဝ်တၢႆဢႃႈ ၵမ်းၼႆႉ။ ၵွပ်ႈပိူဝ်ႈသင်ၼႆၵေႃႈ ဢၢပ်ႈတေတၢႆတႄႉယူႇၼင်ႇၵဝ်ႇ။ ၵွပ်ႈပိူဝ်ႈတင်ႈတႄႇထူပ်းတြႃးမႃး ဢွၼ်တၢင်းသုတ်းၼၼ်ႉ ၼႂ်းၶၢဝ်းတၢင်းယူႇ 3 ပီၼႆႉ ၶီႈဢွၵ်ႇလိူတ်ႈ ၼမ်ႉၼႆႉ ပေႃးလႆႈပဵၼ်ၶူတ်ႇပဵၼ်ၶူတ်ႇဢႃႈ ၵူႈဝၼ်းဢႃႈ ပေႃးၵႂႃႇၼင်ႈၵေႃႈ လိူတ်ႈတႅၵ်ႇ လိူတ်ႈတႅၵ်ႇဢွၵ်ႇမႃးတိၵ်းတိၵ်း။ တူဝ်ၼႆႉ ပေႃးလိူင်မူတ်းဢႃႈ လိူတ်ႈၼႆႉ ဢၢပ်ႈဢမ်ႇမီးသင်သေဢိတ်းဢႃႈ။ ၶဝ်ပေႃးဝႃႈ ယႃႇပေၵႂႃႇယူႇလွတ်ႈတၢင်းၼႂ်းၼႆႉ တူဝ်မၼ်းလိူင်ပႅတ်ႈမူတ်းယဝ်ႉၼႃႇ။ ၵူၺ်းၵႃႈ ၸႂ်ႁဝ်းႁူႉလီလီဝႃႈ မၼ်းတိုၼ်းဢမ်ႇတၢႆ မၼ်းတိုၼ်းႁဵတ်းလႆႈယူႇ တြႃးၼႆႉ မၼ်းတိုၼ်းမီးၸႂ်ၸိူင်ႉၼၼ်။ ၵမ်းၼႆႉ ပေႃးမႃးႁဵတ်းယဝ်ႉၼႆၵေႃႈ မၼ်းလၼ်ႇၶဝ်ႈၵႂႃႇတႄႉ။ ၵမ်းၼႆႉ ပေႃးလၼ်ႇၶဝ်ႈၵႂႃႇၵေႃႈ ၼႂ်းတွင်ႉၼႂ်းသႆႈၼႆႉ မိူၼ်ၼင်ႇဢၢပ်ႈတေပုတ်းတေၶၢတ်ႇၸိူင်ႉၼၼ်။ ဢလူဝ်း ၵွႆၵမ်းၼႆႉယဝ်ႉ တွင်ႉၵဝ်သႆႈၵဝ်တႄႉ ၵွႆၵမ်းၼႆႉယဝ်ႉ တေပဵၼ်ႁိုဝ်ၼႆႉ ပေႃးပေႃးၼႆႉ တေပုတ်းတေၶၢတ်ႇမူတ်းယဝ်ႉၼႆ။ ၵမ်းၼႆႉ ပေႃးတူၺ်းၵႂႃႇတၢင်းၵပ်း ဢွၼ်လၼ်ႇဢွၵ်ႇၶိုၼ်းသၢမ်တူဝ် မိူၼ်လွၵ်ႇၾႆးၼၼ်ႉၼႃႇ။ ပေႃးလၼ်ႇဢွၵ်ႇယဝ်ႉၼႆၵေႃႈ ၸဵပ်းၼႆႉ ၵွႆႈၵွႆႈႁၢႆ ႁၢႆ ႁၢႆယဝ်ႉၵေႃႈ လူမ်းထူၺ်ႈၸႂ်ၼႆႉ ၵွႆႈၵွႆႈႁၢႆ ႁၢႆ ၵိုတ်းပႅတ်ႈယဝ်ႉၼႆ လူမ်းထူၺ်ႈၸႂ်ၵေႃႈ ဢမ်ႇမီးဢႃႈ ၵမ်းၼႆႉ။ ဢမ်ႇထူၺ်ႈၸႂ်ၵေႃႈ ဢမ်ႇပဵၼ်သင်ဢႃႈ။ ၵမ်းၼႆႉ ၸႂ်ၼႆႉ မႃးပဵၼ်ဢၼ်ၼိုင်ႈဢၼ်လဵဝ်ၵူၺ်း။ ၸႂ်ၵႂႃႇဝူၼ်ႉတႂ်ႈဝူၼ်ႉၼိူဝ်ၵေႃႈ ဢမ်ႇမီး၊ မီးဢၼ်ႁူႉဢၼ်လဵဝ်ၵူၺ်း။ ၵႂႃႇဝူၼ်ႉတၢင်းတႂ်ႈၵေႃႈ ဢမ်ႇမီး၊ ဝူၼ်ႉတၢင်းၼိူဝ်ၵေႃႈ ဢမ်ႇမီး၊ ဝူၼ်ႉသင်ၵေႃႈ ဢမ်ႇမီး။ မိူၼ်ၼၼ်ၼႆႉ ၸႂ်ၼႆႉ ပေႃးၶႂ်ႈဝိၼ်ၵေႃႈ ဝိၼ်လႆႈ၊ ၶႂ်ႈလမ်လိၼ်ၵေႃႈ လမ်လႆႈ၊ ၶႂ်ႈႁူႉၸႂ်ပိူၼ်ႈၵေႃႈ ႁူႉလႆႈ။ ၵူၺ်းၵႃႈ သမ်ႉဢမ်ႇမီးၸႂ်ၶႂ်ႈလႆႈၸိူင်ႉၼၼ်သမ်ႉ။ ႁဝ်းမႃးတူၺ်းၶိုၼ်းၼႂ်းၸႂ်ႁဝ်းၼႆႉ ၵိလေႇသႃႇၼႆႉ ယင်းတိုၵ်ႉမိူၼ်ၵဝ်ႇယူႇၼႆႉ၊ ယင်းဢမ်ႇပႆႇမူတ်းလူးၼႆႉ၊ ယင်းတိုၵ်ႉမီးယူႇလူးၼႆႉ၊ ဢမ်ႇပႆႇၸႂ်ႈလႆႈလူးၼႆႉ။ ၸင်ႇတေပွၵ်ႈၶိုၼ်းမႃး ထွႆပွၵ်ႈမႃးၶိုၼ်းၼႆလႄႈ လူမ်းထူၺ်ႈၸႂ်ၼႆႉ ဢွၵ်ႇမႃးၶိုၼ်း။ ပေႃးဢွၵ်ႇမႃးၶိုၼ်းၼႆႉ မႃးတူၺ်းၼႃႇလီႇၼႆႉ ၼင်ႈၵႂႃႇယူႇ 11 ၸူဝ်ႈမူင်းၶိုင်ႈ ၼင်ႈမႁႃႇပရိၼ်ႇ။ ၵမ်းၼႆႉ တေပေႃးၵွၼ်ႇ တေဢဝ်မိူဝ်ႈမၼ်းပေႃး မိူဝ်ႈၵူႈပွၵ်ႈတႄႉ ပေႃးၼင်ႈတြႃးၼႆႉ ပေႃးလႆႈၵၢၼ်းဢွၵ်ႇထမ်ႇ မၼ်းၸဵပ်းၼႃႇ ၶၢၼ်ၸႂ်ၼႃႇ။ မိူဝ်ႈၼင်ႈတႄႉ ဢမ်ႇပဵၼ်သင်၊ မိူဝ်ႈပေႃးၼႆႉ မိူၼ်ၼင်ႇၼူၶိုၼ်ႈၶႃၼၼ်ႉ ပေႃးလႆႈၵၢၼ်းဢွၵ်ႇထမ်ႇ ႁဵတ်းၸိူဝ်ႉမၢတ်ႈၸိူဝ်ႉၵေႃႈ ဢမ်ႇႁၢႆ၊ ၼွၼ်းပႅတ်ႈလႄႈ ၸင်ႇတေႁၢႆ၊ လိုမ်းမၼ်းပႅတ်ႈလႄႈ ၸင်ႇတေႁၢႆပႅတ်ႈဢႃႈ။ ပေႃးႁဵတ်းၸိူင်ႉၼၼ်ယဝ်ႉၼႆၵေႃႈ ပေႃးမႃးပေႃးယဝ်ႉၼႆၵေႃႈ ပေႃးဢဝ်ၶႃလုၵ်ႉယဝ်ႉၼႆၵေႃႈ ဢမ်ႇပဵၼ်သင်၊ ၵမ်းၼႆႉ လႅၼ်ႈဢဝ် ၵမ်းၼႆႉ လႅၼ်ႈၵေႃႈ ဢမ်ႇပဵၼ်သင်လူးၼႆ ႁၢႆလူးၼႆ ၵမ်းၼႆႉ။ ၵမ်းၼႆႉ ပေႃးႁဝ်းၵႂႃႇၶဝ်ႈႁွင်ႈၼမ်ႉ ႁဝ်းၵေႃႈ ၵႂႃႇထၢႆႇဢဝ်ၵေႃႈ မၼ်းဢမ်ႇမီးဢဝ် လိူတ်ႈႁၢႆပႅတ်ႈယဝ်ႉ ၸႂ်ႉဝူတ်ႈပႅတ်ႈယဝ်ႉ။ ၵမ်းၼႆႉ ပေႃးႁဵတ်းၸိူင်ႉၼၼ် မႃးၼင်ႈတြႃးဢဝ်ၵေႃႈ ၼင်ႈၸိူဝ်ႉၵေႃႈ ဢမ်ႇႁၼ်ဢႃႈ ၸဵပ်းတုၵ်ႉၶၵေႃႈ ဢမ်ႇႁၼ်ဢႃႈ။ ထၢမ်ပေႃႈဝုၼ် ပေႃႈဝုၼ်ဝႃႈ တူၺ်းတီႈမၼ်းတွတ်ႇလႄႈ ၵၼ်ႈၸႂ်တူၺ်းၵေႃႈ ဢမ်ႇႁၼ်၊ ႁဵတ်းၸိူဝ်ႉၵေႃႈ ဢမ်ႇတူၺ်း ဢမ်ႇႁၼ်။ ၵမ်းၼႆႉ ၸင်ႇလႆႈတင်ႈသၸ်ႉၸႃႇဢထိထၢၼ်ႇ။ ဢေႃႈ သင်ဝႃႈ မိူဝ်ႈႁဝ်းတေမႃးၼႆႉ ႁဝ်းသမ်ႉၵႂႃႇႁၼ်ႁေႃ မၼ်းပဵၼ်ႁေႃၵႅဝ်ႈႁေႃသႅင်ၼႃႇ။ မိူင်းၼၼ်ႉမီးယူႇႁႃႈမိူင်းၵူၺ်းၼင်ႇၵဝ်ႇ၊ ပဵၼ်ၵႅဝ်ႈပဵၼ်သႅင်ၵၼ်မူတ်းမူတ်း။ ၶေႃၵေႃႈပဵၼ်သႅင် တီႈယူႇတီႈသဝ်းၵေႃႈပဵၼ်သႅင်။ ၽြႃးၵေႃႈမီးဝႆႉ 28 သူႇ ၵူၺ်းၵႃႈ ဢမ်ႇမီးႁၢင်ႈၽြႃး မီးၸိုဝ်ႈမႃးလၢႆၵူၺ်း။ ႁဝ်းမိူဝ်းထၢမ်ပိူၼ်ႈဝႃႈ ဢၼ်ၼႆႉပဵၼ်သင် ဢၼ်ၼႆႉပဵၼ်ႁေႃ ႁဝ်းၸမ်လီယဝ်ႉဢႃႈ ထီးၵေႃႈတေတၢင်ႇႁဝ်းဢႃႈ သမ်ႉပဵၼ်ႁေႃၽႂ်လႃႇ ပေႉႁၢင်ႈလီပေႃးတၢၼ်ႇၼႆႉၼႆၵႃႈ။ ပဵၼ်ႁေႃၸဝ်ႈၼၼ်ႉၼႃႇ ၸဝ်ႈတီႈယူႇႁဵတ်းသင် မိူင်းၵူၼ်းၼၼ်ႉမႃးလႄႈ ပေႃးၸမ်လီယဝ်ႉလူးၼႆ ၶႃႈၶဝ်ၵေႃႈ ၼႅတ်ႈႁဵတ်းပေႃးလီယဝ်ႉ ပွႆႇၽႃႈပႅတ်ႈလေႃႈ ၼႂ်းမိူင်းၵူၼ်းၼႆႉ ယႃႇပေၶႂ်ႈယူႇဢႃႈ မႃးယူႇတီႈၼႆႈ ၸဝ်ႈႁဝ်းႁဵတ်းဝႆႉဢၼ်ၼႆႉ သမ်ႉပဵၼ်ၵုသူဝ်ႇသင်ၼႃႇ ဢၼ်ႁဵတ်းမႃးၸိူင်ႉၼႆၼႆႉၼႆႉ ဢၼ်ၸဝ်ႈႁဝ်းဢွၼ်ႁဵတ်း ပိူၼ်ႈႁဵတ်းပၢင်တြႃးၼၼ်ႉၼႃႇ ၶွင်ႁဝ်းၵေႃႈ သမ်ႉဢွၼ်ပိူၼ်ႈမႃးၵူႈပွၵ်ႈၼႃႇၼေႃႈ။ မိူဝ်ႈႁဝ်းပဵၼ်ၵူၼ်းႁိူၼ်း တင်ႈတႄႇပေႃႈဝုၼ်ႇထီးမႃးပိုတ်ႇပၢင်တြႃး ပွၵ်ႈထူၼ်ႈၼိုင်ႈ ထူၼ်ႈသွင် ထူၼ်ႈသၢမ် ထူၼ်ႈသီႇ ထူၼ်ႈႁႃႈၼႆႉ ႁဝ်းၵေႃႈဢွၼ်ပိူၼ်ႈမႃးၵူႈပွၵ်ႈၼႃႇ။ ပေႃးႁဝ်းဢွၼ်ပိူၼ်ႈလူႇပိူၼ်ႈတၢၼ်းယဝ်ႉၵေႃႈ ၶဝ်ႈသွမ်းဝၼ်းၼိုင်ႈၵေႃႈႁိုဝ်ၼႆၵေႃႈ ႁဝ်းၵေႃႈပဵၼ်ၵူၼ်းၸူၵ်းၵူၼ်းလူႇ ႁဝ်းဢမ်ႇလၢတ်ႈလၢႆလၢႆလူး။ လုၵ်ႈၼွင်ႉတပႄးႁဝ်းၵေႃႈ သမ်ႉၼမ်ၼႃႇ မႃးလႄႈ လူႇဢဝ်ဝၼ်းၼႆႉ ၵေႃႉၼႆႉဢဝ်ဝၼ်းၼိုင်ႈလႄႈ သူပဵၼ်လႆႈဝၼ်းၵေႃႈ ဢဝ်ဝၼ်းၼိုင်ႈလႄႈ သွင်သၢမ်ၵေႃႉဢဝ်ဝၼ်းၼိုင်ႈလႄႈ မဵဝ်းႁဝ်းပဵၼ်သြႃႇၼႆႉ တပႄးႁဝ်းၼမ်လူး ၵေႃႈယဝ်ႉၵႂႃႇဝၼ်းလႂ်ဝၼ်းၼၼ်ႉ ငိုၼ်းမၼ်းပေႃးႁဝ်းၸၢႆႇမူတ်းသဵင်ႈၵေႃႈ လိူဝ်ၵေႃႈ ႁဝ်းသမ်ႉယုၵ်ႉလူႇပၼ်ပေႃႈဝုၼ်ႇ။ ဢၼ်ၼၼ်ႉၼႃႇ ၵုသူဝ်ႇတီႈလႆႈဢွၼ်ပိူၼ်ႈႁဵတ်းပၢင်တြႃးမႃး ႁူဝ်သၢမ်သီႇပွၵ်ႈၼႆႉ ဢၼ်ၼႆႉမႃးႁဵတ်းဝႆႉတီႈၼႆႈ ပဵၼ်ၵုသူဝ်ႇတီႈ ဢၼ်ၵုသူဝ်ႇတၢင်းလင် တီႈဢၼ်ႁဝ်းယၢမ်ႈလူႇယၢမ်ႈတၢၼ်းမႃးၼၼ်ႉလူး ဢၼ်ယၢမ်ႈႁဵတ်းဝိႁၢၼ်ၵၢၼ်ၸွင်း ဢၼ်လႆႈလူႇမႃးပူၼ်ႉမႃးၼၼ်ႉ ဢမ်ႇႁၼ်မႃး မီးတီႈလႂ်ၵေႃႈဢမ်ႇႁူႉဢႃႈ။ ၵုသူဝ်ႇဢၼ်ႁဝ်းလႆႈယၢမ်ႈႁဵတ်းမိူဝ်ႈပူၼ်ႉမႃးၼၼ်ႉ ၵူၺ်းၵႃႈ ဢၼ်ႁဵတ်းယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၼ်ႁဝ်းဢွၼ်ႁူဝ်ပိူၼ်ႈ ပိုတ်ႇၵမ်ႇမထၢၼ်းၼႆႉ ၼႆဝႃႈ ႁဝ်းၸင်ႇတေႁူႉလႆႈ။ ပေႃးပဵၼ်ၼၼ် ပေႃးၼင်ႈတြႃးယဝ်ႉၼႆ တင်ႈသတ်ႉၸႃႇဢထိထၢၼ်ႇ ဢၼ်ႁေႃၵဝ်လႆႈႁၼ်ၼၼ်ႉၵေႃႈ ၵဝ်ဢမ်ႇၶႂ်ႈလႆႈယဝ်ႉ၊ ၽႂ်ၶႂ်ႈလႆႈၵေႃႈ ဢဝ်ၵႂႃႇလူး၊ ၵဝ်ဢမ်ႇၶႂ်ႈလႆႈ။ ဢၼ်ၶဝ်ၶႂ်ႈလႆႈၼႃႇ လိူဝ်ပိူၼ်ႈၼႆႉ ပဵၼ်ၸဵပ်းဝႆႉၼႆ။ ဢၼ်ၼႆႉၶေႃႈတီႈၼိုင်ႈ။ ၵေႃႈၼႆ သွင်မႃး ပေႃးၵဝ်တေလႆႈပဵၼ် ပေႃးဝႃႈ ပေႃးဝုၼ်ႇထီးၼႆႉ ပဵၼ်ရႁၢၼ်းတႃႇတႄႉတႄႉၼႆ ၸဵပ်းဢၼ်ဝႃႈၼႆႉ ယႃႇပေမႃးမိူဝ်ႈၽုၵ်ႈ ႁိုင်မႃးမိူဝ်ႈၼႆႉၵမ်းလဵဝ်။ သင်ဝႃႈ ၼႂ်းၽဝၸၢတ်ႈၼႆႉ တေပဵၼ်ၸၢတ်ႈသုတ်းၸၢတ်ႈသဵင်ႈၵဝ် ၵဝ်တေဢမ်ႇလႆႈၵိူတ်ႇထဝ်ႈပဵၼ်တၢႆထႅင်ႈယဝ်ႉ။ ၵဝ်တေလႆႈထၢမ်းၵၢၼ်သႃႇသၼႃႇၼႆႉၼႆၵေႃႈ ၸဵပ်းၼႆႉ ႁိုင်မႃးမိူဝ်ႈၼႆႉၵမ်းလဵဝ် ယႃႇပေမႃးမိူဝ်ႈၽုၵ်ႈ။ မီးသၢမ်ၶေႃႈ တင်ႈသတ်ႉၸႃႇဢထိထၢၼ်ႇဝႆႉ။ ပေႃးပဵၼ်ၼၼ် ပေႃးမၼ်းၼင်ႈၼႆ ဢမ်ႇလူဝ်ႇၼင်ႈသင်ဢႃႈ ၼင်ႈယူဝ်းယူဝ်းၵူၺ်းၼင်ႇၵဝ်ႇ။ ပေႃးၼင်ႈယဝ်ႉၵေႃႈ ဢႃႇရူမ်ႇမၼ်းမႃးတၢင်းလႂ်ၵေႃႈ ဢမ်ႇႁူႉ တင်းၼၵ်းၼႆႉ မိူၼ်ၼင်ႇၽႅၼ်ႇလိၼ်မိူင်းလူင် ၵမ်ႇၽႃႇလူင်ၼႆႉ မႃးတဵင်ဝႆႉဢႃႈ။ ပေႃးဢမ်ႇၸၢင်ႈထူၺ်ႈၸႂ် ၶီႈပေႃးၶႂ်ႈလၼ်ႇ ယဵဝ်ႈပေႃးၶႂ်ႈလၼ်ႇဢႃႈ ၶႂ်ႈၼိုင်ၸိူင်ႉၼိုင် ဢမ်ႇၸၢင်ႈၼိုင်လႆႈ သမ်ႉၼၵ်းဢၼ်လဵဝ်ၵူၺ်း။ တီႈပေႃးႁဝ်းတူၺ်းၸဵပ်း တူၺ်းသႅပ်ႇ တူၺ်းမႆႈၼႆႉ ယင်းၸၢင်ႈတူၺ်းလႆႈ။ ၵူၺ်းၵႃႈ ၼၵ်းၼႆႉ မၼ်းဢမ်ႇၸၢင်ႈတူၺ်းတီႈလႂ်ဢႃႈ မၼ်းမီးၼၵ်းဢၼ်လဵဝ်ၼႆႉ မၼ်းပဵၼ်ထၢၼ်ႈလိၼ်ၼၼ်ႉၼႃႇၼေႃႈ။ ဝူၼ်ႉဢၼတ်ႉတၵေႃႈ ဢမ်ႇပေႉလႆႈ။ ယိင်ႈဢၼတ်ႉတၵေႃႈ ၶႅၼ်းယိင်ႈၸဵပ်းဢႃႈ။ ပေႃးဝုၼ်ႇသမ်ႉဝႃႈ မၼ်းမီးတွတ်ႇၼႆႉ မၼ်းမီးတီႈလႂ်ၼႆ ၵႂႃႇယၵ်ႉတူၺ်းတီႈဢၼ်ၼၵ်းၼၼ်ႉ။ ၼႂ်းၼၵ်းၼႆႉ မၼ်းမီးတွတ်ႇဝႆႉတႄႉ မိူၼ်ၼင်ႇၶဵမ်ၼႃႇလီႇၼၼ်ႉ တိုၵ်း တိုၵ်း တိုၵ်းဢႃႈ။ ဢေႃႈ ဢၼ်ၼႆႉလူးၼႆႉ ဢၼ်ဝႃႈတွတ်ႇၼႆႉ ဢၼတ်ႉတ။ ဢၼတ်ႉတၼႆႉၵေႃႈ ၶႅၼ်းၼၵ်း ၶႅၼ်းလိူဝ်ၸႂ် လိူဝ်ၶေႃးတင်း ၼႃႇလိူဝ်ၵဝ်ႇတင်း မၼ်းၸႂ်ႈလၢႆးမၼ်းယူဝ်ႉ ဢၼတ်ႉတၵေႃႈ ဢမ်ႇၸႂ်ႈလႆႈယူဝ်ႉၼႆ ၸင်ႇတေဝူၼ်ႉဝႃႈ ဢေႃႈ ပေႃးၵဝ်ဢမ်ႇယိူၼ်ႉလႆႈဝၼ်းမိူဝ်ႈၼႆႉ ဝၼ်းၼႃႈမႃးၼႆႉ တေတုၵ်ႉၶလိူဝ်ၼႆႉထႅင်ႈ။ ၵွပ်ႈပိူဝ်ႈသင်ၼႆ မၼ်းၸဵပ်းလႃႇ၊ ၵွပ်ႈပိူဝ်ႈဝႃႈ မၼ်းမီးၽတ်ႉသ ၸင်ႇတေမီးဝေႇတၼႃႇ။ ပေႃးမၼ်းၶၢမ်ႇဝေႇတၼႃႇလႆႈၼႆၵေႃႈ မၼ်းတေပဵၼ်တၼ်ႇႁႃႇ မၼ်းတေလႆႈၵိူတ်ႇလႆႈတၢႆထႅင်ႈ။ ဝူၼ်ႉၸိူင်ႉၼႆ ဝူၼ်ႉဝႃႈမၼ်းပဵၼ် ဢၼ်မၼ်းတွတ်ႇတွတ်ႇယူႇၼႆႉ မၼ်းပဵၼ်ဢၼိၸ်ႉၸ မၼ်းဢမ်ႇမၼ်ႈၵိုမ်း။ ၵွပ်ႈပိူဝ်ႈဝႃႈ မၼ်းဢမ်ႇမၼ်ႈၵိုမ်း မၼ်းၶၢၼ်ၸႂ် မၼ်းၼၵ်းလိူဝ်ဝႃႇလိူဝ်ႁႅင်းၼႆႉ မၼ်းပဵၼ်တုၵ်ႉၶၶၢၼ်ၸႂ်။ ဢၼ်ဢုပ်ႉပိူင်ႇၼၼ်ႉၼႆႉ ပဵၼ်ဢၼတ်ႉတ။ ပေႃးဝူၼ်ႉၸပ်းၸိူင်ႉၼၼ်ယဝ်ႉ မၼ်းမိူၼ်ၼင်ႇႁဝ်းၵႂႃႇယူႇၼႂ်းလွႆသုင်သုင် လႅမ်လႅမ်ဝႆႉ ဢဝ်တူဝ်ႁဝ်းၵႂႃႇယူႇ သမ်ႉဢဝ်ၶွတ်ႇမႃးပေႃႉၸိူင်ႉၼၼ်ၼႃႇ တၢင်းၸဵပ်းၶၢၼ်ၸႂ်မၼ်းၼႃႇ။ ပေႃးမၼ်းသၼ်ႇမႃးၵမ်းလႂ်ၼႆႉ ဢမ်ႇၸၢင်ႈလၢပ်ႈမၼ်းၼႃႇ တၢင်းၸဵပ်းၶၢၼ်ၸႂ်ၼႆႉ။ ၵေႃႈၼႆ ပေႃးႁၼ်ၸိူင်ႉၼၼ်ၼႆႉ ပေႃးဝူၼ်ႉမၢၼ်ႇမႅၼ်ႈယဝ်ႉၼႆၵေႃႈ မၢၵ်ႇလေႃႉၼႆႉ ၵိင်ႇဢဝ်။ မိူဝ်ႈၼၼ်ႉၼႆႉ မၢၵ်ႇလေႃႉမၼ်းဢမ်ႇယွမ်းၵိင်ႇဢႃႈ မၼ်းၵေႃႈၶမ်ဝႆႉၼၵ်းၼႃႇ မၼ်းဢမ်ႇႁၼ်သင် ႁၼ်ၼၵ်းဢၼ်လဵဝ်ၵူၺ်း။ ၵေႃႈၼႆ မၼ်းႁၼ်တွတ်ႇမႃးယဝ်ႉၼႆၵေႃႈ ပေႃးဝူၼ်ႉၸပ်းယဝ်ႉၼႆၵေႃႈ ဢေႃႈ ဢၼ်မၼ်းတွတ်ႇၼႆႉ မၼ်းဢမ်ႇမၼ်ႈၵိုမ်း ပဵၼ်ဢၼိၸ်ႉၸ။ တီႈဢၼ်မၼ်းၶၢၼ်ၸႂ်ၼႆႉ ပဵၼ်တုၵ်ႉၶ၊ တီႈဢၼ်ဢမ်ႇဢုပ်ႉပိူင်ႇလႆႈၼႆႉ ပဵၼ်ဢၼတ်ႉတလူး။ ပေႃးမၼ်းပၼ်ႇယဝ်ႉၼႆၵေႃႈ မိူၼ်ၼင်ႇၵွင်လုၵ်ႇ တီႈဢၼ်ႁဝ်းလႆႈတၢႆမႃး ၵီႇၽဝၸၢတ်ႈပၢၼ်ၼႆႉ မႃးမူတ်းဢႃႈ။ လုၵ်ႉတီႈလႂ်မႃးၵေႃႈ ဢမ်ႇႁူႉ။ ၵွင်ပေႃးတဵမ်ၵႂႃႇၼႂ်းၵမ်ႇၽႃႇလူင်ၼႆႉ လီၵူဝ်ၵမ်းၼႆႉ ဢတူဝ်ႈ ၵဝ်ၼႆႉတၢႆမႃးၼႆႉ တၢၼ်ႇၼႆႉၼေႃႈ။ ဢၼ်ပိူၼ်ႈဝႃႈၼႆႉ တီႈတႄႉမီးတႄႉလူးၼႆႉ ၽြႃးပဵၼ်ၸဝ်ႈၶဝ်လၢတ်ႈၼႆႉ ၵဝ်ဢမ်ႇၶႂ်ႈတၢႆၶႂ်ႈၵိူတ်ႇထႅင်ႈယဝ်ႉၼႆ။ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆၵေႃႈ မၼ်းတႅၵ်ႇပႅတ်ႈၼႃႇ။ ၵွင်လုၵ်ႇဢၼ်တီႈၵွင်ဝႆႉၼႃႇ ပေႃးတႅၵ်ႇပႅတ်ႈယဝ်ႉၼႆၵေႃႈ ဢၼ်မၼ်းၼၵ်းတီႈဢၼ်တူၼ်ႈၶႃၼႆႉ ပေႃးဝႃႈမၼ်းၼၵ်းယဝ်ႉၼႆၵေႃႈ ထၢတ်ႈလိၼ်ၼႆႉ ပေႃးမၼ်းၼၵ်းယဝ်ႉ မၼ်းဝဝ်ပႅတ်ႈၵမ်းလဵဝ်။ ပေႃးမၼ်းဝဝ် မၼ်းလႅၼ်ႈမႃးတီႈႁူဝ်ၶဝ်ႇ ၵေႃႈၽုတ်းဢွၵ်ႇတီႈပၢႆတိၼ်ၼႆႉ ယဝ်ႉၵေႃႈၶိုၼ်ႈမႃးတၢင်းသၼ်လင်သွင်သဵၼ်ႈ ယဝ်ႉၵေႃႈမႃးပမ်ႉတီႈမၢၵ်ႇႁူဝ်ၸႂ်ၼႆႉထႅင်ႈ။ ဢႃႇရူဝ်ႇၶိူင်ႈဢၼ်မၼ်းတေမႃးၶႃႈသပ်းတတ်းၼႆႉ ဢမ်ႇငၢႆႈငၢႆႈ။ မၼ်းႁႅင်းၼႃႇ မၼ်းပဵၼ်ၶိူင်ႈလၢၵ်ႈၼၢၵ်ႈတီႈ ပေႃးမၼ်းတႅၵ်ႇၵမ်းၼိုင်ႈၼႆႉ ၼႂ်းၵမ်ႇၽႃႇႁူၺ်ႇၼႆႉ မၼ်းတေတႅၵ်ႇပႅတ်ႈသဵင်ႈသဵင်ႈဢႃႈ။ မၢၵ်ႇႁူဝ်ၸႂ်ႁဝ်းၼႆႉ မၼ်းပေႉတဵၼ်ႈႁႅင်းၵႃႈႁိုဝ်ၵေႃႈဢမ်ႇႁူႉ၊ လူမ်းထူၺ်ႈၸႂ်ၼႆႉ ဢွၵ်ႇမႃးၸိူင်ႉႁိုဝ်ၵေႃႈဢမ်ႇႁူႉ။ ပေႃးတဵၼ်ႈ တဵၼ်ႈ တဵၼ်ႈ မိူၼ်ၼင်ႇပိူၼ်ႈ ၵူၼ်းတၢႆ ပိူၼ်ႈပမ်ႉမၢၵ်ႇႁူဝ်ၸႂ်ၼၼ်ႉၼႃႇ၊ ၵူၺ်းၵႃႈ မၼ်းႁႅင်းၼႆၼၼ်ႉ ပၢၵ်ႇပုၼ်ႈ ႁဵင်ပုၼ်ႈ မိုၼ်ႇပုၼ်ႈ သႅၼ်ပုၼ်ႈၼႃႇ။ ပေႃးပဵၼ်ၼၼ်ၵေႃႈ တူၺ်းဝူၼ်ႉပဵၼ်ဢၼတ်ႉတတိၵ်းတိၵ်းၵူၺ်း။ ပေႃးပဵၼ်ၼၼ်ၵေႃႈ ဢဝ်မၼ်းတႅၵ်ႇ ၶဝ်ႈတီႈမၢၵ်ႇႁူဝ်ၸႂ်ၼႆႉ တႅၵ်ႇဢွၵ်ႇၵႂႃႇ ပုင်ႈဢွၵ်ႇၵႂႃႇ ၸႂ်ၵေႃႈယင်းပႆႇပိူင်ႈတိူဝ်ႉ။ ၵေႃႈၼႆ ပေႃးၼၵ်းႁၢႆယဝ်ႉၼႆ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ၼႆႉ မႃးတီႈႁူဝ်ၶဝ်ႇ မၼ်းပဵၼ်တီႈႁူဝ်ၶဝ်ႇ ထိုင်တီႈမၢၵ်ႇၵဝ်ႈၼႆႉ မၼ်းၵေႃႈလဵၼ်ႈယူႇ ၸဵပ်းၵႅၼ်ႇ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဢမ်ႇၸႂ်ႈၵဝ်လူးၼႆ ၵေႃႈဝူၼ်ႉၸိူင်ႉၼႆၵူၺ်း။ ပေႃးမၼ်းသုတ်းသဵင်ႈယဝ်ႉၼႆၵေႃႈ မၼ်းၵေႃႈတႅၵ်ႇဢွၵ်ႇၶိုၼ်းတီႈပၢႆတိၼ် ယင်းၶိုၼ်ႈမႃးတင်းသၼ်တင်းသွင်သဵၼ်ႈၼႆႉ မၼ်းတႅၵ်ႇတီႈမၢၵ်ႇႁူဝ်ၸႂ်လႄႈၵေႃႈ ၸႂ်ၵေႃႈယင်းပႆႇပိူင်ႈတိူဝ်ႉ။ ၵေႃႈၼႆ မႃးတီႈၽႃႇတိၼ်ၼႃႇ ပေႃးမႆႈၵေႃႈမႆႈ ဢမ်ႇၸၢင်ႈလၢတ်ႈဢႃႈ၊ ပေႃးၵတ်းၵေႃႈ ပေႃးမိူၼ်ၼင်ႇၼမ်ႉၶႅင်ဢႃႈ။ တူၺ်းၵႂႃႇတူၺ်းမႃး ၵေႃႈၼႆ ၵႂႃႇႁၼ်ၶိုၼ်းၸၢတ်ႈတၢင်းပၢင်ၵွၼ်ႇ တီႈဢၼ်တူဝ်ၸဝ်ႈၵဝ်ႇလႆႈပဵၼ်ၽူႈယိင်းဢႃႈ၊ ပဵၼ်မႄႈယိင်း ယၢမ်ႈပဵၼ်မေးပိူၼ်ႈမႃးၼမ်ၼႃႇ၊ ယၢမ်ႈပဵၼ်ၽူႈယိင်းၼႆႉၼမ်လႄႈသေ ပဵၼ်ၽူႈၸၢႆး။ ဢလူဝ်း တၢၼ်ႇၼႆႉၵၼ်ၼႃႇ ၵဝ်ထၢင်ႇဝႃႈ ၵဝ်ပဵၼ်ၵူၼ်းၸၢႆးၼႆႉ ဢမ်ႇၸႂ်ႈလူးၼႆႉ။ တီႈတႄႉ တၢင်းလင်ပူၼ်ႉမႃးၼႆႉ ၵဝ်ယၢမ်ႈပဵၼ်မေးပိူၼ်ႈၼႆႉ ၼမ်လႄႈသေ ပဵၼ်ၽူဝ်ပိူၼ်ႈလူးၼႆႉ။ ၼႆႉ ဢူဝ်ႈ ပေႉလီဢိမ်ႇလီဝိူဝ်ႇလီၸၢတ်ႈ ဢမ်ႇၶႂ်ႈပဵၼ်မေးၽႂ် ဢမ်ႇၶႂ်ႈပဵၼ်ၽူဝ်ၽႂ်ယဝ်ႉဢႃႈ။ ဢမ်ႇၶႂ်ႈပဵၼ်ၽူႈယိင်းၽူႈၸၢႆးယဝ်ႉဢႃႈ။ ၶိုဝ်းမၼ်းတၢႆပႅတ်ႈသဵင်ႈသဵင်ႈၼႆလူး။ ပေႃးပဵၼ်ၼၼ်မႃးၵေႃႈ ဢဝ်မၼ်းလူႉပႅတ်ႈ၊ ပေႃးမၼ်းမႆႈယဝ်ႉၵေႃႈ မၼ်းၵတ်းယဵၼ်ပႅတ်ႈယဝ်ႉၵေႃႈ ၽုတ်းဢွၵ်ႇတီႈပၢႆတိၼ် ၶိုၼ်ႈမႃးတီႈသၼ်လင်သွင်သဵၼ်ႈ မႃးတႅၵ်ႇတီႈမၢၵ်ႇႁူဝ်ၸႂ်။ ပေႃးတႅၵ်ႇတီႈမၢၵ်ႇႁူဝ်ၸႂ်ၼႆႉ ၸႂ်ၼႆႉပိူင်ႈပႅတ်ႈယဝ်ႉ မိူၼ်ၵဝ်ႇဢႃႈ။ ႁၼ်ဢီႈသင်ၵေႃႈ မၼ်းဢမ်ႇမီးၽူႈယိင်း ဢမ်ႇမီးၽူႈၸၢႆး ဢမ်ႇမီးပေႃႈ ဢမ်ႇမီးမႄႈ ဢမ်ႇမီးသင်သေၸိူဝ်ႉဢီႈလွင်ႈ။ ၸႂ်ၼႆႉပိူင်ႈပႅတ်ႈယဝ်ႉၵမ်းၼႆႉ။ ပေႃးၸႂ်ပိူင်ႈပႅတ်ႈယဝ်ႉၵေႃႈ တူၺ်းထႅင်ႈၵမ်း ပေႃးဝႃႈၼင်ႈထႅင်ႈၵမ်း မၼ်းလုၵ်ႉမိူၼ်ၼင်ႇၾႆးၼႆႉ လုၵ်ႉတီႈလႂ်မႃး ၶိုၼ်ႈမႃးထိုင်ၼႃႈဢူၵ်းၼႆႉ မိူၼ်တေၽဝ်ပႅတ်ႈသဵင်ႈသဵင်ႈဢႃႈ မႃးယူႇတီႈမၢၵ်ႇႁူဝ်ၸႂ်ၼႆႉ။ ၵမ်းၼႆႉ ပေႃႈၼႆႉၽုတ်းဢွၵ်ႇမႃး ပေႃႈမႂ်းလူး တေႁဵတ်းႁိုဝ်ၼၼ်ႉ ပူၼ်ႉတႄႉၸႂ်ႈယူႇ။ ၵူၺ်းၵႃႈ ဝၼ်းလင်မႃးၼႆႉ ထႃႈပၢႆမႃးၼႆႉ ပိူၼ်ႈတေဝႃႈၸိူင်ႉႁိုဝ်ၼႆ ဢဝ်တူဝ်ပူၼ်ႉႁင်းၵူၺ်းၵူၺ်းလူး ပေႃႈႁႅမ်လုမ်းလႃး ပိူၼ်ႈတေဢမ်ႇပွင်ႇ။ ပေႃးပဵၼ်ၸိူင်ႉၼၼ်မႃးၵေႃႈ ၾႆးၼႆႉသမ်ႉလူင်းၶိုၼ်ႈ။ ပေႃးမႃးထတ်းသၢင်တူၺ်း ထၢတ်ႈလိၼ်ၼမ်ႉလူမ်းၾႆးၼႂ်းတူဝ်ၼႆႉ ၵိုတ်းယူႇ 25% ဢၼ် 75% ၼႆႉ ႁၢႆမူတ်းယဝ်ႉ။ ၵူၺ်းၵႃႈ ၼႂ်းၸႂ်ၼႆႉ ပိူင်ႈပႅတ်ႈယဝ်ႉ ဢမ်ႇမိူၼ်ၵဝ်ႇ။ ပေႃးယဝ်ႉၵေႃႈ ၸႂ်ႉၶၢဝ်းယၢမ်းယူႇ မွၵ်ႈၵႃႈ 8 ၸူဝ်ႈမူင်း 9 ၸူဝ်ႈမူင်း။ ပေႃးယဝ်ႉၵေႃႈ ပေႃးၵေႃႈ ၼႅတ်ႈမိူဝ်းထၢမ်ပေႃႈ ၸႂ်ၼႆႉ ဢမ်ႇမိူၼ်ၵဝ်ႇ။ ၸႂ်ၼႆႉ ဢၼ်ၶႂ်ႈပွၵ်ႈၵႂႃႇႁိူၼ်းၵေႃႈ တိုၼ်းဢမ်ႇမီးၵမ်းလဵဝ် တိုၼ်းဢမ်ႇမီးၸႂ်ၶႂ်ႈပွၵ်ႈဢႃႈ။ ၵွပ်ႈပိူဝ်ႈထွၵ်ႇတြႃး ပေႃးဝၼ်းမိူဝ်ႈၽုၵ်ႈမႃးၵေႃႈ သမ်ႉပေႃးလူဝ်ႇပွၵ်ႈၵွၼ်ႇၼေႃႈ။ ပေႃးပဵၼ်ၼၼ်မႃးၵေႃႈ ၵမ်းၼႆႉ ပေႃးႁၼ်မႄႈယိင်းၼႆႉ ဢမ်ႇၶႂ်ႈယူႇၸမ်ဢႃႈ ၵမ်းၼႆႉ ၵူဝ်မႄႈယိင်းပႅတ်ႈဢႃႈ ၵမ်းၼႆႉ။ ႁဵတ်းသင်လႄႈ တြႃးၼႆႉ ၵူဝ်မႄႈယိင်းၸိူင်ႉၼႆလႃႇ ၼႆၼႆႉ။ ၵူႈပွၵ်ႈတႄႉ ႁဝ်းမိူဝ်းၵေႃႈ ႁဝ်းမိူဝ်းၸွမ်းၵၼ် ၵူႈၽူဝ်ၵူႈမေး။ ပေႃးႁဝ်းတေမိူဝ်းတၢင်ႇတြႃးယဝ်ႉၼႆ ႁဝ်းသမ်ႉၸူၼ်းၵၼ်မိူဝ်းဢႅဝ်ႇထမ်ႈ ၸဵင်းလၢဝ်းၼႆႉ မိူဝ်းဢႅဝ်ႇၸွမ်းၸဵင်းမႆႇၼႆႉ တီႈဢႅဝ်ႇမၼ်းၼမ် မိူဝ်းပေႃႉၽုင်ႇပေႃႉသင်။ ၵမ်းၼႆႉ ပေႃးမႃးယူႇၸမ် ၸမ်ႁိမ်းၵၼ်ၼႆႉ ပေႃးတိုတ်ႉမႃးၸိူင်ႉၼႆ ဢမ်ႇၶႂ်ႈယူႇဢဝ် ၵမ်းၼႆႉ ၶႂ်ႈပၢၵ်ႈပႅတ်ႈယဝ်ႉ ႁိုဝ် ဢီႈသင်တြႃး ၵူဝ်မေးၸိူင်ႉၼႆလႃႇၼႆ ၸႂ်ၵေႃႈသမ်ႉဢမ်ႇပဵၼ် ႁဵတ်းသင်လႄႈ မၼ်းပဵၼ်ၸိူင်ႉၼႆပႅတ်ႈလႃႇၼႆ။ ၵမ်းၼႆႉ ပေႃႈဝုၼ် မိူဝ်ႈတေဢွၵ်ႇမႃး ပေႃႈဝုၼ်ၵေႃႈဢမ်ႇဝႃႈ လႆႈတြႃးဢမ်ႇလႆႈၵေႃႈဢမ်ႇဝႃႈ ၵူၺ်းၵႃႈ ပေႃႈဝုၼ်ဝႃႈမႃးဝႃႈ ပေႃးပဵၼ်ၵူၼ်းၸၢႆးၼႆႉ ပေႃးယူႇမိူၼ်ပီႈမိူၼ်ၼွင်ႉၼႆႉ ယူႇလႆႈယူႇ၊ ပေႃးပဵၼ်ၽူႈယိင်းတႄႉ ဢမ်ႇလႆႈယဝ်ႉဢႃႈ။ ပေႃးပဵၼ်ၽူႈၸၢႆးၼႆႉ ယူႇမိူၼ်ပီႈမိူၼ်ၼွင်ႉၼႆႉ တေယူႇလႆႈယူႇ မၼ်းၸဝ်ႈလႆႈဝႃႈၸိူင်ႉၼၼ်။ ႁဝ်းၵေႃႈဢမ်ႇပွင်ႇ ပဵၼ်ၸိူင်ႉႁိုဝ်။ ၵမ်းၼႆႉ ပေႃးပွၵ်ႈမႃးယဝ်ႉၼႆၵေႃႈ ပွၵ်ႈမႃးႁိူၼ်းၼႆႉ မၼ်းတိုၼ်းဢမ်ႇၸၢင်ႈၼွၼ်းၼႂ်းလုၵ်းဢဝ် ႁဵတ်းၸိူင်ႉၵေႃႈ ဢမ်ႇၸၢင်ႈၼွၼ်းလႆႈ။ ဢၼ်ၼႆႉ ႁဝ်းၵေႃႈတေဢမ်ႇလၢတ်ႈယၢဝ်းၵႂႃႇၼေႃႈ။ ပေႃးၽႂ်ၶႂ်ႈႁူႉၶႂ်ႈငိၼ်းၵေႃႈ မိူဝ်းထွမ်ႇတီႈပိုၼ်း ဢၼ်ႁဝ်းလႆႈလူင်းဝႆႉၼႂ်းယူႇထုပ်ႉဢႃႈ ဢၼ်ၼၼ်ႉတေၶႅမ်ႉဢိတ်းၼိုင်ႈ။ ဢၼ်ၼႆႉ ၶွင်မႄႈၶဝ်ၶႂ်ႈထွမ်ႇၼႆႉၼႃႇၼေႃႈ။ ႁဝ်းတေသမ်ႉႁႃ မႄႈမၼ်းမီး မၼ်းယူႇၼႂ်းယူႇထုပ်ႉ ႁဝ်းၵေႃႈဢဝ်မႃးလဝ်ႈၼႄၶဝ် မႄႈၶဝ်ႁဝ်းၶဝ် ယဝ်ႉၵေႃႈ ယေႃးၵီႇႁဝ်းၶဝ် ပႆႇယၢမ်ႈႁူႉၸၵ်းပိုၼ်း ၸဝ်ႈသြႃႇႁဝ်းၼႆႉၵေႃႈ ၸဝ်ႈၵေႃႈႁဵတ်းတႄႉတႄႉၼႃႇၼႃႇ တင်ႈတႄႇပဵၼ်ၵူၼ်းႁိူၼ်းၼႆႉ တေႃႇထိုင်ပဵၼ်မုၼ်ၸဝ်ႈမႃးၵေႃႈ ႁဵတ်းတႄႉႁဵတ်းၼႃႇ။ ဢၼ်ၼႆႉ ႁဝ်းၵေႃႈတေဢမ်ႇလၢတ်ႈၵႂႃႇ မၼ်းတေယၢဝ်းၵႂႃႇတိၵ်းတိၵ်းဢႃႈ။ မၼ်းတေယၢဝ်း တေယိုၼ်းၵႂႃႇတိၵ်းတိၵ်း။ ၽႂ်ၶႂ်ႈထွမ်ႇဢၼ်ၶႅမ်ႉၼႆၵေႃႈ ၵႂႃႇထွမ်ႇၼႂ်းယူႇထုပ်ႉဢဝ်။ ထႅင်ႈပွၵ်ႈလႂ် ပွၵ်ႈလႂ်ဝၼ်းမႃးၼႆၵေႃႈ ႁဝ်းၵေႃႈသမ်ႉၶိုၼ်းၵဵပ်းဝႆႉလႄႈ ၶိုၼ်းႁဵတ်းၵဵပ်းပိုၼ်းၶိုၼ်းၼင်ႇၵဝ်ႇ။ ဢၼ်ၼႆႉ မိူဝ်ႈဢၼ်ႁဝ်းတိုၵ်ႉပဵၼ်ၵူၼ်းႁိူၼ်းၼႆႉ ႁဝ်းႁဵတ်းၵၢၼ်တြႃးၼႆႉ မၼ်းဝႆးလိူဝ်သေႁဵတ်းမုၼ်ၸဝ်ႈဢႃႈ။ ပဵၼ်ၵူၼ်းႁိူၼ်းၼႆႉ ပေႃးဝၢင်းၵေႃႈဝၢင်းငၢႆႈ။ ဢၼ်ႁဝ်းပဵၼ်မုၼ်ၸဝ်ႈၼၼ်ႉ တုၵ်ႉၶလႄႈ ပဵၼ်ၵူၼ်းႁိူၼ်းၼင်ႇၵဝ်ႇ မၼ်းၸိူဝ်းလႃႇ။ ႁဝ်းဝႃႈပဵၼ်ၵူၼ်းႁိူၼ်း ပဵၼ်မုၼ်ၸဝ်ႈၼႆႉ တၢင်းၼႆႉၵေႃႈလီတူၺ်း တၢင်းၼႃႈၵေႃႈလီတူၺ်း တြႃးၵေႃႈလူဝ်ႇသွၼ်။ မၼ်းပေႃးဢမ်ႇလႆႈယူႇလႆႈၵတ်းလႆႈယဵၼ်ဢႃႈ။ ယူႇလႆႈ ၸဝ်ႈသြႃႇႁဝ်းဝႃႈ ပေႃး 50 မႃးတႄႉၵေႃႈ တေယင်ႉဝႆႉ တေႁႂ်ႈၽူႈ ၼေႃႇတႅၼ်းၶိူဝ်းလႆႈသွၼ်ၵႂႃႇ ႁဝ်းၵေႃႈ ႁိုင်ႁိုင်ၵေႃႈ ႁဝ်းမႃးပိုတ်ႇတြႃး မႃးႁေႃးတြႃးၵေႃႈယဝ်ႉၼႆ။ ပေႃး 50 မႃးၼႆၵေႃႈ ႁဝ်းၵေႃႈတေလႆႈ တၢင်ႇတြႃး ႁႂ်ႈပေႃးထိုင်တီႈထိုင်တၢင်း ႁႂ်ႈဢႃႇသဝ ပေႃးသုတ်းပေႃးသဵင်ႈ။ မၼ်းယင်းတိုၵ်ႉမီးဢႃႇသဝ ၵိလေႇသႃႇ ယင်းတိုၵ်ႉၶၢင်ႉယူႇလႄႈ ပေႃးဢမ်ႇၼၼ်ၼႆ ပေႃးႁဝ်းဢမ်ႇမီးမႃႇၼၼႆၵေႃႈ ႁဝ်းၵေႃႈ ဢမ်ႇၸၢင်ႈႁဵတ်းၸၢင်ႈသၢင်ႈၼႃႇၼေႃႈ။ ဢၼ်ၶႂ်ႈသင်ႇၶႂ်ႈသွၼ်ၵေႃႈ ႁဝ်းဢမ်ႇမီးၼႃႇ။ ပေႃးမၼ်းယဝ်ႉၵၢၼ်တူဝ်ၵႂႃႇ ဢမ်ႇၶႂ်ႈႁဵတ်းသင်ယဝ်ႉ ဢမ်ႇၶႂ်ႈထူပ်းၵူၼ်းယဝ်ႉ။ မၼ်းၵေႃႈမီးလွင်ႈမီးတၢင်းမၼ်းၼင်ႇၵဝ်ႇ။ ဝၢႆးသေမႃးၶဝ်ႈဝူတ်ႈၼႂ်းသႃႇသၼႃႇယဝ်ႉၼႆၵေႃႈ တင်ႈၸႂ်ႁဵတ်းထႅင်ႈၵမ်း ဢၼ်ၼႆႉၵေႃႈ ၾႆးၼႆႉလုၵ်ႉၶိုၼ်ႈမႃးထႅင်ႈၵမ်း။ ၵေႃႈၼႆ ပေႃးပွၵ်ႈမႃးႁိူၼ်းၼႆႉၼႆႉ ဢမ်ႇၸၢင်ႈၼွၼ်းယဝ်ႉ ၼွၼ်းမိူၼ်ႁဝ်းယူဝ်းယူဝ်းၼႆႉ ဢမ်ႇၼွၼ်းလႆႈဢႃႈ လႆႈၼွၼ်းတီႈတၢင်ႇ။ ပေႃးၼွၼ်းၼႆႉ မၼ်းၶႂ်ႈၵႂႃႇတိၵ်းတိၵ်းဢႃႈ မၼ်းဢမ်ႇၶႂ်ႈယူႇ ၸႂ်ၼႆႉ မၼ်းတိုၼ်းၶႂ်ႈထွတ်ႇဢွၵ်ႇတီႈတူဝ်ၼႆႉတိၵ်းတိၵ်း လႆႈၼွၼ်းတီႈတၢင်ႇဢဝ်ဝႆႉဢႃႈ။ ပေႃးမွၵ်ႈ 5 မိၼိတ်ႉ 10 မိၼိတ်ႉၵေႃႈ လႆႈတိုၼ်ႇ။ ပေႃးၵႂႃႇၼင်ႈၼႆႉ မၼ်းတြႃးၼႆႉ မၼ်းၶႂ်ႈသူင်ႇၼႃႇဝႃႈ။ ၵေႃႈၼႆ မႄႈဝၢၼ်ႈမႄႈႁိူၼ်းၶဝ်ၼႆႉ ၼႆႉ ၶဝ်ၼႆႉၵူဝ်ၼႃႇ ဢလူဝ်း သူႁဵတ်းတြႃးမႃး ပေႃးတၢၼ်ႇၼႆႉတၢၼ်ႇလိူဝ်ၼႆႉ ပေႃးယဝ်ႉဝႃႈ ယႃႇပေႁဵတ်းယဝ်ႉဝႃႈ။ ပေႃးဢမ်ႇမီးသူၼႆႉ ႁဝ်းတေႁဵတ်းႁိုဝ်ၼႆၼႆႉ မဵဝ်းမႄႈယိင်းၼႃႇၼေႃႈ ၶဝ်ၵေႃႈၵူဝ် ဢမ်ႇမီးၼႃႈႁိူၼ်း ဢမ်ႇမီးၸဝ်ႈပေႃႈၸဝ်ႈႁိူၼ်းၵေႃႈ ၵေႃႈႁဵတ်းၸိူင်ႉၼၼ်မႃး ၼႂ်းၶၢဝ်းတၢင်းယူႇ မွၵ်ႈႁိမ်းပီ ဢမ်ႇၸၢင်ႈၼွၼ်း လႆႈၼွၼ်းၼိူဝ်တၢင်ႇဝႆႉ။ ၼႂ်းႁွင်ႈၼႆႉၵေႃႈ ယွၼ်းၶႂၢင်ႉ ဢမ်ႇၸၢင်ႈႁဵတ်းႁိုဝ် ႁဝ်းဝႆႉၵၼ်မိူၼ်ပီႈမိူၼ်ၼွင်ႉၵေႃႈယဝ်ႉ သူၶႂ်ႈလႆႈၽူဝ်ၵေႃႈဢဝ်ဝႆႉ ဝႆႉၸႂ်မိူၼ်ႁဝ်းပဵၼ်ပီႈဢၢႆႈသူၵေႃႈ လဵင်ႉၶဝ်ႈလဵင်ႉသင်ႁဝ်းမိူဝ်းၵေႃႈယဝ်ႉဢႃႈ ၶႂ်ႈလႆႈသင်ၵေႃႈဢဝ် ႁဝ်းဢမ်ႇသေလၢႆသင်ဢႃႈ။ တွင်ႉပၢၼ်ႇၵၼ် ဢုပ်ႇၵၼ်လီလီၵေႃႈ မႃးၼွၼ်းၼႂ်းႁွင်ႈၽြႃးၼၼ်ႉၼႃႇ မၼ်းၵေႃႈႁႆႈႁႆႈႁွင်ႉႁွင်ႉၼႆႉ မၢင်ပွၵ်ႈၵေႃႈ ၶဝ်ႈၵႂႃႇၼႂ်းႁွင်ႈၼႆႉ ၸေႈထိသူႇၼႆႉ ပေႃးတဵမ်သႃႉတဵမ်သႃႉဝႆႉ ငၢႆႈငၢႆႈၼေႃႈ။ ပဵၼ်ၸိူင်ႉၼၼ်မႃး ၼႂ်းၶၢဝ်းတၢင်းဝၢႆးသေၼၼ်ႉ ၶဝ်ႈၼႂ်းသႃႇသၼႃႇမႃးယဝ်ႉၼႆၵေႃႈ ႁဝ်းဢမ်ႇဝႃႈယွႆႈယႅမ်ႉမၼ်းၼႃႇ။ ပေႃးၶဝ်ႈၼႂ်းသႃႇသၼႃႇမႃး ၸၢင်ႈတိုဝ်းၵမ်ထႅင်ႈၵမ်း ပဵၼ်သင်ႇၶႃႇၼႆႉ ပေႃးၶိုၼ်ႈမႃးယဝ်ႉၼႆၵေႃႈ ၾႆးၼႆႉလုၵ်ႉဢဝ်တင်ႈတႄႇတိၼ်ၼႆႉ ၶိုၼ်ႈမႃးတီႈမၢၵ်ႇႁူဝ်ၸႂ် တီႈၽဝ်ဢႃႈ။ ပေႃးပဵၼ်ၼၼ်မႃးၼႆ တီႈဢၼတ်ႉတမႄႈသၢႆၼႆႉ ပေႃႇမႃး မိူဝ်ႈၼၼ်ႉၵေႃႈ ဢမ်ႇပႆႇမီးၽႂ်လူႇၽႂ်တၢၼ်းတိူဝ်ႉ ပွၵ်ႈဝႃႈ မိူဝ်ႈလဵဝ်ၼႆႉ ဢၼတ်ႉတမႄႈသၢႆ ဢမ်ႇပႆႇၵိူတ်ႇတိူဝ်ႉ၊ ပေႃးၸဝ်ႈႁဝ်းဢမ်ႇဢွၼ်ၼႆႉ ဢမ်ႇလႆႈ၊ မၼ်းဢမ်ႇပႆႇထိုင်ဝေးလႃးတိူဝ်ႉ၊ ၸဝ်ႈႁဝ်းဢမ်ႇဢွၼ်ၼႆႉ ဢမ်ႇပႆႇလႆႈတိူဝ်ႉ၊ လူင်းၶိုၼ်းဢဝ်ၵမ်းၼႆႉ။ ၵမ်းၼႆႉ ႁိုင်ႁိုင်မႃးၼႆႉသမ်ႉ ပေႃႇမႃးတႄႉ ဢၼ်ၼႆႉ ဢၼတ်ႉတမႄႈသၢႆၼႆႉၵေႃႈ ၸဝ်ႈႁဝ်းလႆႈဢွၼ်ႁူဝ် လႆႈႁဵတ်းလႆႈသၢင်ႈၵႂႃႇ တေႃႇထိုင်မီးဝႆႉထိုင်မိူဝ်ႈလဵဝ်။ ဢၼ်ၼႆႉၵေႃႈ ၵူၼ်းထႆးၶဝ်ယူႇဝႆႉ။ ၵမ်းၼႆႉ မႃးတေႃႇသူႈထႅင်ႈၵမ်း၊ ပေႃးၶိုၼ်ႈမႃးယဝ်ႉၵေႃႈ ၾႆးၼႆႉ တေလုၵ်ႉမႃးမႆႈမၢၵ်ႇႁူဝ်ၸႂ်ထႅင်ႈၵမ်း။ ၵမ်းၼႆႉ ဢၼတ်ႉတ တၵ်ႉၶီႈလဵၵ်း ဢမ်ႇပႆႇမီးတိူဝ်ႉၼႆ။ လုၵ်ႉၶိုၼ်ႈမႃးထႅင်ႈၵမ်းၼႆႉ လူင်းၵႂႃႇထႅင်ႈၵမ်းၼႆႉ ယူႇယူႇ ပေႃးႁွင်ႉဝၼ်းမႃးလူႇပႅတ်ႈ ဢၼတ်ႉတ တၵ်ႉၶီႈလဵၵ်း ၵေႃႈပဵၼ်မႃးတေႃႇထိုင်ၽွင်းယၢမ်းမိူဝ်ႈလဵဝ်။ ၵမ်းၼႆႉ ယူႇယူႇ ပေႃးၼင်ႈထႅင်ႈၶိုၼ်ႈမႃး တေမႃးမႆႈႁူဝ်ၸႂ်ထႅင်ႈၼႆ ဢၼတ်ႉတၵဵင်းတုင် ဢမ်ႇပႆႇမီးၼႆ။ ၵမ်းၼႆႉ ပေႃးလုၵ်ႉမႃးၵေႃႈ လူင်းထႅင်ႈဢဝ်ၵမ်းၼႆႉ ဢၼတ်ႉတၵဵင်းတုင်ၵေႃႈ ပေႃႇဢႃႈ ၵမ်းၼႆႉယဝ်ႉဢႃႈ ဢမ်ႇမီးယဝ်ႉဢႃႈ ဢမ်ႇမီးဢႃႈ။ ၵမ်းၼႆႉၵေႃႈ ထၢင်ႇႁၢင်ႈလႆႈႁဵတ်းလီလီဢႃႈ ယူႇလၢႆလႄႈ ႁဝ်းၵေႃႈဝႆႉဢသၢၵ်ႈ မိူဝ်ႈလဵဝ် ဢသၢၵ်ႈ 46 ၼႆႉၵေႃႈ တင်း 4 ပီ ပေႃး 50 ပီမႃးၵေႃႈ ႁဝ်းတေႁဵတ်းတႄႉတႄႉၼၼ်ႉၼႃႇ ႁႂ်ႈဢသဝပေႃးသုတ်းသဵင်ႈ ၵိလေႇသႃႇၼႆႉ ပေႃးသုတ်းသဵင်ႈၵဵင်ႈၵႂႃႇၼၼ်ႉၼႃႇ။ ၵုမ်ႇၵမ်မဝ်းသင်ႇမဝ်းသွၼ်ယူႇ မဝ်းႁဵတ်းမဝ်းသၢင်ႈၵေႃႈ တူဝ်ၸဝ်ႈၵဝ်ႇဢမ်ႇပႆႇပူၼ်ႉ ၵၢၼ်ၵေႃႈယင်းဢမ်ႇပႆႇယဝ်ႉ ဢမ်ႇပႆႇထိုင်တီႈထိုင်တၢင်းတိူဝ်ႉၼၼ်ႉၼႃႇၼေႃႈ။ ႁဝ်းၵေႃႈႁတ်းဝႃႈယူႇ ႁဝ်းဢမ်ႇပႆႇထိုင်တီႈထိုင်တၢင်းတိူဝ်ႉ ၵၢပ်ႈသေႃးတႄႉလႆႈဢႃႈ ၽၵ်းတူၼိပ်ႉပၢၼ်ႇၼႆႉ ပိုတ်ႇလႆႈဢႃႈ ဢပႄႇသီႇၽုမ်ႇၼႆႉ ပိတ်းလႆႈဢႃႈ ၵူၺ်းၵႃႈ ဢမ်ႇပႆႇထိုင်တီႈထိုင်တၢင်းတိူဝ်ႉ။ ယင်းၵိလေႇသႃႇၵေႃႈ ယင်းတိုၵ်ႉၶၢင်ႉယူႇၼႆလႄႈ ဢၼ်ၼႆႉၵေႃႈ ၵွပ်ႈပိူဝ်ႈသင် ပေႃးမႃးဝူၼ်ႉထတ်းသၢင်တူၺ်းလီလီၼႆႉ ပေႃးမၼ်းယဝ်ႉၵၢၼ်ၵႂႃႇမူတ်းမူတ်းၼႆႉ မၼ်းဢမ်ႇၶႂ်ႈႁဵတ်းၶႂ်ႈသၢင်ႈႁဝ်း ၶႂ်ႈသင်ႇၶႂ်ႈသွၼ်ၵေႃႈ ပေႃးဢမ်ႇၶႂ်ႈသင်ႇၶႂ်ႈသွၼ်ၼေႃႈ။ တႃႇတေႁဵတ်းတေသၢင်ႈ တႃႇတေသင်ႇတေသွၼ်ၵေႃႈ မၼ်းတေဢမ်ႇပေႃးၶႂ်ႈမီးပႅတ်ႈ မၼ်းတေၶႂ်ႈဝႃႈသိုဝ်ႈသိုဝ်ႈပႅတ်ႈဢႃႈ ၶႂ်ႈဝႃႈၽႃႇမႆႉဢမ်ႇဝႄႉတႃပႅတ်ႈဢႃႈ ၵေႃႈတေပဵၼ်ၸိူင်ႉၼၼ်ယူႇၼင်ႇၵဝ်ႇ။ ပေႃးမၼ်းဢမ်ႇမီးမႃႇၼ ဢမ်ႇမီးသင်ဢဝ်ၵေႃႈ မၼ်းဢမ်ႇလူဝ်ႇသင်ဢဝ်။ ဢၼ်ၼႆႉၵေႃႈ ဢဝ်ပိုၼ်းၸဝ်ႈၵဝ်ႇမႃးၶႆႈၼႄ ယေႃးၵီႇႁဝ်းၶဝ် သင်ႇၶႃႇႁဝ်းၶဝ် လႆႈႁူႉလႆႈထွမ်ႇလႆႈငိၼ်း မၼ်းပေႃးပဵၼ်ႁႅင်းတူဝ်ႁႅင်းၸႂ် ၸဝ်ႈႁဝ်းၵေႃႈပဵၼ်ၵူၼ်းယူဝ်းယူဝ်းထမ်ႇမတႃႇ မိူၼ်ၼင်ႇယေႃးၵီႇႁဝ်းၶဝ်ၵူၺ်းၼင်ႇၵဝ်ႇ။ ႁူဝ်မူႇငဝ်ႈပိုင်းမၼ်း တီႈထူပ်းလႃးလႃးၼႆႉၵေႃႈ ယင်းပဵၼ်မီႇယႃႇဝေႇၸႃႉၵူၺ်းၼင်ႇၵဝ်ႇ ယင်းဢမ်ႇၸႂ်ႈဝႃႈမႃးတင်ႈၸႂ်ၶဝ်ႈတြႃး မိူၼ်ၼင်ႇယေႃးၵီႇႁဝ်းၶဝ်ၼႆႉ။ မိူၼ်ၼင်ႇပေႃႈဢွၵ်ႇပၢၼ်းၼၼ်ႉၼႆႉ ၵၢင်ၶမ်ႈၵေႃႈ ၸွၼ်ႈလႆႈၼင်ႈၸွမ်းပိူၼ်ႈၼႆႉ ၵၢင်ဝၼ်းၵေႃႈ ဢမ်ႇမီးသင်ၵေႃႈ ၸွၼ်ႈလႆႈၼင်ႈၸွမ်းပိူၼ်ႈၼႆႉ ၸိူင်ႉၼႆၵူၺ်းၼင်ႇၵဝ်ႇ။ ၵေႃႈပေႃးမၼ်းၶႂ်ႈထူပ်းၵေႃႈ ထူပ်းၼင်ႇၵဝ်ႇ။ ဢၼ်ၼႆႉၵေႃႈ ႁဝ်းၵေႃႈပဵၼ်ၵူၼ်းႁိူၼ်းၼႆႉ ႁဵတ်းမႃးတေႃႇထိုင်ႁဝ်းပေႃးၶဝ်ႈၼႂ်းထမ်းၵၢၼ်သႃႇသၼႃႇ။ ဢၼ်ၼႆႉၵေႃႈပဵၼ်ႁႅင်းတႃႇယေႃးၵီႇႁဝ်းၶဝ်ၼႆႉ ပေႃးတေလႆႈၸၢင်ႈတိုဝ်းၵမ်ၵႂႃႇတြႃး ဝႃႈၼၼ်။ ပေႃးႁဝ်းႁဵတ်းတႄႉၵေႃႈ မီးတႄႉ လႆႈတႄႉ ထူပ်းတႄႉ။ ပေႃးႁဝ်းႁတ်းတႄႉၵေႃႈ ထိုင်တႄႉ လူဝ်ႇလႆႈႁတ်း ၸုၼ်ႉတူဝ်ၸုၼ်ႉၸႂ် ႁတ်းၸုၼ်ႉဢသၢၵ်ႈဢႃႈ ယႃႇပေႁၵ်ႉတူဝ်ၵူဝ်တၢႆ။ ပေႃးၵုမ်ႇၵႂႃႇ ၵူဝ်တၢႆယူႇ ၵူဝ်ၸဵပ်းယူႇ တႄႉ မၼ်းဢမ်ႇထူပ်းလႆႈ ပွၵ်ႈဢႃႈ တြႃးၼႆႉ။ တေလႆႈဢဝ်ဢသၢၵ်ႈလႅၵ်ႈတႄႉတႄႉ ၼင်ႇၵဝ်ႇ။ ၵူၺ်းၵႃႈ ပေႃးမၼ်းလႆႈထူပ်းလႆႈၺႃးၼႆ တႃႇတေသိုပ်ႇၵႂႃႇတၢင်းၼႃႈၼႆႉ မၼ်းယၢပ်ႇဢႃႈ၊ မၼ်းတိုၵ်ႉယုမ်ႇဢဝ်လူး၊ ပေႃးမၼ်းယုမ်ႇၵေႃႈ မၼ်းၵေႃႈတိုၵ်ႉႁဵတ်းၵႂႃႇတိၵ်းတိၵ်းဢႃႈ။ ဝၼ်းၼိုင်ႈၵေႃႈဝၼ်းၼိုင်ႈ မၼ်းတေထူပ်းတေၺႃးၼင်ႇၵဝ်ႇ။ ၵွပ်ႈပိူဝ်ႈၼၼ် ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁဝ်းၵေႃႈ ပေႃးၵႃႈၼႆႉၵွၼ်ႇ ၼႆၵေႃႈ ဢၼ်ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇ သမ်ႇမႃႇတိတ်ႉထိ တၢင်းႁၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉမၢၼ်ႇမႅၼ်ႈ ႁၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ဝူၼ်ႉဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ ႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတ ႁၼ်တုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတ ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ထမ်းမီးႁၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈၵတ်း ထမ်းၸႂ်ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၢၼ်ႇသၼ်ႇဝႆ ၶူမ်းတႆႇမႆႈၵတ်း ဢွၼ်ႇၶႅင်ၸူႉတုမ်ၸပ်းယၢႆႈ ၸိုမ်းယွပ်ႇပဵၼ်လူႉၼႆႉ ပဵၼ်ဢၼတ်ႉတ။ ၼႆႉၵေႃႈ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်းပူၼ်ႉတီႈ ယႃႇပေဝႃႈထိူင်းပူၼ်ႉတီႈ တီႈဢၼ်ႁဝ်းႁၼ်လႄႈဝူၼ်ႉ တီႈဢၼ်ႁဝ်းဝူၼ်ႉလႄႈႁၼ် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ။ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃမိုၼ်းတႃ။ ယႃႇယွမ်းသုမ်းၸႂ်ဢတ်ႉတ ဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃမိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်ႈမႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸၵ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းပေႃးဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႈယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႈယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုတ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။